ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ 24 ပီၶရိတ်ႉ လိူၼ်တီႇသႅမ်ႇပႃႇ ပဵၼ်ဝၼ်းၶွပ်ႈၶူပ်ႇ ပေႃႈဢုၼ်ႇ တီႈဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်း မိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼႆႉ ယဝ်ႉၵေႃႈပဵၼ် 1386 ၶု ပီတႆး 2119 ၼီႈ လိူၼ်ၵမ်မႂ်ႇ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ယူႇတီႈဢၼ်ႁဝ်းပဵၼ်လုၵ်ႈၼွင်ႉတပႄး ၵိင်ႇၽႄ ဢၼတ်ႉတဝိပသ်သၼႃႇၵမ်ႇမထၢၼ်း တီႈပေႃႈဢုၼ်ႇ တီႈဝိၸိတထမ်ႇမ လႆႈမႃးတႄႇတင်ႈဝႆႉ တ တီႈဝတ်ႉၼတ်ႉတဝိပသ်သၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ၵၢတ်ႇၵူႇ ၸဝ်ႈတလူင်း ဝဵင်းတူၼ်ႈတီး မိူင်းတႆးပွတ်းၸၢၼ်း။ လိူဝ်သေၼၼ်ႉၼႆႉၵေႃႈ ၸဝ်ႈသူဝ်းပၼ ၸဝ်ႈလူင်ပၢင်ႇ ပဵၼ်ၵေႃႉမႃးတၢင်တူဝ်ပုတ်ႉထ တၢင်တူဝ် ပေႃႈထီးဝိၸိတထမ်ႇမ လႆႈမႃး ဢွၼ်ႁူဝ်ထူၼ်ႈၼႃႈ လုၵ်ႈၼွင်ႉတပႄး တီႈပဵၼ် လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼႂ်းမိူင်းတႆးႁဝ်းၼႆႉၼႆႉၵေႃႈ လႆႈဝႃႈပဵၼ်ငဝ်ႈ ပဵၼ်ၵိင်ႇၽႄ လုၵ်ႉဢဝ်တီႈ ပေႃႈထီးဝိၸိတထမ်ႇမ လႆႈမႃးတႄႇတင်ႈဝႆႉ ၵမ်ႇမထၢၼ်းတီႈၼႆႈ။ လိူဝ်သေၼၼ်ႉၼႆႉၵေႃႈ ႁဝ်းသမ်ႉလႆႈမီးၵိင်ႇၽႄၵႂႃႇထႅင်ႈ ၼႂ်းမိူင်းတႆးၼႆႉ မိူၼ်ၼင်ႇ ထမ်ႈပွင်ႇၼႃးယိူင်း ၸႄႈဝဵင်းသီႇသႅင်ႇ လႄႈသင်ၼႆႉ ဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ဢၼ်ၼႆႉၵေႃႈ မီးၵိင်ႇၽႄ သၢမ်တီႈသၢမ်တၢင်း။ ဢၼ်ၼႆႉၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၵုင်ႇၵျေးၸူး ၵေႃႉပဵၼ်သြႃႇသုမႃး ၵေႃႉပဵၼ်ပေႃႈ ၼႂ်းသႃႇသၼႃႇႁဝ်း ပေႃႈမႄႈႁဝ်းၵိူတ်ႇ ႁွင်ႉဝႃႈပဵၼ်ပေႃႈမႄႈၵိူတ်ႇႁဝ်း ပေႃႈဢုၼ်ႇထီးၼႆႉၵေႃႈ မိူၼ်ၼင်ႇတိုင်းပေႃႈ မိူၼ်ၼင်ႇတိုင်းမႄႈ မိူၼ်ၼင်ႇသြႃႇသုမႃးႁဝ်း ပဵၼ်ပေႃႈပဵၼ်မႄႈႁဝ်းၵေႃႈဝႃႈ ပဵၼ်ပေႃႈပဵၼ်မႄႈႁဝ်း သင်ႇသွၼ် လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉ ထိုင်ဝႃႈႁဝ်းဢမ်ႇလႆႈၵႂႃႇ ႁွတ်ႈၸွတ်ႇထိုင်တီႈထမ်ႈဝူဝ်းၼႆသေတႃႉၼႆၵေႃႈ ဢမ်ႇၸႂ်ႈဝႃႈ ၵၢၼ်လူႇပူႇၸေႃႇ ၽူႈၶုၵ်းၸႂ်လႆႈၵုင်ႇၵျေးၸူးလႄႈ လူဝ်ႇလႆႈၵႂႃႇႁွတ်ႈၸွတ်ႇထိုင်တီႈတူဝ်မၼ်းၸဝ်ႈယူႇ တေလႆႈဢဝ် မွၵ်ႇမႆႉမၢၵ်ႇမႆႉ ၵႂႃႇပူႇၸႃႇၼႆႉ မၼ်းပဵၼ်တီႈဢၼ်ၶိုၵ်ႉတွၼ်းဝႃႈ ဢၼ်ႁဝ်းလႆႈမႃး ၶုၵ်းၸႂ်လႆႈၶႆႈၸႂ်ထိုင် မႃးႁဵတ်းၵၢၼ်တြႃး တၢမ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဢုၼ်ႇထီးဝိၸိတထမ်ႇမ ပဵၼ်ၸဝ်ႈဢၼတ်ႉတဝႃႇတ လႆႈဝႃႈ ပဵၼ်ၵေႃႉဢႃႇသႃႇၼီႇၵေႃႉၼိုင်ႈ ပဵၼ်ၵေႃႉႁတ်းႁၢၼ် ပဵၼ်ၵေႃႉမီးၵုင်ႇၵျေးၸူးၼိူဝ်ႁဝ်းႁႃး တီႈပဵၼ်လုၵ်ႈၼွင်ႉတပႄး ၼႆႉၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်ယူႇ ၵူႈၶိင်ႇၵူႈၶၢဝ်းယၢမ်းၼင်ႇၵဝ်ႇ ၼႃႇ။ ႁဝ်းဝႆႈၽြႃး တြႃး သင်ႇၶႃႇ ၼႃႇ ဝႆႈၽြႃးၼႆႉၵေႃႈ ၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်ၽြႃးၼႃႇ။ ပိၺ်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈ။ ဢၼ်ၼႆႉ ၶုၵ်းၸႂ်လႆႈၶႆႈၸႂ်ထိုင် ဝႆႈယူႇ ၵူႈဝၼ်း။ လိူဝ်သေၼၼ်ႉၼႆ ထမ်ႇမတြႃးၼႆႉ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်းတင်းမူတ်းတင်းသဵင်ႈၼႆႉ ယဝ်ႉတီႈဢၼတ်ႉတဢၼ်လဵဝ်။ ဢၼ်ၼႆႉမၼ်းပဵၼ် ဢေႃးဝႃႇတ ၵႂၢမ်းသင်ႇၵႂၢမ်းသွၼ် ၶွင်ပေႃႈဢုၼ်ႇထီးဝိၸိတထမ်ႇမ တီႈလႆႈဢဝ် ၶုၵ်းၸႂ်လႆႈၶႆႈၸႂ်ထိုင် တီႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၵွပ်ႈပိူဝ်ႈပေႃႈဢုၼ်ႇထီးႁဝ်းၼႆႉ လႆႈၸၢင်ႈတိုဝ်းၵမ်မႃး ၵွပ်ႈပိူဝ်ႈၵိူတ်ႇသင်ႇဝေႇၵတြႃးၼႆႉ ႁၼ်မႅဝ်း လႆႈမႃး တၢႆတေႃႇၼႃႈတေႃႇတႃလႄႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼႆလႄႈ ၵွပ်ႈပိူဝ်ႈမီးလွင်ႈတၢင်းၵူဝ်တၢႆမႃးလႄႈ ၵိူတ်ႇသင်ႇဝေႇၵတြႃး ၼႂ်းဢႃႇယုၸဝ်ႈ လႆႈယူႇ 78 ၸမ် 79 ၼၼ်ႉၼႆႉ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၵွပ်ႈပိူဝ်ႈၵုမ်ႇ သွၼ်ၵမ်ႇမထၢၼ်းပိူၼ်ႈသေတႃႉၼႆၵေႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇထူပ်းပၺ်ႇၺႃႇတိူဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵိူတ်ႇသင်ႇဝေႇၵတြႃး ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈလႄႈလႄႈ မႃးၸၢင်ႈတိုဝ်းၵမ် ၼႂ်းၽြႃးထၢတ်ႈလွႆသႅင် ဢဝ်ၶူးလၢႆးၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၸဝ်ႈလႆႈႁဵၼ်းႁူႉမႃး လွင်ႈပရိယတ်ႉလႄႈသင် လွင်ႈပတိပတ်ႉ ၼႂ်းမိူင်းမၢၼ်ႈမိူင်းထႆး လၢႆတီႈလၢႆတၢင်း ဢဝ်မႃးၸၢင်ႈတိုဝ်းၵမ်ၵႃႈႁိုဝ်ၼႆၵေႃႈ ဢမ်ႇလႆႈတြႃး။ ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈၸင်ႇလႆႈၸုၼ်ႉၽႃႈဝၢင်းပႅတ်ႈလႄႈ ယၢတ်ႇၼမ်ႉပႅတ်ႈ။ ပေႃးဝႃႈမၼ်းထူပ်းၵေႃႈထူပ်းဢဝ်ဢႃႈ ဢၼ်တြႃးၵေႃႈလႆႈႁႃမႃး ၵေႃႈလႆႈႁဵၼ်းႁူႉမႃးၼႆ တီႈတႄႉၼႆႉ မၼ်းဢမ်ႇၸႂ်ႈလူးၼႆ ၸင်ႇလႆႈၶုၵ်းၸႂ်လႆႈ ဝူၼ်ႉၶူၼ်ႉတူၺ်း တီႈပုတ်ႉ ဢၼ်တီႈမၼ်းၸဝ်ႈလႆႈႁဵၼ်းပရိယတ်ႉဝႆႉ ဢၽိထမ်ႇမ ၼႂ်းသုတ်ႉတၼ်ႇ ၼႂ်းဝိၼႆးၼၼ်ႉ ၵွပ်ႈပိူဝ်ႈ ၵမ်ႈၼမ်ၼႂ်းမိူင်းထႆးလႄႈသင် မိူင်းမၢၼ်ႈလႄႈသင်ၼႆႉ ၶဝ်ၵႆႉဢဝ်သိၼ် သမႃႇထိ ပိၺ်ႇၺႃႇ ဢဝ်သိၼ်ၼမ်းၼႃႈၼၼ်ႉၼႃႇ ဢဝ်သုတ်ႉတၼ်ႇ ဝိၼႆး ဢၽိထမ်ႇမၼႆႉ လွင်ႈတၢင်းပဵၼ်ၽွၼ်း တီႈပုတ်ႉထၶမ်းၽြႃးပဵၼ်ၸဝ်ႈႁေႃးၼႆႉ သမ်ႉပဵၼ်ၸိူင်ႉၼၼ် ဢဝ်ပိၺ်ႇၺႃႇ သီႇလ သမႃႇထိ လိူဝ်သေၼၼ်ႉ ဢၽိထမ်ႇမ သုတ်ႉတၼ်ႇတ ဝိၼႆးၼႆႉ မၼ်းၸဝ်ႈၸင်ႇလႆႈၶုၵ်းၸႂ်လႆႈ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈ ပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မၼ်းၸဝ်ႈၶုၵ်းၸႂ်လႆႈၼၼ်ႉလႄႈ ၸင်ႇလႆႈၸုၼ်ႉၽႃႈဝၢင်းၵူႈပွၵ်ႈၼႆႉ ပေႃးမၼ်းၼင်ႈတြႃးၼႆႉ မၼ်းၸဝ်ႈၵေႃႈၼင်ႈမႁႃႇပရိၼ်ႇၵမ်းလဵဝ် ပေႃးၶုၵ်းၸႂ်လႆႈၸိူင်ႉၼၼ် ယၢတ်ႇၼမ်ႉပႅတ်ႈ ဢၼ်တၢင်းႁူႉၸဝ်ႈၵဝ်ႇၼၼ်ႉ တီႈၽြႃးထၢတ်ႈလွႆသႅင် တိုၵ်ႉပဵၼ်ပေႃႈၶၢဝ် ပူႇသိၼ်ယူႇ ၵႂႃႇၸၢင်ႈတိုဝ်းၵမ်တြႃး ဢၼ်ၼႆႉ ပိုၼ်းပေႃႈဝုၼ်ႁဝ်း ႁႂ်ႈႁဝ်းပေႃးလႆႈၶုၵ်းၸႂ်လႆႈၶႆႈၸႂ်ထိုင် ၼမ်ႉၵတ်ႉၼမ်ႉၶႅၼ်ႇ သြႃႇသုမႃးလူင်ႁဝ်းၼၼ်ႉ ထိုင်မႃးတူဝ်မၼ်းၸဝ်ႈဢဝ် ဢၼုပတိသေႇသၼိပ်ႉပၢၼ်ႇ ၶဝ်ႈသူၼ်မႁႃႇၶမ်းၵႂႃႇယဝ်ႉ ၶၼ်ႇထၼိရောထ ၶဝ်ႈပဵၼ်ဢၼုပတိသေႇသၼိပ်ႉပၢၼ်ႇ ၶွပ်ႈၶူပ်ႇ 3 ပီၼႆၵေႃႈ မၼ်းၸဝ်ႈၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ တူဝ်မၼ်းၸဝ်ႈတႄႉၵေႃႈ ပူၼ်ႉၵႂႃႇယဝ်ႉၼႆ။ ၵိုတ်းႁဝ်းႁႃး လုၵ်ႈၼွင်ႉတပႄး တီႈဢၼ်ယၢင်ႈၸွမ်းသဵၼ်ႈတၢင်းပေႃႈဝုၼ် မိူၼ်ၼင်ႇပေႃႈႁဝ်းမႄႈႁဝ်းၵေႃႉၼိုင်ႈလႄႈ ၵွပ်ႈပိူဝ်ႈ ပေႃးၶႂ်ႈၵႂႃႇတီႈဢၼ်မၼ်းၸဝ်ႈၵႂႃႇၼႆၸိုင် ပေႃးဝႃႈပဵၼ်လုၵ်ႈၼွင်ႉတပႄးဢၼ်ၸႅတ်ႈၸၢင်ႇၼႆၸိုင်ၼႆ တေလႆႈၵျၢင်ႉတိုဝ်းၵမ်ၸွမ်းၶေႃႈသင်ႇၵႂၢမ်းသွၼ်ၶွင်မၼ်းၸဝ်ႈ ဢၼ်တေလႆႈသင်ႇသွၼ်ဝႆႉ။ ၵွပ်ႈပိူဝ်ႈမၼ်းၸဝ်ႈ ႁူႉႁၼ်ပွင်ႇၸႅင်ႈလႅင်းၸႂ် လွင်ႈၽြႃးပဵၼ်ၸဝ်ႈႁဝ်း ႁေႃးပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႂ်းၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼၼ်ႉ ဢဝ်တင်းရူႇပၶၼ်ႇထႃႇဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတ ဝေႇတၼႃႇၼၶၼ်ႇထႃႇဢၼတ်ႉတ သၺ်ႇၺႃႇၼၶၼ်ႇထႃႇဢၼတ်ႉတ သင်ႇၶႃႇရၼၶၼ်ႇထႃႇဢၼတ်ႉတ။ မၼ်းၸဝ်ႈမႃးပွင်ႇၸႅင်ႈလႅင်းၸႂ်ၸိုင် ပွင်ႇၸႂ်တီႈ ရူႇပၶၼ်ႇထႃႇဢၼတ်ႉတ ဝႆႉမိူၼ်ၼင်ႇၸဝ်ႈၵေႃးရၼ်ႇယၼၼ်ႉ ပဵၼ်သြႃႇသုမႃး။ မၼ်းမီးသြႃႇသုမႃးဢၼ်လိပ်းလိပ်းမီးဢႃႉ။ ဢဝ်ၼႂ်းပရိယတ်ႉလႄႈ ဢၼ်မၼ်းၸဝ်ႈလႆႈႁၢမ်ႈႁဵၼ်းမႃးလႄႈ သမ်ႉၶိုၼ်းၶုၵ်းၸႂ်လႆႈ ၼႂ်းရူႇပၶၼ်ႇထႃႇဢၼတ်ႉတ။ ပေႃးၽြႃးပဵၼ်ၸဝ်ႈႁေႃးၵႂႃႇၼႆ ပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်ပဵၼ်ၸဝ်ႈၵေႃးရၼ်ႇယၼၼ်ႉ ၵွပ်ႈပိူဝ်ႈမိူဝ်ႈဢၼ်လိူၼ် 8 မူၼ်းၼၼ်ႉၼႆ ၸဝ်ႈၵေႃးရၼ်ႇယၼၼ်ႉ လႆႈပဵၼ်သေႃးတႃႇပၼ်ႇ ၽြႃးပဵၼ်ၸဝ်ႈႁေႃးထမ်ႇမၸၵ်ႉၼၼ်ႉ။ ၵွပ်ႈပိူဝ်ႈယိူင်းဢၢၼ်းထိုင်ၽီလႄႈသၢင် ပိူင်လူင်မၼ်း ၵူၼ်းဢၼ်ပွင်ႇၸႅင်ႈလႅင်းၸႂ်ၼႆႉ လိူဝ်သေၸဝ်ႈၵေႃးရၼ်ႇယ ပႃးလဵဝ်ၵၼ် တူၵ်းပဵၼ်သေႃးတႃႇပၼ်ႇၵႂႃႇ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ။ ၵမ်းၼႆႉ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းဝႃႈ လႆႈမႃးၵျၢင်ႉတိုဝ်းၵမ် ႁႂ်ႈႁဝ်းပေႃးပဵၼ်ပိုၼ်း ႁႂ်ႈႁဝ်းပေႃးပဵၼ်တီႈဢၼ်မၢႆတွင်းဝႆႉ။ ၵေႃႉပဵၼ်ဢူႈပဵၼ်မႄႈ ႁဝ်းဢၼ်ႁွင်ႉဝႃႈ ပေႃႈဝုၼ်ထီးဝိၸိတထမ်ႇမ မိူဝ်ႈၶဝ်ႈမႃးၼႂ်းသႃႇသၼႃႇ မိူဝ်ႈတိုၵ်ႉပဵၼ်ၵူၼ်းႁိူၼ်း ပေႃးဝႃႈ ၸရေးသၢၼ်ၶတ်းၼၼ်ႉၼႃႇ ၸရေးထီးသၢၼ်ၶတ်းၼၼ်ႉ ၶတ်းတီႈဢၼ်မၼ်းမႅၼ်ႈၵႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၶုၵ်းၸႂ်လႆႈ ၶႆႈၸႂ်ထိုင် ဝူၼ်ႉၶူၼ်ႉၶိုၼ်းတီႈ ၶေႃႈသင်ႇၵႂၢမ်းသွၼ် တီႈမၼ်းၸဝ်ႈလႆႈထူပ်းၺႃးတြႃးမႃးၸိူင်ႉႁိုဝ်ၼႆလႄႈ ႁဝ်းၵေႃႈသမ်ႉၶိုၼ်းမႃးဝွၵ်ႇၶႆႈၼႄၵၼ်ႁိုဝ်လႄႈ ပေႃးတေပဵၼ်ႁႅင်းၸႂ် ႁႂ်ႈႁဝ်းပေႃးလႆႈႁူႉတီႈၵႂႃႇတီႈမႃး တီႈပေႃႈဝုၼ်ထီးႁဝ်း လႆႈၵႂႃႇသွၵ်ႈႁႃတြႃးလႄႈ ႁဝ်းပေႃးလႆႈႁဵတ်းလႆႈၵျၢင်ႉလႆႈတိုဝ်းလႆႈၵမ်မႃး တေႃႇထိုင်ဝၼ်းမိူဝ်ႈလဵဝ်။ ဢၼ်ၼႆႉ ၵူၼ်းႁေႃးမၼ်းၼႆႉၵေႃႈ လႆႈယၢမ်ႈပဵၼ်လုၵ်ႈၼွင်ႉတပႄးပေႃႈဝုၼ်မႃး တင်ႈတႄႇမိူဝ်ႈပဵၼ်ၵူၼ်းႁိူၼ်း ဢွၼ်ႁူဝ်ထူဝ်းၼႃႈပိူၼ်ႈ။ ပၢင်းပေႃႈဝုၼ်ထီးႁဝ်း လႆႈမႃးပိုတ်ႇပၢင်တြႃး တီႈမႄႈသၢႆၼႆႉ တေႃႇၼၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ ပေႃးမီး 10 ပီပၢႆဢေႃႈ။ ၵွပ်ႈပိူဝ်ႈၼၼ် တင်ႈတႄႇဝၼ်းၼၼ်ႉမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉၵေႃႈ တိုၼ်းၶုၵ်းၸႂ်လႆႈၶႆႈၸႂ်ထိုင် ၵူႈၶိင်ႇၵူႈၶၢဝ်းယၢမ်း။ ၵၢၼ်ၶုၵ်းၸႂ်လႆႈၶႆႈၸႂ်ထိုင်ၼႆႉ မၼ်းလူဝ်ႇလၢတ်ႈဢွၵ်ႇၼႄသူပ်းၼင်ႇၵဝ်ႇ။ ၼႂ်းၸႂ်ႁဝ်းလိုၵ်ႉလိုၵ်ႉ ႁဝ်းဝႆႈသႃယူႇ ၵူႈၶိင်ႇၵူႈၶၢဝ်းယၢမ်းၼႆႉၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼႃႇ ႁဝ်းဝႆႈၽြႃးၼႆႉ ၽြႃးၼႆႉမီးယူႇ ပိၺ်ႇၺႃႇထိၵၽြႃးပဵၼ်ၸဝ်ႈ သတ်ႉထႃႇထိၵၽြႃးပဵၼ်ၸဝ်ႈ ဝီႇရိယထိၵၽြႃးပဵၼ်ၸဝ်ႈ။ ထမ်ႇမတြႃးၼၼ်ႉၼႆႉၵေႃႈ ပွင်ႇဝႃႈ ထမ်းဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆၵေႃႈဝႃႈ သင်ႇၶႃႇၼၼ်ႉလူး မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ မိူၼ်ၼင်ႇ ႁဝ်းဝႃႈ ၽြႃးပဵၼ်ၸဝ်ႈ ယဝ်ႉၵေႃႈ ပၸ်ႉၸေႇၵပုတ်ႉထ ဢၼ်ၼၼ်ႉၵေႃႈ ပဵၼ်သီႇ။ သွင်မႃးၵေႃႈ ပဵၼ်ထမ်း ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၼတ်ႉတ ပေႃးတေဝႃႈ ဢၼ်ယွတ်ႈယွတ်ႈမၼ်းၵေႃႈ ၵူၺ်းၵႃႈ ဢၼိၸ်ႉၸ လႄႈ တုၵ်ႉၶၼႆႉ မၼ်းပဵၼ်ႁႅင်းသမ်ႇဝေႇၵ။ ၵေႃႈၼႆၵေႃႈ မႁႃႇသႃႇဝၵ ဢၵ်ႉၵရသႃႇဝၵ ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈ မႁႃႇသႃႇဝၵၵေႃႈ ဢၼ်ၼႆႉ ၽြႃးပဵၼ်ၸဝ်ႈ ၵုသူဝ်ႇတေလႆႈမီး။ ဝၢႆးသေၼၼ်ႉမႃးၼႆႉ သမ်ႉၶုၵ်းၸႂ်လႆႈၶႆႈၸႂ်ထိုင် သြႃႇသုမႃးႁဝ်း။ သင်ဝႃႈမီးၽြႃးတြႃးသင်ႇၶႃႇသေတႃႉၼႆၵေႃႈ မီးၵူၼ်းၸီႉသင်ႇၼႄသဵၼ်ႈတၢင်းၵေႃႈ ႁဝ်းၵေႃႈဢမ်ႇႁူႉဢမ်ႇႁၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပိုင်ႈဢိင်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ ႁဝ်းသမ်ႉတေလႆႈပိုင်ႈဢိင်လိူဝ်သေ သြႃႇသုမႃးႁဝ်း ၵေႃႈမိူၼ်ၼင်ႇပဵၼ်ပေႃႈပဵၼ်မႄႈႁဝ်းၵေႃႉၼိုင်ႈ။ ပေႃႈမႄႈၵိူတ်ႇႁဝ်းၼႆႉ ၵိူတ်ႇႁဝ်းမႃးယဝ်ႉဢႃႈ။ ၵူၺ်းၵႃႈ ပေႃႈမႄႈဢၼ်တၢင်းထမ်းႁဝ်းၼႆႉ ပဵၼ်ပေႃႈဝုၼ်ထီးဝိၸိတထမ်ႇမ။ မိူၼ်ၼင်ႇၵူၼ်းႁေႃးမၼ်းၵေႃႈ ဢမ်ႇၸႂ်ႈဝႃႈတေလႆႈလၢတ်ႈဢွၵ်ႇသူပ်း တိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လူဝ်ႇလႆႈယၢင်ႈၸွမ်းသဵၼ်ႈတၢင်း ၶေႃႈသင်ႇၵႂၢမ်းသွၼ်။ တြႃးဢၼ်ဝႃႈၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ မၼ်းလႆႈထူပ်းလႆႈၺႃးမၼ်း မၼ်းဢမ်ႇမိူၼ်ၵၼ်ၼႃႇ။ မၼ်းတေႁႂ်ႈမိူၼ်ၵႂႃႇၵူႈၵမ်းၵူႈၶေႃႈ မိူၼ်ၼင်ႇပေႃႈဝုၼ်မူတ်းမူတ်းၼႆၵေႃႈ မိူၼ်ၼင်ႇယိူင်းပေႃႈဝုၼ်ပႅတ်ႈဢႃႈ။ မိူၼ်ၼင်ႇတူဝ်ၸဝ်ႈၵဝ်ႇ မီးလွင်ႈတၢင်းၼမ်ႉၵတ်ႉလႄႈလႄႈ ဢဝ်ၶေႃႈသင်ႇၵႂၢမ်းသွၼ် ၵူႈၵမ်းၵူႈၶေႃႈၼႆႉ မိူၼ်ၼင်ႇ ပိုင်ႈဢိင်ၵေႃႈဝႃႈ မိူၼ်ၼင်ႇ ဢမ်ႇပေႉတူဝ်ၼႆၵေႃႈဝႃႈ မိူၼ်ၼင်ႇ ဢဝ်သြႃႇသုမႃးႁႃၵိၼ်ၼႆၵေႃႈဝႃႈ ဢၼ်ၼႆႉၵေႃႈ မၼ်းတေဢမ်ႇသၢင်ႇထုၵ်ႇ။ မိူၼ်ၼင်ႇတြႃးဢၼ်ဝႃႈၼၼ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မၼ်းၸႅၵ်ႇၽႄၼင်ႇၵဝ်ႇ။ ၸဝ်ႈသႃႇရိပုတ်ႉတရႃႇၵေႃႈ ယုၵ်ႉယွင်ႈပဵၼ်ပိင်ႇၺႃႇၽၢႆႇ ပိင်ႇၺႃႇ လွင်ႈတၢင်းႁူႉတၢင်းႁၼ်ၼၼ်ႉ ပဵၼ်ပိၵ်ႇၵႂႃႇၽြႃးပဵၼ်ၸဝ်ႈ လွင်ႈဢၽိၺ်ႇၺႃႇ လွင်ႈၶဝ်ႈသမႃႇပတ်ႉ လွင်ႈဢၼ်တေမီးဢၽိၺ်ႇၺႃႇၼၼ်ႉၼႆႉၵေႃႈ ယုၵ်ႉပၼ် ၸဝ်ႈမွၵ်ႉၵလၢၼ်ႇ ပဵၼ်ပိၵ်ႇသၢႆႉ လႆႈဢေႇတၵ်ႉၵတႃႇ။ မိူၼ်ၼင်ႇၸဝ်ႈဢၼုရုတ်ႉထၼၼ်ႉ ယုၵ်ႉပၼ်လွင်ႈတိပ်ႉပၸၵ်ႉၶုၺၢၼ်ႇၼၼ်ႉ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈ ယုၵ်ႉယွင်ႈမိူၼ်ၵၼ်လူး။ ပေႃးၼၼ်ၼႆၵေႃႈ ပဵၼ်လုၵ်ႈၼွင်ႉတပႄး ပေႃႈဝုၼ်ႇသေႇတႃႉၼႆႉၵေႃႈ ၶေႃႈသင်ႇၵႂၢမ်းသွၼ်ၼႆႉ ပေႃးႁဝ်းယၢင်ႈၸွမ်းသဵၼ်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မိူၼ်ၼင်ႇပေႃႈဝုၼ်ႇထီးသင်ႇဝႆႉၵေႃႈ မိူၼ်ၼင်ႇယၢင်ႈၸွမ်းသဵၼ်ႈတၢင်းမၼ်းၸဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈ ၶေႃႈသင်ႇၵႂၢမ်းသွၼ်ၵေႃႈ မၼ်းတိုၼ်းပဵၼ်ဢၼတ်ႉတလွၼ်ႉလွၼ်ႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပိူၼ်ႈတေထၢင်ႇဝႃႈ ႁေႃးတြႃးၼႆႉသမ်ႉ တူဝ်လူဝ်ႇယမ်ႉဢဝ်ၵႂၢမ်းပေႃႈဝုၼ်ႇ ႁီၵမ်းႁီၶေႃႈၼႆႉ ဢၼ်ၼႆႉၵေႃႈ ၸၢင်ႈလႆႈယိၼ်းမႃး ဢၼ်ၼႆႉၵေႃႈ တိူင်းမၼ်းၼႃႇ။ ၽႂ်ဝႃႈၽႂ်ႁူႉၵေႃႈ လွင်ႈၶွင်ၶဝ်ၼၼ်ႉတႄႉၵေႃႈ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းဢမ်ႇသွၼ်ၽိတ်းသွၼ်ပိူင်ႈ ႁဝ်းသွၼ်ၸွမ်းသဵၼ်ႈတၢင်း မိူၼ်ၼင်ႇပေႃႈဝုၼ်ႇသွၼ်ၼႆၵေႃႈ မၼ်းဢမ်ႇၽိတ်းတႃႈၽိတ်းတၢင်းမၼ်းၼႆၵေႃႈယဝ်ႉဢႃႈ။ ဢီႈသင်ဢိတ်းၵေႃႈ လူဝ်ႇဢဝ်ပေႃႈဝုၼ်ႇမႃးဢၢင်ႈတိၵ်းတိၵ်းၼႆၵေႃႈ မၼ်းၵေႃႈဢမ်ႇပေႃးလီဢႃႈ။ ပေႃးမႃးဝူၼ်ႉတူၺ်းလိုၵ်ႉလိုၵ်ႉၵေႃႈ တီႈတႄႉတႄႉ မၼ်းမီးၼႂ်းမၢၵ်ႇႁူဝ်ၸႂ်ႁဝ်းၵူၺ်း။ ယူႇတီႈလႂ်သဝ်းတီႈလႂ် ပေႃးယၢင်ႈၸွမ်းသဵၼ်ႈတၢင်း ပေႃႈဝုၼ်ႇထီးလႆႈသင်ႇဝႆႉၼႆၵေႃႈ ႁဝ်းၵေႃႈၶုၵ်းၸႂ်လႆႈ ၶႆႈၸႂ်ထိုင် ၵူႈၶိင်ႇၵူႈၶၢဝ်းယၢမ်း ဝႆႈသႃ ၵူႈၶိင်ႇၵူႈၶၢဝ်းယၢမ်း ၶႂ်ႈဝႆႈယူႇသေတႃႉ ဢဝ်မွၵ်ႇပူႇၸေႃႇဝူႈၸဝ်ႈ တင်းဝၼ်းတင်းၶိုၼ်းယူႇသေတႃႉၼႆၵေႃႈ ပေႃးႁဝ်းဢမ်ႇယၢင်ႈၸွမ်းသဵၼ်ႈတၢင်း ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆၵေႃႈ ပွင်ႇဝႃႈဢမ်ႇထူပ်းၺႃး မႃးၺႃးမၼ်းၸဝ်ႈၼင်ႇၵဝ်ႇ ပႅတ်ႈလွၵ်ႇပႅတ်ႈလၢႆၵႄႈ။ မိူၼ်ၼင်ႇၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇ မိူဝ်ႈၸမ်တေဢဝ်ၼိပ်ႉပၢၼ်ႇၼၼ်ႉ ဢမ်ႇဝႃႈမွၵ်ႇမႆႉတီႈမဵဝ်း မွၵ်ႇၵေႃႈမွၵ်ႇသဵင်ႈသဵင်ႈ။ လိူဝ်သေၼၼ်ႉ ၼႂ်းမိူင်းၽီၶဝ်ၼၼ်ႉၼႃႇ ဢဝ်မွၵ်ႇၼႂ်းမိူင်းၽီမႃးပူႇၸေႃႇပုတ်ႉထၵမ်းၽြႃးပဵၼ်ၸဝ်ႈ ၵေႃႈတဵမ်ၵႂႃႇသဵင်ႈသဵင်ႈ။ မိူၼ်ၼင်ႇၶုၼ်ၽီသွင်ၵေႃႉ ႁၢင်ႈႁႅၼ်း မွၵ်ႇၼႂ်းသၸ်ႉၸဝႃႇလႃႇၼႆႉ မၼ်းယၢဝ်းၵႂၢင်ႈၶႂၢင်ၼႃႇဝႃႈ။ ၶဝ်ၵေႃႈၼႅတ်ႈႁဵတ်းလႄႈ ၽြႃးပဵၼ်ၸဝ်ႈ ပေႃးတေဢဝ်ၼိပ်ႉပၢၼ်ႇယဝ်ႉဝႃႈၼႆ ဢလူဝ်း မၼ်းတၼ်းယဝ်ႉ ဢမ်ႇတၼ်းယဝ်ႉၵေႃႈ ၼႅတ်ႈဢဝ်မႃးပူႇၸေႃႇၽြႃးပဵၼ်ၸဝ်ႈၼႃႇ။ ၶႂ်ႈပဵၼ်ၸိူင်ႉၼၼ် ၶႂ်ႈႁႆႈၶႂ်ႈႁွင်ႉ ၼမ်ႉႁူၼမ်ႉတႃပေႃးဢွၵ်ႇလိူတ်ႈသေတႃႉၼႆၵေႃႈ ဢႃႇၼၼ်ႇတႃႇဢိူၺ်း ၼႆဝႃႈ ၶိုၼ်ႈၸိုဝ်ႈဝႃႈ ပူႇၸေႃႇၵဝ်ဝႃႈ ယူႇၸမ်ၵဝ်သေတႃႉၼႆၵေႃႈ ပေႃးဢမ်ႇယၢင်ႈၸွမ်းသဵၼ်ႈတၢင်း တီႈဢၼ်ၵဝ်သင်ႇသွၼ်ဝႆႉၵေႃႈ ဢမ်ႇၶိုၼ်ႈၸိုဝ်ႈဝႃႈ ယၢင်ႈၸွမ်းသဵၼ်ႈတၢင်းၵဝ်ဝႃႈ။ ၵေႃႉလႂ်လႆႈယၢင်ႈၸွမ်းသဵၼ်ႈတၢင်း တီႈဢၼ်ၵဝ်လႆႈသင်ႇဝႆႉ ၼႂ်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ပိင်ႇၺႃႇ သီႇလ သမႃႇထိၼၼ်ႉ ဢၼ်ၼၼ်ႉ ပွင်ႇဝႃႈ လႆႈထူပ်းလႆႈၺႃးၵဝ်သေႇသေႇဝႃႈ။ သင်ဝႃႈ ၵဝ်တၢႆၵႂႃႇၼႆ ပႃးလဵဝ်ၵူၺ်း ဝၢႆးသေၵဝ်တၢႆၵႂႃႇၼၼ်ႉ ဢၼ်တၢင်တူဝ်ၵဝ်ၼႆႉ တေမီးယူႇ 84,000 ဝႃႈ။ တၢင်တူဝ်ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ဢၽိထမ်ႇမႃႇ သုတၼ်ႇတႃႇ ဝိၼႄးၼၼ်ႉၼႃႇ ဢၽိထမ်ႇမႃႇ 82,000၊ သုတၼ်ႇတႃႇ 21,000၊ ဝိၼယ 21,000၊ မီးယူႇ 84,000 ၼႆႉ ၽြႃးပဵၼ်ၸဝ်ႈၼႆႉ မီးယူႇ 84,000 ၼႃႇ ယင်းတေၼမ်လိူဝ်သေၵဝ်ယူႇ ၼႆဝႃႈ။ ဢၼ်ၼႆႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းၶွပ်ႈၶူပ်ႇ 3 ပီဢႃႈ ဝၼ်းထီႉ 31 တီႈပေႃႈဝုၼ်ႁဝ်း လႆႈၶဝ်ႈသူၼ်မႁႃၶမ်းၵႂႃႇ ၶဝ်ပဵၼ်ဢၼုပတိသေႇသၼိပ်ႉပၢၼ်ႇ ပဵၼ်ဢရထၽူဝ်ႇ တတ်းၶၢတ်ႇသပ်းပႅတ်ႈ မိူဝ်ႈဢၼ်မၼ်းၸဝ်ႈ လႆႈၵႂႃႇၵျၢင်ႉတိုဝ်းၵမ် ၼႂ်းၽြႃးထၢတ်ႈလွႆသႅင်ၼၼ်ႉ လႆႈၵေႃႈပဵၼ်ဢရိယႃႇၽူဝ်ႇ ဢရိယႃႇၵႂႃႇ သမ်ႉလႆႈမႃးပဵၼ်ရႁၢၼ်းတႃႇ ယဝ်ႉတူဝ်ႈၵၢၼ်ၵႂႃႇတီႈထမ်ႈဝူဝ်း လႆႈမႃးပဵၼ်တီႈၶၼ် ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ယင်းတိုၵ်ႉမီးၶၼ်ႇထႃႇ ၵူၺ်းၵႃႈ လႆႈၸႂ်ဢမ်ႇတၢႆ ပဵၼ်ရႁၢၼ်းတႃႇၵႂႃႇ မိူဝ်ႈတီႈထမ်ႈဝူဝ်းၼၼ်ႉယူႇလၢႆလႄႈ ပေႃးဢဝ်ၸႂ်ဝႃႈတႄႉတႄႉလႄႈ ပေႃႈဝုၼ်တႄႉၵေႃႈ ၶႂ်ႈမႃးဢဝ်ၼိပ်ႉပၢၼ်ႇမိူင်းတႆး ၵူၺ်းၵႃႈ ဢမ်ႇလိုမ်းၵုမ်ႇ တီႈဢၼ်မၼ်းၸဝ်ႈလႆႈၼိပ်ႉပၢၼ်ႇ တီႈမၼ်းၸဝ်ႈလႆႈပဵၼ်ဢရထၽူဝ်ႇၵႂႃႇ တီႈထမ်ႈဝူဝ်းမိူင်းၼႃႉၼႆႉလႄႈ ပဵၼ်ႁိုဝ်ၵေႃႈ တိုၼ်းတေယူႇတီႈၼၼ်ႈ ပဵၼ်တီႈဢၼ်မၢႆတွင်းဝႆႉယူႇတီႈၼၼ်ႈ။ ႁဝ်းၵေႃႈယူႇၼႂ်းမိူင်းတႆးၵေႃႈ ႁဝ်းတေၵႂႃႇ ၵႂႃႇမႃးမႃးၵေႃႈ မၼ်းဢမ်ႇၸႂ်ႈပဵၼ်ၶွင်ငၢႆႈငၢႆႈ။ ၵွပ်ႈပိူဝ်ႈၼၼ် လိူဝ်သေဝႃႈ ႁဝ်းၼင်ႈတြႃး ၶုၵ်းၸႂ်လႆႈ ၶႆႈၸႂ်ထိုင် မိူဝ်ႈဢၼ်ပေႃႈဝုၼ်ႁဝ်းတိုၵ်ႉယူႇ ဢဝ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈဝႆႉလႄႈ ဢဝ်မႃးဝူၼ်ႉပဵၼ်ႁႅင်းၸႂ်ႁဝ်းၵႂႃႇၵႃႈၼၼ်ႉၼႃႇ။ ႁဝ်းၵေႃႈယၢင်ႈၸွမ်းသဵၼ်ႈတၢင်း တီႈဢၼ်မၼ်းၸဝ်ႈလႆႈတႄႇလႆႈႁဵတ်းလႆႈသၢင်ႈဝႆႉ။ ၼင်ႇႁိုဝ်တီႈဢၼ်မၼ်းၸဝ်ႈလႆႈတႄႇလႆႈသၢင်ႈဝႆႉၼၼ်ႉ မၼ်းတေဢမ်ႇၽူင်ႉဢမ်ႇပိဝ် မၼ်းတေဢမ်ႇတႅၵ်ႇဢမ်ႇယၢႆႈၼၼ်ႉၼႆၵေႃႈ ႁဝ်းႁႃး သင်ဝႃႈႁဝ်းမီးႁႅင်းဢွၼ်ႇ ႁဝ်းမီးၵူၼ်းၵႄႇသေတႃႉၼႆၵေႃႈ ပေႃးဝႃႈမၼ်းမီးၵႃႈမီးၶၼ်ၼႆၵေႃႈ ၵူၼ်းၼႆႉမၼ်းလူၼ်ႉၼမ်ဢႃႈ။ ပေႃးမၼ်းမီးၵႃႈမီးၶၼ်ၵေႃႈ မၼ်းမီးၵႃႈမီးၶၼ်ဢႃႈ။ ၵူၼ်းမၼ်းပဵၼ်ပၢၵ်ႇပဵၼ်ႁဵင်ၵေႃႈ မၼ်းမီးၶုၼ်ႇၼၽၢပ်ႈၼႆႉ ပေႃးၵႂၢမ်းထႆးဝႃႈ မၼ်းၵေႃႈဢမ်ႇထူဝ်းလႃႈသင်၊ မီးၼမ်ၵေႃႈ မီးလွၵ်ႇမီးလၢႆ သုၵ်ႉသၵ်ႉမႃးလၢႆၵူၺ်း၊ ဢမ်ႇမီးၵႃႈမီးၶၼ်သင်၊ ဢမ်ႇမီးတၢင်းႁူႉတၢင်းႁၼ်သင်၊ ဢမ်ႇယၢင်ႈၸွမ်းသဵၼ်ႈတၢင်း ၸိူင်ႉၼၼ်ၼႆၵေႃႈ မၼ်းဢမ်ႇမီးဢထိပ်ႉပႄႇသင်ဝႃႈ။ ၵူၼ်းၼႆႉ ပေႃးဝႃႈမၼ်းၵႄႇ ပေႃးဝႃႈမၼ်းမီးၵႃႈမီးၶၼ်ၼႆႉ ၼိုင်ႈၵေႃႉၵေႃႈ မီးၵႃႈမီးၶၼ်ဢႃႈ။ ဢမ်ႇၸႂ်ႈဝႃႈ လူဝ်ႇယူႇပဵၼ်သိပ်းပဵၼ်သၢဝ်း ႁၼ်ပိူၼ်ႈယူႇပဵၼ်ပၢၵ်ႇပဵၼ်သိပ်း ပဵၼ်ပၢၵ်ႇပဵၼ်ႁဵင်လႄႈ ၵူၼ်းၼမ်လႄႈ ၵွႆးဝႃႈ မီးၵႃႈမီးၶၼ် ၸႂ်ႈဝႃႈ။ ၵူၼ်းၵႄႇ လွင်ႈတၢင်းသုၵ်ႉသၵ်ႉၵေႃႈၵႄႇ၊ ၵူၼ်းၼမ်ၵေႃႈ လွင်ႈတၢင်းသုၵ်ႉသၵ်ႉၵေႃႈၼမ်ဢႃႈ။ ၵမ်ႈၼမ်ၼႆႉ ၵူၼ်းၼမ်ၼႆႉ မၼ်းမီးၵႃႈမီးၶၼ်။ ၵူၼ်းၵႄႇ ပေႃးမၼ်းမီးၵႃႈမီးၶၼ် မၼ်းမီးၶုၼ်ႇၼၽၢပ်ႈၼႆႉၼႃႇ မၼ်းမီးတၢၼ်ႇၽူဝ်းၼႆၵေႃႈ မၼ်းယူႇတီႈလႂ်ၵေႃႈ မီးတၢၼ်ႇၽူဝ်း။ ၵူၼ်းမၼ်းၼမ် မၼ်းမီးတၢၼ်ႇၽူဝ်းၵေႃႈ မၼ်းထုရသင်ဢႃႈ။ မၼ်းပဵၼ်မဵဝ်းဢၼ်ၶၢႆၸွမ်းၼႂ်းၵၢတ်ႇၵူၺ်း။ မိူၼ်ၼင်ႇသႅင်လီၼႆႉ မၼ်းၸႂ်ႈလူဝ်ႇလႆႈဝၢင်းဝႆႉၼႂ်းၵၢတ်ႇ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ပေႃႈဝုၼ်ထီးဝႃႈၼင်ႇၵဝ်ႇ။ မဵဝ်းသႅင်လီၼႆႉ ပိူၼ်ႈဝၢင်းၶၢႆၸွမ်းၵၢတ်ႇ။ မဵဝ်းပဵၼ်မၢၵ်ႇၽိၵ်ႉမၢၵ်ႇၶိူဝ်ၵူၺ်း ဢၼ်ပိူၼ်ႈဝၢင်းၶၢႆၸွမ်းၵၢတ်ႇ၊ မဵဝ်းပဵၼ်သႅင်ၵႅၵ်ႉၵူၺ်း ဢၼ်ပိူၼ်ႈဝၢင်းၶၢႆၸွမ်းၵၢတ်ႇ။ သႅင်ဢၼ်လီၼႆႉ ပိူၼ်ႈယင်းၵူဝ် ပိူၼ်ႈႁူႉၸၵ်းၵွၼ်ႇၼင်ႇၵဝ်ႇ။ ၵၢၼ်တီႈလႆႈတြႃးမၵ်ႉ တြႃးၽူဝ်ႇတြႃးၼႆႉ မၼ်းလီလၢတ်ႈၼၼ်ႉၼႃႇ၊ မၼ်းလူဝ်ႇလၢတ်ႈတိၵ်းတိၵ်းၼၼ်ႉၼႃႇ၊ လူဝ်ႇႁဵတ်းၼႄ လူဝ်ႇလၢတ်ႈ လူဝ်ႇၸၢင်ႈၼႄ လူဝ်ႇယၢင်ႈၸွမ်းတၢင်းသိုဝ်ႈသိုဝ်ႈ ဢမ်ႇလူဝ်ႇလႆႈၵႂႃႇလၢတ်ႈၼႄပိူၼ်ႈၼႃႇ။ ႁႂ်ႈပိူၼ်ႈပေႃးလႆႈယုမ်ႇလႆႈယမ်ဝႃႈ ၵဝ်ၼႆႉပဵၼ်ဢရိယႃႇ ၵဝ်ၼႆႉပဵၼ်ရႁၼ်းတႃႇ ၵဝ်ၼႆႉပဵၼ်ဢၼႃႇၵၢမ်ႇ လူဝ်ႇမႃးဝႆႈမႃးသႃၵဝ် ပေႃးလႆႈဝႆႈၼႆႉ လႆႈထွတ်ႈလႆႈမျၢတ်ႈ ပေႃးၽိတ်းတိူဝ်ႉၼႆႉ ဢမ်ႇလီၼႃႇ ပဵၼ်မဵဝ်းၼၼ်ႉမဵဝ်းၼႆႉ ဢၼ်ၼႆႉဢမ်ႇလီလၢတ်ႈ။ ပေႃႈဝုၼ်ထီးတိုၼ်းဝႃႈဝႆႉ ပေႃးမဵဝ်းသႅင်လီၼႆႉ ပိူၼ်ႈယင်းၵူဝ်ၵူၼ်းႁူႉၵွၼ်ႇၼႃႇ ၵူဝ်ပိူၼ်ႈမႃးၸူၼ်ၼေႃႈ။ မဵဝ်းသႅင်ဢမ်ႇလီၵေႃႈ ပိူၼ်ႈဝၢင်းၶၢႆၸွမ်းၵၢတ်ႇၼၼ်ႉ မၼ်းဢမ်ႇၸႂ်ႈမိူၼ်မၢၵ်ႇၽိၵ်ႉမၢၵ်ႇၶိူဝ် ဢမ်ႇၸႂ်ႈမိူၼ်သႅင်ၵႅၵ်ႉလႄႈ ဢမ်ႇမီးၵႃႈမီးၶၼ် မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ဢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸင်ႇဝႃႈ ၵူၼ်းမၼ်းၵႄႇၵေႃႈ ပေႃးမၼ်းမီးၵႃႈမီးၶၼ် ပေႃးမၼ်းၽွမ်ႉသဵင်ပဵင်းပၢၵ်ႇၵၼ်ၵေႃႈ သၢမ်ၵေႃႉသီႇၵေႃႉၵေႃႈ ၵတ်းယဵၼ်ယဝ်ႉဢႃႈ။ မၼ်းလူဝ်ႇၼမ်။ ၵူၼ်းႁဝ်း ပေႃးမၼ်းမီးၼမ်ႉၵတ်ႉၼႆႉ ဢယေးယႂ်ႇလမ်ႇလွင်ႈမၼ်းၼႆႉ မၼ်းလူဝ်ႇၽိုၵ်းၵူၼ်းႁႂ်ႈလႆႈ ႁႂ်ႈလႆႈမီးၼမ်ႉၵတ်ႉ ယူႇတီႈလႂ်ၵေႃႈ လူဝ်ႇလႆႈပေႉတူဝ်။ ယူႇၸွမ်းၵၼ်ပဵၼ်မူႇပဵၼ်ၽုင် ယူႇၸွမ်းၵၼ်ပဵၼ်သိပ်းပဵၼ်သၢဝ်းပဵၼ်ပၢၵ်ႇ ဢမ်ႇပေႉတူဝ်ၵေႃႈ ဢမ်ႇထုရႃႉ သုၵ်ႉသၵ်ႉမႃးလၢႆ ပဵၼ်ဢၼ်သူပ်းၵမ်းၼမ် ပဵၼ်ဢၼ်တႃၼမ်ႁူၼမ် သူပ်းၼမ်ၵူၺ်းၼႃႇ။ ထၢင်ႇလီၵႂႃႇၼိပ်ႉပၢၼ်ႇ ဢမ်ႇလူင်းတၢင်းတႂ်ႈၵူၺ်းၼၼ်ႉ။ ၵွပ်ႈပိူဝ်ႈၼၼ် ၼႆႉၼေႃႈဝႃႈ ပဵၼ်လုၵ်ႈၼွင်ႉတပႄး ပေႃႈဢုၼ်ႇထီး ဝိၸိတထမ်ႇမ ဢၼ်ယူႇၼႂ်းမိူင်းတႆးႁဝ်း ၼႆႉၼႆႉၵေႃႈ လႆႈဝႃႈ တီႈၼႆႈၵေႃႈ မၼ်းပဵၼ်ငဝ်ႈပဵၼ်ၵဝ်ႉမၼ်းၼႃႇ တီႈဝတ်ႉၼတဝိပသ်သၼႃႇၵမ်ႇမထၢၼ်း တီႈဝၢၼ်ႈပုင်းလဝ်း ၵၢတ်ႇၵူႇ မိူင်းတႆးပွတ်းၸၢၼ်းၼႆႉ ယဝ်ႉၵေႃႈ ၵိင်ႇၽႄ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ထမ်းပွင်ႇ ဢၼတ်ႉတထမ်းပွင်ႇၼႃးယိူင်းလႄႈသင် ယဝ်ႉၵေႃႈ ဢၼတ်ႉတ ၼွင်ၶဵဝ် ဝဵင်းတႃႈၶီႈလဵၵ်းလႄႈသင်ၼႆႉ သၢမ်တီႈၼႆႉ ပဵၼ်ၸိူင်ႉႁိုဝ်ၵေႃႈ တီႈႁိုဝ်မၼ်း ပေႃးလႆႈႁိူင်းပိူင်းသႂ်ၵႂႃႇ ႁိုဝ်မၼ်းပေႃးမီးၵၢၼ်တြႃးဝႆႉယူႇသေႇသေႇ တေဢမ်ႇလႆႈၽႃႈဝၢင်းၵၢၼ်တြႃး တေလႆႈမီးပၵ်းပိူင်မိူၼ်ၵၼ်သဵင်ႈသဵင်ႈ ဢၼ်ၼင်ႇႁိုဝ်လႄႈ ၶေႃႈသင်ႇၵႂၢမ်းသွၼ် ပေႃႈဢုၼ်ႇထီးႁဝ်း လႆႈမႃးပိုတ်ႇပၢၵ်ႈၼႄ လႆႈမႃးတႄႇတင်ႈၼႆၵေႃႈ ၼင်ႇႁိုဝ်လႄႈ တေဢမ်ႇ ၸိုဝ်ႈမၼ်းၸဝ်ႈ တေဢမ်ႇႁၢႆလၢႆၵႂႃႇၼႆၵေႃႈ ၵူၼ်းႁဝ်းမၼ်းၵေႃႈ တေၶတ်းၸႂ်လႄႈ တေသိမ်းထိင်းသိမ်းႁွမ်ဝႆႉ ၼင်ႇႁိုဝ်လႄႈ မၼ်းတေယိုၼ်းယၢဝ်းၵႂႃႇတၢင်းၼႃႈတႄႉၵေႃႈ တေလႆႈတူၺ်းထိုင် တေလႆႈၶတ်းၸႂ်လႄႈ ႁႂ်ႈမၼ်းပေႃးပဵၼ်တီႈဢၼ်ၸၢင်ႈတိုဝ်းၵမ်ၵႂႃႇ ၼႆႉၵေႃႈ ဢၼ်လမ်ႇလွင်ႈမၼ်းၼႆႉၵေႃႈ သွင်သၢမ်တီႈၼႆႉ မၼ်းတေ ႁႂ်ႈမၼ်းပေႃးမၼ်ႈၵိုမ်းဝႆႉ မၼ်းတေမႃးထႅင်ႈလႂ် ဢၼ်ၼၼ်ႉၵေႃႈ ပေႃးဝႃႈမၼ်းမီးၵူၼ်းတူၺ်းၵေႃႈ ၵွႆးဝႃႈထႅင်ႈၵမ်းၼိုင်ႈ ပိူၼ်ႈမႃးလူႇမႃးတၢၼ်း ပိူၼ်ႈၶႂ်ႈမႃးၼၼ်ႉၵေႃႈ ပႆႇႁပ်ႉတိူဝ်ႉ ပွႆႇဝႆႉၵမ်းၼိုင်ႈၵွၼ်ႇဢႃႈ။ မၼ်းလၢႆတီႈလၢႆတၢင်းၵေႃႈ သုၵ်ႉသၵ်ႉ မၼ်းလူဝ်ႇမီးၵူၼ်းတူႈလႄႈလုမ်းလႃး မၼ်းလူဝ်ႇမီးၵူၼ်းတၢင်တူဝ် မၼ်းၸင်ႇတေသၢင်ႇထုၵ်ႇၵႂႃႇ။ မွၵ်ႈၶႃႈၼႆႉၵေႃႈ ၶႅမ်ႉဢဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းသမ်ႉပွၵ်ႈၶိုၼ်းမိူဝ်းၼႆႉ တီႈပေႃႈဢုၼ်ႇထီး ဝိၸိတထမ်ႇမႁဝ်း မိူဝ်ႈဢၼ်တေလႆႈတြႃးၼၼ်ႉ ၵွပ်ႈပိူဝ်ႈႁၼ်မႅဝ်း မၼ်းၸဝ်ႈလဵင်ႉၼႆႉ တၢႆၵႂႃႇသိုဝ်ႈၼႃႈတၼ်းတႃ။ ပေႃးမႃးႁဵတ်းၵၢၼ်တြႃး မိူဝ်ႈၵူႈပွၵ်ႈ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼႆႉၵေႃႈ ဢဝ်ၵူႈလၢႆးၵူႈၸိူဝ်ႉၵူႈလွင်ႈ ဢၼ်တီႈမၼ်းၸဝ်ႈလႆႈႁဵၼ်းမႃး ၼႂ်းမိူင်းတႆး မိူင်းမၢၼ်ႈ မိူင်းထႆး မႃးႁဵတ်းသိုဝ်ႈၵေႃႈ ၸႂ်တိုၵ်ႉၽူင်ႉတိုၵ်ႉပိဝ်ယူႇ။ ယင်းၶုၵ်းၸႂ်လႆႈမႃ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈႁူင်းသီၶဝ်ႈ ၶုၵ်းၸႂ်လႆႈသဵင်ႇၵႄႇ ၶုၵ်းၸႂ်လႆႈၵႃး ၶုၵ်းၸႂ်လႆႈလုၵ်ႈ တိၵ်းတိၵ်းဝႃႈ။ ႁဵတ်းသင်ႁႂ်ႈၸႂ်ၼႆႉ ပေႃးဢမ်ႇလီမီးပွၵ်ႈၼႆ ႁဵတ်းၵေႃႈႁဵတ်းမႃးတႄႉ။ ထိုင်တီႈၵမ်းလိုၼ်းသုတ်းမႃး ပေႃးဝႃႈလႆႈထူပ်းၵေႃႈထူပ်းဝႃႈ တြႃးၼႆႉ ဢဝ်ယၢတ်ႇၼမ်ႉပႅတ်ႈယဝ်ႉ။ ပေႃးပဵၼ်ၼၼ်ၵေႃႈ ၸင်ႇတေမႃးၶုၵ်းၸႂ်လႆႈ ဢၼတ်ႉတလၵ်ႉၶၼသုတ်ႈလႄႈ ပွႆႇၽႃႈဝၢင်း ဢၼ်ၸဝ်ႈၵဝ်ႇႁူႉမႃးသဵင်ႈသဵင်ႈလႄႈ ၸင်ႇတေမႃးဝူၼ်ႉ ဢေႃႈ ဢၼတ်ႉတၼႆႉ မၼ်းဢမ်ႇၸႂ်ႈတူဝ်ၵဝ်လူး၊ မၼ်းၸဝ်ႈသမ်ႉမီးလူမ်းၶႃၶိုၼ်ႈ။ ပေႃးဝႃႈမၼ်းၼင်ႈတြႃးၼႆႉ ၶႃမၼ်းၵႆႉပဵၼ်ၵဵဝ်ႇဢႃႈ၊ ပေႃးၼင်ႈႁိုင်တႄႉၵေႃႈဢမ်ႇလႆႈ။ ၵူႈပွၵ်ႈတႄႉ ပေႃးႁဵတ်းၵၢၼ်တြႃး ပေႃးမၼ်းၵူၼ်ႉမၼ်းၶိုၼ်ႈမိူၺ်ႈမႃးၼႆၵေႃႈ သမ်ႉပႆဢဝ်တြႃးၼၼ်ႉၼႃႇ ၸုၵ်းဢဝ်တြႃးၼၼ်ႉၼႃႇ။ ႁဵတ်းၸိူင်ႉၼၼ်ၵေႃႈ မၼ်းႁဵတ်းႁႂ်ႈၸႂ်ၼိမ်လႆႈဝႃႈ။ ပေႃးမၼ်းၼင်ႈမိူဝ်ႈလႂ် ပေႃးမၼ်းၸဵပ်းမႃးၼႆ လူမ်းၶိုၼ်ႈၶႃ မၼ်းပေႃႇမႃးတိၵ်းတိၵ်းဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၸုၼ်ႉဢႃႉ ယွမ်းၸုၼ်ႉဢႃႉ။ တင်ႈဢထိထၢၼ်ႇ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈတီႈပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉ ပေႃႈဝုၼ်ႁဝ်း ၵႆႉႁေႃးသေႇသေႇၼႆႉ ၼႆႉၵေႃႈ ပဵၼ်ၶေႃႈၵႂၢမ်းပေႃႈဝုၼ်ၼင်ႇၵဝ်ႇ။ ၼင်ႈမႁႃႇပလိၼ်ႇၼႆႉၵေႃႈ တင်ႈဢထိထၢၼ်ႇလီလီ။ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ႁူၵ်း ၶႂ်ႈတၢႆၵေႃႈတၢႆဢႃႉ။ တၢႆမီးသွင်တၢႆ၊ ပေႃးၵူၼ်းတၢႆ ပဵၼ်တေႇဝတႃႇ ပဵၼ်ၽီ ပဵၼ်ၶုၼ်ၽီ၊ ဢတ်ႉတတၢႆ ပဵၼ်ဢရိယႃႇ၊ ၽႂ်တၢႆၵေႃႈ ဢမ်ႇသုမ်းၼႆ။ ပေႃႈဝုၼ်ၵေႃႈ ဝႆႉၸႂ်ၸိူင်ႉၼႆ။ ပေႃးဝႃႈ ၼင်ႈႁိုင် မွၵ်ႈၵႃႈ 1 ၸူဝ်ႈမူင်းပၢႆၼႆႉ လူမ်းၶႃၶိုၼ်ႈၼႆႉမႃး။ ပေႃးဝႃႈမႃးၼႆၵေႃႈ ၸုၼ်ႉဢႃႉ၊ မၼ်းၶႂ်ႈပဵၼ်ၸိူင်ႉ မၼ်းၶႂ်ႈတၢႆ ဢဝ်တိူင်းမၼ်းဢႃႉၼႆ။ ၸုၼ်ႉႁတ်းႁတ်းႁၢၼ်ႁၢၼ်ၼႆႉ ၼမ်ႉႁူၼမ်ႉတႃ ၶီႈမုၵ်ႈ ပေႃးယွႆႉပေႃးလႆ ပေႃႈဝုၼ်ဝႃႈၼၼ်။ ၼင်ႈၵႂႃႇ မွၵ်ႈၵႃႈ 2 ၸူဝ်ႈမူင်း 2 ၸူဝ်ႈမူင်းပၢႆ ၶဝ်ႈ 3 ၸူဝ်ႈမူင်းမႃးၼႆႉ ၸႂ်ၵေႃႈၼိမ်မႃး။ ပေႃးၶုၵ်းၸႂ်လႆႈႁိူၼ်း ဢမ်ႇမီးႁိူၼ်း၊ ၶုၵ်းၸႂ်လႆႈမႃ ဢမ်ႇမီးမႃ၊ ၶုၵ်းၸႂ်လႆႈမေး ဢမ်ႇမီးမေး၊ ၶုၵ်းၸႂ်လႆႈလုၵ်ႈ ဢမ်ႇမီးလုၵ်ႈ။ ၸုၼ်ႉၽႃႈဝၢင်းၼႆၵေႃႈ ဢဝ်လူႉၵွႆပႅတ်ႈ။ ပေႃးၵွႆပႅတ်ႈယဝ်ႉၵေႃႈ ယဵၼ်ပႅတ်ႈဢႃႉ၊ ၸႂ်ဢၼ်ၽုင်ႉပိဝ်ၵေႃႈ ဢမ်ႇမီး၊ ပဝ်ႇဝဝ်ယဵၼ် မူၼ်ႈၸူမ်းသိူဝ်း ၼွၼ်းလပ်း။ ပေႃးပဵၼ်ၼၼ် ထႅင်ႈၵမ်းဢဝ်ၼႆႉ မၼ်းၸဝ်ႈၸင်ႇတေၵႂႃႇဢွၵ်ႇ ၽၢႆႇဝဝ်ၽၢႆႇသင်ၼႆလႄႈ သမ်ႉၶိုၼ်းမႃးသိုပ်ႇၼင်ႈတြႃးၶိုၼ်း။ ပေႃးမၼ်းၼင်ႈတြႃးၶိုၼ်းယဝ်ႉ ၸမ်တဵင်ၶိုၼ်းမႃးယဝ်ႉၼႆ သမ်ႉၶၢတ်ႇၵႂႃႇထႅင်ႈမၢၵ်ႈၼိုင်ႈ။ ၼႂ်းၶိုၼ်းလဵဝ်ၼႆႉ ပဵၼ်ဢရိယႃႇသေႃးတႃႇပၼ်ႇၶိုၼ်းၼိုင်ႈ။ ပေႃးဝႃႈၸမ်တဵင်ၶိုၼ်းမႃးၼႆႉ သမ်ႉၶၢတ်ႇၵႂႃႇထႅင်ႈသဵၼ်ႈၼိုင်ႈ။ ပေႃးဝႃႈၸမ်မိူင်းလႅင်းမႃးၼႆႉ သမ်ႉၶၢတ်ႇၵႂႃႇသဵင်ႈသဵင်ႈ။ ၼႂ်းၶိုၼ်းလဵဝ်ၼၼ်ႉ ၼႆႉဢဝ်တင်ႈတႄႇ ၵၢင်ဝၼ်း ၵၢင်ပၢႆးလႃႈ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ မိူၼ်ၼင်ႇ 6 မူင်း တေႃႇထိုင်မိူင်းလႅင်း မၼ်းၸဝ်ႈၵေႃႈ သိုပ်ႇၼင်ႈၵႂႃႇ။ ပေႃးထိုင်မိူင်းလႅင်းၵေႃႈ လႆႈသၢမ်မၢၵ်ႈသၢမ်ၽူဝ်ႇ။ ဝၢႆးသေၼၼ်ႉမႃး မၼ်းၸဝ်ႈၵေႃႈ ၸင်ႇတေမႃးႁေႃးတြႃး တီႈၽြႃးထၢတ်ႈလွႆသႅင်။ မၼ်းၸဝ်ႈၵေႃႈ ထၢင်ႇဝႃႈပဵၼ် မၼ်းၸဝ်ႈပဵၼ်ရႁၢၼ်းတႃႇ ၵူၺ်းၵႃႈ ဢမ်ႇပႆႇပဵၼ်။ ၵေႃႈၼႂ်းၽြႃးထၢတ်ႈလွႆသႅင် မီးလွင်ႈတၢင်းသုၵ်ႉယုင်ႈ လၢႆၸိူဝ်ႉလၢႆလွင်ႈၼႆလႄႈ မၼ်းၸဝ်ႈၵေႃႈ လႆႈပၢႆႈဢွၵ်ႇမႃးလႄႈ ပႆမႃးတီႈထမ်ႈဝူဝ်း မႃးၵျၢင်ႉတိုဝ်းၵမ်တြႃး ဢမ်ႇႁိုင်ၼၼ်ႉၵေႃႈ ပဵၼ်ရႁၢၼ်းတႃႇ တီႈထမ်ႈဝူဝ်း။ ဢၼ်ၼႆႉ ႁဝ်းဝႃႈ ပိုၼ်းပေႃႈဝုၼ်ႁဝ်း ၵႅပ်ႈၵႅပ်ႈၵႂႃႇဝႃႈ တီႈပေႃႈဝုၼ်ၵႆႉလဝ်ႈၵႆႉဝႃႈသေႇသေႇ။ ဢၼ်ၼႆႉတႄႉၵေႃႈ ဢၼ်ႁဝ်းဝႃႈပဵၼ်လုၵ်ႈၼွင်ႉတႄႉၵေႃႈ တေလႆႈယိၼ်းမူတ်း ယိၼ်းမူတ်းမူတ်း။ ၸဝ်ႈႁဝ်းတႄႉၵေႃႈ မၼ်းၸဝ်ႈၵေႃႈ ၵႆႉလၢတ်ႈၼႄဝႃႈ ထိုင်ယူႇၸမ်ၸမ်မႃး ၸင်ႇတေႁူႉ ၵႂႃႇႁဵတ်းတြႃးတီႈထမ်ႈဝူဝ်းၵေႃႈ ပေႃႈဝုၼ်ၼႆႉ လႆႈမႃးပဵၼ်ရႁၢၼ်းတႃႇ တီႈထမ်ႈဝူဝ်းၼႆႉ ၸင်ႇတေၶုၵ်းၸႂ် ၸင်ႇတေႁူႉမႃး ၸင်ႇတေႁၼ်မႃး ၸင်ႇတေထၢမ်မႃးလႄႈ ပေႃႈဝုၼ်လႆႈဝႃႈ လႆႈမႃးပဵၼ်ရႁၢၼ်းတႃႇတီႈထမ်ႈဝူဝ်း။ မိူဝ်ႈဢွၼ်တၢင်းတီႈၽြႃးထၢတ်ႈလွႆသႅင်ၼႆႉ ဢမ်ႇပႆႇပဵၼ်တိူဝ်ႉ ၵၢၼ်ဢမ်ႇပႆႇယဝ်ႉတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶေႃႈသင်ႇၵႂၢမ်းသွၼ်ၶွင်မၼ်းၸဝ်ႈၼၼ်ႉ ဢၼ်ႁဝ်းၵႆႉလၢတ်ႈၵႆႉဝႃႈ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ။ တၢႆမီးသွင်တၢႆၼၼ်ႉ ပေႃးၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼၼ်ႉၼႃႇ။ ပေႃႈဝုၼ်ႁဝ်းၵေႃႈတၢႆဢႃႈ ၸႂ်ပုထုၸၼႃႇ တၢႆပႅတ်ႈယဝ်ႉၵေႃႈ ၶိုၼ်ႈပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ လႆႈသၢမ်မၵ်ႉၵမ်းလဵဝ် ၶိုၼ်းလဵဝ်။ ႁဝ်းတႄႉၵေႃႈ ဢမ်ႇၶိုတ်းသေဢိတ်းဢႃႈ ၶီႈလႅပ်ႈတိၼ်ၵေႃႈ ယင်းဢမ်ႇပႆႇၶိုတ်းတိူဝ်ႉ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ မီးသင်ႇဝေႇၵတြႃး ႁၢဝ်ႈႁႅင်းၼႃႇ ဢသၢၵ်ႈၵေႃႈ လွင်ႈတၢင်းႁူႉတၢင်းႁၼ်ၵေႃႈ တဵမ်ထူၼ်ႈလႄႈ တေလႆႈဝႃႈ ပဵၼ်ၸဝ်ႈဢၼတ်ႉတ ၽူႈၵတ်ႉၶႅၼ်ႇၵေႃႉၼိုင်ႈ တေလႆႈဝႃႈၸိူင်ႉၼႆၼင်ႇၵဝ်ႇ ႁႃယၢပ်ႇၼႃႇ။ ဢမ်ႇမီးၽႂ်ႁတ်းႁတ်းႁေႃးႁေႃး ႁတ်းလၢတ်ႈ ႁတ်းဝႃႈႁတ်းၸႃ ဝႃႈသိုဝ်ႈသိုဝ်ႈ။ ပေႃးမေႃႁူ ႁူထွမ်ႇၵေႃႈ ပဵၼ်တြႃးၼၼ်ႉၼႃႇ။ ပေႃးပိူၼ်ႈႁဵတ်းတြႃးၵေႃႈ မၼ်းထွမ်ႇလႆႈၼၼ်ႉၼႃႇ။ ၵွပ်ႈပိူဝ်ႈ သိုဝ်ႈပူၼ်ႉတီႈၼႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈၶုၵ်းၸႂ်လႆႈၶႆႈၸႂ်ထိုင် ဝၼ်းၶွပ်ႈၶူပ်ႇ 3 ပီဢႃႈ တီႈမၼ်းၸဝ်ႈလႆႈၶဝ်ႈ ဢၼုပတိသေႇသၼိပ်ႉပၢၼ်ႇ။ ဢၼုပတိသေႇသၼိပ်ႉပၢၼ်ႇၼႆႉ ၵွႆပႅတ်ႈယဝ်ႉ ၶၼ်ႇထႃႇဢမ်ႇမီးဢႃႈ မၼ်းၸဝ်ႈဢမ်ႇလႆႈၵႂႃႇတႄႇပတိသၼ်ႇထေႇတီႈလႂ်ထႅင်ႈယဝ်ႉဢႃႈ။ ပိူၼ်ႈႁွင်ႉဝႃႈပဵၼ်ၼိပ်ႉပၢၼ်ႇၼၼ်ႉ။ မိူဝ်ႈမၼ်းၸဝ်ႈယင်းတိုၵ်ႉယူႇ လႆႈပဵၼ်ဢရထၽူဝ်ႇၵၼ်ၼၼ်ႉ ပိူၼ်ႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ယင်းတိုၵ်ႉမီးၶၼ်ႇထႃႇယူႇ။ ၵိလေႇသႃႇၼႆႉၵွႆယဝ်ႉဢႃႈ ၵူၺ်းၵႃႈၶၼ်ႇထႃႇယင်းတိုၵ်ႉလႆႈဝႅၵ်ႈယဝ်ႉ မၼ်းၸဝ်ႈၵေႃႈလႆႈၶၢမ်ႇဝေႇတၼႃႇ ၶၢမ်ႇယၢပ်ႇလၢႆၸိူဝ်ႉလၢႆလွင်ႈ တီႈဢၼ်မၼ်းၸဝ်ႈလႆႈႁဵတ်းဝႆႉလၢႆၸိူဝ်ႉလၢႆတွင်ႈ လႆႈၶၢမ်ႇမၼ်းမူတ်း လႆႈႁဵတ်းသင်ဝႆႉၵေႃႈ ၵူၺ်းၵႃႈမၼ်းပဵၼ်ၸၢတ်ႈသုတ်းထၢႆႉ ၸၢတ်ႈၵမ်းလိုၼ်းသုတ်းယဝ်ႉလႄႈ ၵေႃႈတေလႆႈႁပ်ႉလႆႈၶၢမ်ႇ ဢမ်ႇမီးၽႂ်လွတ်ႈလႆႈ။ ၽြႃးပဵၼ်ၸဝ်ႈၵေႃႈဢမ်ႇလွတ်ႈ ၸဝ်ႈရႁၢၼ်းတႃႇပႃးလႂ်ၵေႃႈဢမ်ႇလွတ်ႈလႆႈၼင်ႇၵဝ်ႇ။ တွင်းၽြႃးပဵၼ်ၸဝ်ႈယင်းလႆႈၶၢမ်ႇလူး။ ဢၼ်ၼႆႉလႄႈ ဢၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်ၼႆႉ ၼႂ်းဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 31 ၼႆႉလႄႈ ပေႃးသွၼ်ဝၼ်းထီႉဝႃႈတႄႉ မၼ်းၸဝ်ႈလႆႈ 3 ပီပႃး ပီၼႆႉ တီႈမိူင်းထႆးတႄႉၵေႃႈ ၶဝ်ၵေႃႈဢွၼ်ၵၼ်ႁဵတ်းပွႆးႁဵတ်းလၢမ်း ယူႇဢႃႈ ၼႃႇ ပူႇၸေႃႇဝႆႈသႃ ၵၼ်ယူႇ။ ၵူၺ်းၵႃႈ ႁဝ်းၵေႃႈ ယူႇၼႂ်းမိူင်းတႆးၼႆႉၵေႃႈ ႁဝ်းၶုၵ်းၸႂ်လႆႈ ၶႆႈၸႂ်ထိုင် ၶေႃႈသင်ႇၵႂၢမ်းသွၼ်ၼႆႉလႄႈ လိူဝ်သေယၢင်ႈၸွမ်းသဵၼ်ႈတၢင်း ပေႃႈဝုၼ်သွၼ်ၼၼ်ႉၼႃႇ ဢၼ်မၼ်းတေႁႂ်ႈႁဝ်းႁွတ်ႈၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ်လႆႈ။ ႁဝ်းၶႂ်ႈဢဝ်ငိုၼ်းဢဝ်ၶမ်း ဢဝ်မွၵ်ႇမႆႉႁၢင်ႈလီႁၢင်ႈငၢမ်း ၼမ်ႉႁူၼမ်ႉတႃ ၵႂႃႇယူႇၸမ်ၼႆႉ ၵႂႃႇႁႆႈႁွင်ႉ တင်းဝၼ်းတင်းၶိုၼ်းၵေႃႈ ဢမ်ႇမီးဢထိပ်ႉပႄႇ ဢမ်ႇမီးၽွၼ်းလီသင်။ ပေႃးႁဝ်းဢမ်ႇယၢင်ႈၸွမ်းသဵၼ်ႈတၢင်း ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ ၼႂ်းဢၼတ်ႉတဝႃႇတၼၼ်ႉ ၵွပ်ႈပိူဝ်ႈပဵၼ်ၸဝ်ႈတႆးႁဝ်းၵေႃႉၼိုင်ႈ ပဵၼ်ၸဝ်ႈတႆးဢၼ်ၵတ်ႉၶႅၼ်ႇ ဢၼ်ႁဝ်းႁႃးထုၵ်ႇလီယုၵ်ႉယွင်ႈ ပဵၼ်ၸိၵ်းပဵၼ်ၸွမ် ဢမ်ႇမီးဢၼ်လႂ်တႃႇတေတႅၵ်ႈဢဝ်ဢႃႈ။ ၼႂ်းပေႃႈမႄႈႁဝ်း တီႈဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇ ပေႃႈမႄႈတၢင်းထမ်းႁဝ်းၼႆႉ တႃႇတေၶိုတ်းပေႃႈဝုၼ်တီး ဝိၸိတ်ႉတထမ်ႇမၼႆႉၵေႃႈ ဢမ်ႇမီးဢဝ်ဢႃႈ။ ပဵၼ်ၶူးဝႃးဢႃႇၸၢၼ်ႇဢၼ်သုင်သုတ်း ပုၼ်ႈတႃႇႁဝ်းဢႃႈ။ ၵူၺ်းၵႃႈ ဢၼ်ယူႇၼိူဝ်ၶူးဝႃးဢႃႇၸၢၼ်ႇႁဝ်းၼၼ်ႉၵေႃႈ ပဵၼ်ၽြႃးတြႃးသင်ႇၶႃႇၼၼ်ႉၼႃႇ။ ပိၺ်ႇၺႃႇတိၵၽြႃးပဵၼ်ၸဝ်ႈ၊ သတ်ႉထႃႇတိၵၽြႃးပဵၼ်ၸဝ်ႈ၊ ဝီႇရိယတိၵၽြႃးပဵၼ်ၸဝ်ႈ၊ ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ထမ်ႇမ ဢၼိၸ်ႉၸ တုၵ်ႉၶ ဢၼတ်ႉတ လႄႈသင် မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ဢၼ်တီႈပူၼ်ႉမိူဝ်း မိူဝ်း မိူဝ်းသဵင်ႈသဵင်ႈၼၼ်ႉ ဢၼ်ၼႆႉသၢမ်။ သီႇမႃးၵေႃႈ ပေႃႈမႄႈတၢင်းထမ်းႁဝ်းၵေႃႈ ပဵၼ်သြႃႇသုမႃးႁဝ်း ပေႃႈဝုၼ်တီး ဝိၸိတ်ႉတထမ်ႇမၼၼ်ႉ။ ႁႃႈမႃးၵေႃႈ ပဵၼ်ၵုမ်ႇပေႃႈၵုမ်ႇမႄႈႁဝ်းၼၼ်ႉၼႃႇ။ ၼႂ်းႁႃႈပိူင် ႁႃႈပႃးၼၼ်ႉ ပဵၼ်ႁွင်ႉၽြႃးတြႃးသင်ႇၶႃႇ သြႃႇသုမႃး ပေႃႈမႄႈ သြႃႇသုမႃး ဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးၶုၵ်းၸႂ်လႆႈ ၶႆႈၸႂ်ထိုင် ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉ မၼ်းပဵၼ်ဝၼ်းတီႈဢၼ်လမ်ႇလွင်ႈ ပုၼ်ႈတႃႇႁဝ်းႁႃး။ ပေႃးဝႃႈၼႂ်းမိူင်းပိူၼ်ႈ မၼ်းပဵၼ်ဝၼ်းၶူးၼၼ်ႉၼႃႇ ဝၼ်းၶူးဢၼတ်ႉတၼၼ်ႉၼႃႇ ပေႃးတေဝႃႈတႄႉတႄႉ။ ၼႂ်းမိူင်းထႆးၵေႃႈ ပိူၼ်ႈဢွၼ်ၵၼ်ႁဵတ်း ပဵၼ်ဝၼ်းဢႃႇၸၢၼ်ႇ ပဵၼ်ဝၼ်းၶူး ၶဝ်တေယုၵ်ႉယွင်ႈၵေႃႉလႂ်ၵေႃႉၼိုင်ႈ။ ပေႃးဝၼ်းၶွပ်ႈၶူပ်ႇ ဢၼ်တီႈမၼ်းၸဝ်ႈလွၼ်ႇ မၼ်းၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ပိူၼ်ႈတေမႃးၸူးၵၼ် ၵူႈၽၢႆႇၵူႈပႃး ယဝ်ႉၵေႃႈ မႃးႁေႃးတြႃး ဢၼ်ၸႃႉပဵၼ်လုၵ်ႈၼွင်ႉတပႄး တီႈဢၼ်လႆႈတူဝ်ထူပ်း လႆႈထူပ်းမႃး တီႈဢၼ်မၼ်းၸဝ်ႈပဵၼ်ၸိူင်ႉႁိုဝ် မၼ်းၸဝ်ႈႁဝ်းလႆႈၽၢၵ်ႇဢေႃးဝႃႇတ ၵႂၢမ်းသင်ႇသွၼ်ဝႆႉပဵၼ်ၸိူင်ႉႁိုဝ် မိူဝ်ႈမၼ်းၸဝ်ႈတိုၵ်ႉယူႇ မၼ်းၸဝ်ႈမီးဝႃႇတၸိူင်ႉႁိုဝ် ႁဝ်းသမ်ႉလႆႈတူဝ်ထူပ်း ယွၼ်ႉမၼ်းၸဝ်ႈၸိူင်ႉႁိုဝ် ယွၼ်ႉပိူဝ်ႈသင်လႄႈ ႁဝ်းသမ်ႉလႆႈတြႃးၵႂႃႇ ဢၼ်ၵေႃႉဢၼ်လႆႈတြႃးၵႂႃႇၼႆႉၵေႃႈ မၼ်းၵေႃႈၶႆႈၼႄလွင်ႈတၢင်း ဢၼ်ပိူၼ်ႈလႆႈတြႃး ၵွပ်ႈပိူဝ်ႈမၼ်းၸဝ်ႈသင်ႇသွၼ်ၸိူင်ႉၼၼ်ၼႆလႄႈ ၵေႃႈမီးလွင်ႈတၢင်းၶတ်းၸႂ်လႄႈ ႁဵတ်းၵၢၼ်တြႃးၵႂႃႇလႄႈ ပေႃးလႆႈထူပ်းလႆႈၺႃးတႄႉလႄႈ ၶုၵ်းၸႂ်လႆႈၶႆႈၸႂ်ထိုင် ၼႂ်းၶေႃႈသင်ႇၵႂၢမ်းသွၼ်ၶွင်သြႃႇသုမႃးလႄႈ ပိူၼ်ႈၵေႃႈမႃးလဝ်ႈၼႄႁဵတ်းၵၢၼ်တြႃး လႆႈထူပ်းၺႃးပေႃႈဝုၼ်ၼႆႉပဵၼ်ၸိူင်ႉႁိုဝ် လႆႈထူပ်းသြႃႇသုမႃး မိူဝ်ႈလႆႈထူပ်း မိူဝ်ႈထူပ်းမိူဝ်ႈလႂ် မၼ်းၸဝ်ႈသမ်ႉႁေႃးတြႃးဢၼ်လႂ်လႄႈ ႁိုင်ပေႃးတုမ်ႉတိူဝ်ႉၸႂ်ၼႆ ဢၼ်ၼႆႉ ပိူၼ်ႈဢွၼ်ၵၼ်မႃးၵူႈဝၢၼ်ႈၵူႈမိူင်း ဢၼ်ၸႃႉပဵၼ်လုၵ်ႈၼွင်ႉတပႄးၼႃႇ ပေႃးပဵၼ်ပိူၼ်ႈ ပေႃးပဵၼ်ဢၼ်ၸႃႉ ပိူၼ်ႈပဵၼ်ၶိူဝ်းပိူၼ်ႈ ၼႂ်းမိူင်းထႆးၼၼ်ႉ ပိူၼ်ႈဢွၼ်ၵၼ်ႁဵတ်းၵူႈပီၵူႈပီဢႃႉ ပိူၼ်ႈယုၵ်ႉယွင်ႈ မိူၼ်ၼင်ႇလုၵ်ႈၼွင်ႉတပႄးၼႆႉၵေႃႈ ပိူၼ်ႈၽွမ်ႉသဵင်ပဵင်းပၢၵ်ႇၵၼ် ၶီႈၵႄႉၵၼ် မီးလွင်ႈတၢင်းဢိတ်ႉသႃႇမိတ်ႉသရိယ ၽွမ်ႉသဵင်ပဵင်းပၢၵ်ႇၵၼ် ႁၼ်ပိူၼ်ႈလီၵေႃႈ ႁူမ်ၸူမ်းၸွမ်း ပိူၼ်ႈႁွင်ႉ မဵတ်ႉတႃႇ ၵရုၼႃႇ မုတိတႃႇ မီးမုတိတႃႇ။ ဢေႃႈ လုၵ်ႈၼွင်ႉတပႄး ပေႃႈဝုၼ်တီးၼႆႉ ၵေႃႉၼႆႉၵေႃႈ တႅမ်ႈလိၵ်ႈဢွၵ်ႇ ၵေႃႉၼႆႉၵေႃႈ ႁေႃးတြႃးဢွၵ်ႇ ၵေႃႉၼႆႉၵေႃႈ ႁေႃးၽၢႆႇတႆး ၵေႃႉၼႆႉ ႁေႃးၽၢႆႇဢင်းၵိတ်ႉ ၵေႃႉၼႆႉ ႁေႃးၽၢႆႇၶႄႇ ၵေႃႉၼႆႉ ႁေႃးၽၢႆႇထႆးၼႆႉ ပိူၼ်ႈယုၵ်ႉယွင်ႈၵၼ် ပိူၼ်ႈသႄႉၼႄးၵၼ်။ ၵွပ်ႈပိူဝ်ႈၼၼ် ပိူၼ်ႈဢဝ်ၵုမ်ႇၵျေးၸူး သြႃႇသုမႃး ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႄႈ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ပေႃႈဝုၼ်တီး ဝိၸိတထမ်ႇမ ၵွပ်ႈပိူဝ်ႈမၼ်းၶွပ်ႈၶူပ်ႇ ဝၼ်းထီႉ 31 ပီသဵင်ႈပေႃးလီဢႃႉ ပီသဵင်ႈၸပ်းၸပ်းဢႃႉ တီႈမၼ်းၸဝ်ႈဢဝ် ဢၼုပတိသေႇသၼိပ်ႉပၢၼ်ႇၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼၼ်ႉ မၼ်းၼမ်ၼႃႇ ၼႂ်းပပ်ႉၼႂ်းလိၵ်ႈၵေႃႈ မီးၼမ်ၼႃႇ ၵူၺ်းၵႃႈ ၼိုင်ႈၶေႃႈၼိုင်ႈၶေႃႈၼႆႉ မၼ်းတိုၼ်းမီးၼမ်ႉၵတ်ႉ မၼ်းတိုၼ်းမီးလွၼ်ႉမီးၵႅၼ်ႇ ၵူႈၸိူဝ်ႉၵူႈလွင်ႈ ပေႃးႁဝ်းႁတ်း မိူၼ်ၼင်ႇ ပေႃးဝႃႈၼႃႇ တၢႆ ဢၼ်ၼႆႉၵေႃႈပဵၼ် ဢၼ်လိုၵ်ႉၶိုၵ်ႉဢၼ်ၼိုင်ႈ တၢႆမီးသွင်တၢႆၼၼ်ႉၼႃႇ ပေႃးၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼႆႉ ဢၼ်ၼႆႉၵေႃႈပဵၼ်ၶေႃႈၵႂၢမ်းမၼ်းၸဝ်ႈ ၼႃႈသီႇၼႃႈၼႆႉ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ ပေႃးႁဵတ်းတႄႉမၼ်းတိုၼ်းလႆႈ ၼႂ်းၼႃႈသီႇၼႃႈၼႆႉ ဢၼ်ၼႆႉၵေႃႈပဵၼ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ။ ယဝ်ႉၵေႃႈ သၢမ်မႃးႁၼ်တတ်းထိုင်ၼၼ်ႉၵေႃႈ ဢၼ်ၼႆႉပဵၼ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ။ ႁႃသင် ႁႃဢၼတ်ႉတ၊ ႁၼ်သင် ႁၼ်ဢၼတ်ႉတ၊ တတ်းသင် တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ဢၼ်ၼႆႉၵေႃႈပဵၼ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ ႁႃႁၼ်တႅပ်းႁွတ်ႈ ၼႆႉ ပေႃးၵႂၢမ်းတႆး ႁၼ်တတ်းထိုင် ဢၼ်ၼႆႉၵႂၢမ်းထႆး။ ၼၼ်ႉၵေႃႈ ၼႂ်းဢၼတ်ႉတ ဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၵုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီႈဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း။ ဢၼ်ၼႆႉ မၼ်းပဵၼ်ၵိလေႇသႃႇ 10 တူဝ် ပေႃးတေမႃးသွၼ်ၵႂၢမ်းပႃႇလိတႄႉ မၼ်းပဵၼ်ၵႂၢမ်းၸဝ်ႈရႁၢၼ်းတႃႇလၢတ်ႈဢႃႈ။ ဢၼ်ၼႆႉၵေႃႈ မၼ်းပိၼ်ႇမႃးပဵၼ်ၵႂၢမ်းတႆး။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းပွင်ဢုၼ်ႇထီးႁဝ်း လႆႈႁဵတ်းဢွၵ်ႇမႃး မၼ်းတိုၼ်းမီးဝႆႉ ဢမ်ႇၸႂ်ႈပဵၼ်ၶေႃႈၶွင်ၵေႃႉလႂ်ၵေႃႉၼိုင်ႈ။ မိူၼ်ႁဝ်းပဵၼ်လုၵ်ႈၼွင်ႉတပႄးၼႆႉၵေႃႈ မၢင်ၶေႃႈမၢင်ၵမ်းၼႆႉၵေႃႈ မၼ်းပဵၼ်ၶေႃႈသင်ႇၵႂၢမ်းသွၼ်ၶွင်ပေႃႈဢုၼ်ႇထီးၼၼ်ႉလႄႈ။ ၼၼ်ႉၵေႃႈ မၼ်းၵေႃႈမီးတင်းၼမ် ၼႂ်းပပ်ႉ ၼႂ်းလိၵ်ႈ ၼႂ်းလၢႆး တီႈမၼ်းၸဝ်ႈ လႆႈႁဵတ်းဝႆႉၼၼ်ႉ မိူၼ်ၼင်ႇ လၢႆးၵျၢင်ႉတိုဝ်းၵမ် ၼႂ်းတၢင်းလိူၼ်းၶဝ်ႈသူႇၼိပ်ႉပၢၼ်ႇၼၼ်ႉ။ ပေႃးၽႂ်ၶႂ်ႈလႆႈမၵ်ႉတြႃး ၽူဝ်ႇတြႃးၼႆၸိုင် ၼိုင်ႈဝၼ်းလႆႈသီႇပွၵ်ႈၼႃႇ၊ ပွၵ်ႈလႂ် 2 ၸူဝ်ႈမူင်းၼႆႉၼႃႇ၊ ဝၼ်းၼိုင်ႈၼႆႉ 8 ၸူဝ်ႈမူင်းၼႆႉ။ သင်ဝႃႈဢမ်ႇထူပ်းတြႃးၼႆႉ တူဝ်းၶိုၼ်ႈၵႂႃႇထႅင်ႈသွင်ပၢတ်ႈ၊ ၼိုင်ႈဝၼ်းလႆႈ 10 ၸူဝ်ႈမူင်း ၼႂ်းသွင်ပၢတ်ႈၼႆႉ။ ပေႃးဢမ်ႇထူပ်းတြႃးၼႆႉ တူဝ်းတွၼ်းၶိုၼ်ႈၵႂႃႇထႅင်ႈသၢမ်ပၢတ်ႈ၊ ၼိုင်ႈဝၼ်းလႂ်ၼႆႉ 12 ၸူဝ်ႈမူင်းၼႆႉ တင်းသဵင်ႈမီး 42 ဝၼ်းၼႆႉ။ ဢၼ်ၼႆႉ တီႈမၼ်းၸဝ်ႈလႆႈတႅမ်ႈဝႆႉ တီႈတၢင်းလိူၼ်းၶဝ်ႈသူႇၼိပ်ႉပၢၼ်ႇၼၼ်ႉ။ ပေႃးဢမ်ႇထူပ်းဢမ်ႇၺႃးတႄႉၵေႃႈ ၼႃႈသီႇၼႃႈၼႆႉ တေလႆႈယူႇၼႆႉၼႃႇ။ ယႃႇပေၼိုင် ယႃႇပေၽိုၼ်ႉ ယႃႇပေၶၢႆႉ ယႃႇပေယၢႆႈ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်ဢၼတ်ႉတ။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးမီးၵဝ်ၵေႃႈမီးၸဵပ်း၊ ပေႃးမီးၸဵပ်းၵေႃႈမီးၵဝ်၊ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ်။ ၵွပ်ႈပိူဝ်ႈဢတ်ႉတၼႆႉ ပဵၼ်ဢၵျွင်းတုၵ်ႉၶ။ မၼ်းမီးသီႇတူဝ်၊ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶ။ ဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတတိတ်ႉထိ ပဵၼ်ၵဝ်ၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၼ်ႇၼႆႉ ပဵၼ်ဢၵျူဝ်းတုၵ်ႉၶ။ ဢၵျွင်းသုၶ မၼ်းပဵၼ်သင်၊ ဢမ်ႇၸႂ်ႈၵဝ် ႁွင်ႉဢၼတ်ႉတ။ ဢဝ်ဢၼတ်ႉတ ၵွၵ်းဢွၵ်ႇဢတ်ႉတ။ ပေႃးဢတ်ႉတတူၵ်းယဝ်ႉၵေႃႈ ဝိၸိၵိတ်ႉသႃႇတူၵ်းယဝ်ႉၵေႃႈ ၽွၼ်းဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ။ ၽွၼ်းဢၵျူဝ်းသုၶ ၵတ်းယဵၼ်ၼႆႉၵေႃႈ ႁွတ်ႈထိုင်မႃးၼႆႉ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ပေႃႈဢုၼ်ႇထီး။ ဢဝ်ဢၼတ်ႉတ ၵွၵ်းပႅတ်ႈဢတ်ႉတၼၼ်ႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဢုၼ်ႇထီး တီႈလႆႈႁဵတ်း တီႈလႆႈဝႃႈ တီႈလႆႈတႅမ်ႈဢွၵ်ႇမႃး။ မၼ်းၼမ်ဢႃႈ၊ ၵူၺ်းၵႃႈ မၼ်းပဵၼ်ဢၼ်လွၼ်ႉဢၼ်ၵႅၼ်ႇ ၵူၺ်းၵူၺ်းၼၼ်ႉၼႃႇ။ ၼၼ်ႉၼႃႇ ပတိၸ်ႉၸသမုပ်ႉပၢတ်ႈ မိူၼ်ၼင်ႇ လၢႆလၢႆၸိူဝ်ႉလၢႆလွင်ႈ ၼႂ်းပပ်ႉ ၼႂ်းလိၵ်ႈ ၼႂ်းလၢႆးဢႃႈ မၼ်းၵေႃႈမီးတင်းၼမ်ဢၼ်ၼၼ်ႉ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဢုၼ်ႇထီး ဝိၸိတထမ်ႇမ ပဵၼ်ၵေႃႉပဵၼ်ပေႃႈမႄႈၶူးဝႃးဢႃႇၸၢၼ်ႇႁဝ်းၵေႃႉၼိုင်ႈ။ ပေႃႈမႄႈၶူးဝႃးဢႃႇၸၢၼ်ႇ ဢၼ်ၽၢႆႇထမ်းႁဝ်း ဢၼ်တီႈႁဝ်းလႆႈမႃးထူပ်းၺႃး ဢၼတ်ႉတၼၼ်ႉ။ ဢၼ်ၼႆႉ ၶေႃႈမၢင်ဢၼ်မၢင်ၵမ်းၼႆႉ မၼ်းလိုၵ်ႉလမ်ႇ။ ၵေႃႈၼႆ ထႅင်ႈဢၼ်ၼိုင်ႈၼႆႉ ဢတ်ႉတ လေႃးၽ မႃႇၼ။ ဢတ်ႉတ လေႃးၽ လႄႈ မႃႇၼၼႆႉ ပဵၼ်ႁဵတ်ႇတုၵ်ႉၶ ပဵၼ်ဢၵျွင်းတုၵ်ႉၶ။ ဢတ်ႉတ လေႃးၽ မႃႇၼၼၼ်ႉ ဢတ်ႉတသမ်ႉဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼသမ်ႉဝႃႈမီးၵဝ် ၵဝ်မီး၊ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ပေႃႈဢုၼ်ႇထီးဢႃႈ။ ၵဝ်မီးၼႂ်းတူဝ် တူဝ်မီးၼႂ်းၵဝ်၊ တူဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်တူဝ်၊ ၸႂ်မီးၼႂ်းၵဝ် ၵဝ်မီးၼႂ်းၸႂ်၊ ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸႂ်၊ ၸဵပ်းၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းၸဵပ်း၊ ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ်၊ သၺ်ႇၺႃႇၼႆႉမီးၵဝ် ၵဝ်ၼႆႉမီးသၺ်ႇၺႃႇ၊ သၺ်ႇၺႃႇၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းသၺ်ႇၺႃႇ၊ သင်ႇၶႃႇရၼႆႉမီးၼႂ်းၵဝ် ၵဝ်ၼႆႉမီးၼႂ်းသင်ႇၶႃႇရ၊ သင်ႇၶႃႇရၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဢုၼ်ႇထီး တီႈၼႂ်းပပ်ႉၼႂ်းလိၵ်ႈ တီႈမၼ်းဢွၵ်ႇမႃးၼၼ်ႉ။ ၸင်ႇဝႃႈ မၼ်းၼမ်ၼႃႇ မၼ်းပဵၼ်လွၼ်ႉပဵၼ်ၵႅၼ်ႇ လွၼ်ႉလွၼ်ႉၼႃႇ။ လိူဝ်သေဝႃႈ ႁဝ်းလူဝ်ႇဢဝ်မႃး မေႃဢဝ်ႁဵတ်းၵူၺ်း လူဝ်ႇဢဝ်ပွင်ႇၸႅင်ႈလႅင်းၸႂ်ၵူၺ်း။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၵေႃႈ ပွင်ႇဝႃႈ ၶေႃႈသင်ႇၵႂၢမ်းသွၼ် ဢၼ်မၼ်းၸဝ်ႈလႆႈသွၼ်ဝႆႉ ၵူႈၶေႃႈၵူႈၵမ်း ၼႂ်းပပ်ႉၼႂ်းလိၵ်ႈၼႆႉ မၼ်းတေတႅတ်ႈၼႅတ်ႈလႄႈ ဢၼ်လွင်ႈတၢင်းႁေႃးတႄႉ မၢင်ပွၵ်ႈၵေႃႈ မၼ်းၸၢင်ႈၽိတ်းၸၢင်ႈပိူင်ႈယူႇ။ ၵူၺ်းၵႃႈ လွင်ႈဢၼ်လိၵ်ႈလၢႆးတႄႉၵေႃႈ မၼ်းၸဝ်ႈလႆႈဢဝ်ဢွၵ်ႇမႃးလႄႈ လႆႈမႃးပိုတ်ႇတူၺ်း ၼႂ်းဢၽိထမ်ႇမ ၼႂ်းသုတ်ႉတၼ်ႇ ၼႂ်းပိတၵၢတ်ႈသၢမ်ၵွင် ၼင်ႇႁိုဝ်လႄႈ မၼ်းတေဢမ်ႇၽိတ်းဢမ်ႇပိူင်ႈ ဢိင်ပိုင်ႈလိူဝ်သေ ၼႃႈၼႆႉလိၵ်ႈ မၼ်းမီးၼႂ်းၼႃႈလႂ် ၼႂ်းဢၽိထမ်ႇမၼႆႉ မၼ်းပဵၼ်ၶေႃႈသင် ၼႂ်းထမ်ႇမပတၼႆႉသမ်ႉမီး ၼႂ်းဢတ်ႉထၵထႃႇၼႆႉသမ်ႉမီးၼႂ်းလႂ်။ ဢၼ်ၼႆႉ ပေႃးဝႃႈလၢႆးပိူၼ်ႈတႅမ်ႈလိၵ်ႈၼႆႉ ပိူၼ်ႈတေလႆႈပိုင်ႈဢိင်လိူဝ်သေ ဢၽိထမ်ႇမႃႇ ပိူင်ႁဵတ်းလႄႈ သုတ်ႉတၼ်ႇ ပိူင်ႁဵတ်းလႄႈ ဝိၼႆးပိတၵၢတ်ႈသၢမ်ၵွင် ဢၼ်ၼႆႉတႄႉ ၽႂ်ဢမ်ႇၸၢင်ႈဝႃႈ ၽႂ်ဢမ်ႇၸၢင်ႈသႄႉလႆႈ။ မၼ်းမီးတင်းၼမ်ဢႃႈ ၶေႃႈသင်ႇၵႂၢမ်းသွၼ်ၶွင်ပုင်ႇၽႄႈႁဝ်း။ ၵွပ်ႈပိူဝ်ႈ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၵေႃႈပၢၵ်ႈႁိုဝ် ပၢၵ်ႈဝႄႈ ဢပႄႇသီႇၽုမ်ႇမိ ပၢၵ်ႈဝႄႈ ဢၵုသူဝ်ႇ တင်းမူတ်းတင်းသဵင်ႈၼႆလႄႈ ၶွတ်ႇၸွတ်ႇထိုင်တီႈ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ ဢၼ်ၼႆႉထႅင်ႈၶေႃႈၼိုင်ႈ။ ၵေႃႈၼႆႉသွင်မႃးထႅင်ႈၶေႃႈၼိုင်ႈ သမ်ႉပဵၼ်ၸိူင်ႉ ဢၼ်ၼႆႉၵေႃႈ ၼႂ်းပထမဢေႃးဝႃႇတ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မၼ်းၸဝ်ႈသမ်ႉၶိုၼ်းမႃးပိၼ်ႇဝႃႈၸိူင်ႉၼိုင်ႈ ဢၵုသူဝ်ႇ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ဢၼ်ၵဝ်ႇၵဝ်ႇလင်လင်ၼၼ်ႉၼႆႉၵေႃႈ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ ဢၵုသူဝ်ႇမႂ်ႇ တီႈဢၼ်ယင်းပႆႇၵိူတ်ႇၼၼ်ႉ ယႃႇပေဝူၼ်ႉလႃးလႃး ယႃႇပေလၢတ်ႈလႃးလႃး ယႃႇပေႁဵတ်းလႃးလႃး။ ၵုသူဝ်ႇမႂ်ႇ တီႈဢၼ်ယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼႆႉ ၶတ်းၸႂ်ႁႂ်ႈဝူၼ်ႉႁႂ်ႈလႆႈ လၢတ်ႈႁႂ်ႈလႆႈ ႁဵတ်းႁႂ်ႈလႆႈ။ ၵုသူဝ်ႇမႂ်ႇၼႆႉ ပွင်ႇဝႃႈသင်လႃႇ၊ ၵုသူဝ်ႇတႃႇတေလႆႈမၵ်ႉလႆႈၽူဝ်ႇ ႁွင်ႉဝႃႈၵုသူဝ်ႇမႂ်ႇ။ ၵုသူဝ်ႇၵဝ်ႇၼၼ်ႉၼႆႉ ႁႂ်ႈပႂ်ႉပႃးၸွမ်းတူဝ်ဝႆႉသေႇသေႇ လွင်ႈဝူၼ်ႉလီ လၢတ်ႈလီ ႁဵတ်းလီ ဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉ ဢၼ်ၼႆႉၵေႃႈ မၼ်းၸဝ်ႈသမ်ႉၶိုၼ်း ဢဝ်လွင်ႈပႃႇလိ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ လႄႈ ပထမဢေႃးဝႃႇတ ၵမ်ႈၼမ် ပိူၼ်ႈသမ်ႉဝႃႈ ပဵၼ်ဝၼ်းပတိမူၵ်ႉဝႃႈ တီႈတႄႉမၼ်းဢမ်ႇၸႂ်ႈဝႃႈ။ ၵွပ်ႈပိူဝ်ႈမိူဝ်ႈၼၼ်ႉၼႆႉ ပဵၼ်ၸဝ်ႈရႁၢၼ်းတႃႇမူတ်း ၽႂ်ဢမ်ႇပႆႇႁဵတ်းၽိတ်းသိၼ်ၽိတ်းထမ်းတိူဝ်ႉလႃႇ မၼ်းဢမ်ႇၸႂ်ႈပဵၼ်ဝၼ်းဝိၼႆးဝႃႈ။ မၼ်းပဵၼ်ပထမဢေႃးဝႃႇတၼၼ်ႉ ပွင်ႇဝႃႈ တြႃးတီႈသူဢၼ်ႁၼ်လႆႈပဵၼ်ၼၼ်ႉ ႁၼ်ဢၼတ်ႉတ ႁၼ်ဢၼတ်ႉတ တြႃးတ ထိုင်ၵႂႃႇတီႈပဵၼ်ဢၼတ်ႉတယဝ်ႉၼၼ်ႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်း ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆ ၼင်ႇႁိုဝ်လႄႈ မၼ်းတေပဵၼ်တီႈဢၼ်မီးၸိူဝ်ႉဝၢၼ်ႇၵႂႃႇၼႂ်းၽႅၼ်ႇလိၼ်လီ ၼင်ႇႁိုဝ်ပိူၼ်ႈပေႃးတေလႆႈမၵ်ႉလီၼၼ်ႉ တြႃးတီႈသူလႆႈႁႃႁၼ်လႆႈပဵၼ် တီႈလႆႈႁႃႁၼ်လႆႈဢၼတ်ႉတယဝ်ႉ ၼင်ႇႁိုဝ်လႄႈ ၶဝ်ပေႃးတေလႆႈပွင်ႇၸႅင်ႈလႅင်းၸႂ် ၶေႃႈသင်ႇၵႂၢမ်းသွၼ် ဢၼတ်ႉတဝႃႇတၼၼ်ႉၼႆၸိုင် ယႃႇပေၵႂႃႇၸွမ်းၵၼ်သွင်ၸဝ်ႈဢႃႈ။ ၵႂႃႇၵေႃႉလႂ်ၼိုင်ႈၸဝ်ႈၼိုင်ႈၸဝ်ႈ ယႃႇပေၵႂႃႇၸွမ်းၵၼ်ပဵၼ်သွင်ပဵၼ်သၢမ်ဝႃႈ ၽႄၵၼ်ၵႂႃႇၵူႈၽၢႆႇၵူႈပၢႆးၼၼ်ႉၼႃႇ။ ၼင်ႇႁိုဝ်လႄႈသႃႇသၼႃႇ ၼင်ႇႁိုဝ်လႄႈၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၼႆႉ တေႁိူဝ်ႈပိူင်သႂ်ၵႂႃႇ။ ဢၼ်ၼႆႉၵေႃႈ မၼ်းပဵၼ် ဝႃႇတၽြႃးပဵၼ်ၸဝ်ႈ ပဝုၼ်ႇထီးႁဝ်းလႄႈ မႃးပိၼ်ႇဝႆႉ။ ၼႆႉၵေႃႈ ပွင်ႇဝႃႈ လုၵ်ႈၼွင်ႉတပႄးၵေႃႈ မိူၼ်ၵၼ်ၼႃႇၶႃႈ။ ဢၼ်လႆႈထူပ်းတြႃး လႆႈႁူႉတြႃးၵႂႃႇၼၼ်ႉ ယႃႇပေယူႇၸွမ်းၵၼ်သွင်ၸဝ်ႈ။ ပေႃးဝႃႈႁူႉယဝ်ႉၼႆၵေႃႈ ၵႂႃႇၸႅၵ်ႇပဵၼ် ၼင်ႇႁိုဝ်လႄႈ သႃႇသၼႃႇ တေႁိူဝ်ႈပိူင်သႂ် ၼင်ႇႁိုဝ်လႄႈ ဢၼတ်ႉတ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပေႃးတေလႆႈႁိူဝ်ႈပိူင်သႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ႁႂ်ႈဢွၼ်ၵၼ်ၵႂႃႇ ၵူႈၽၢႆႇၵူႈပၢႆး ၵူႈတီႈၵူႈတၢင်း ယႃႇပေၵႂႃႇၸွမ်းၵၼ်သွင်။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းထီႇလူး လွင်ႈတၢင်းႁူႉတၢင်းႁၼ်ၼၼ်ႉ။ ပေႃးဢုၼ်ႇထီးႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ မီးလုၵ်ႈၼွင်ႉတပႄးၵေႃႈ ပေႃးပဵၼ်လႆႈ ၶႂ်ႈႁူႉၵူႈၵေႃႉၵေႃႉ ၽႄႈတိုၼ်းၼမ်ၵႂႃႇလီၶႃႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ တြႃးၼႆႉ မၼ်းပဵၼ်ၶွင်ပေႃႈဝုၼ်ၵူၺ်း ၽႂ်မႃးဢဝ်ၵႂႃႇသွၼ်ဢမ်ႇလႆႈ။ ပေႃႈဝုၼ်ဝၢင်းဝႆႉပၼ်ၵေႃႉၼႆႉၵေႃႉၼႆႉ လိူဝ်သေၵေႃႉၼႆႉ လႆႈသွၼ်ဢမ်ႇလႆႈ ဢမ်ႇၸႂ်ႈ၊ မၼ်းဢမ်ႇမီးၵႂၢမ်းၸိူင်ႉၼၼ်။ တွၼ်ႈၽြႃးပဵၼ်ၸဝ်ႈႁဝ်းၵေႃႈ ယင်းဝႃႈ ပေႃႈဝုၼ်ၵေႃႈ ယင်းတိုၼ်းပၵၢတ်ႇဝႆႉၵမ်းလဵဝ်ဝႃႈ ယႃႇပေၵႂႃႇၸွမ်းၵၼ်သွင်ၸဝ်ႈၼႆၼႃႇ။ ၶေႃႈသင်ႇၵႂၢမ်းသွၼ်ၼႆႉ မၼ်းတိုၼ်း ၵူဝ်ပိူၼ်ႈႁူႉၼႆႉ မၼ်းတိုၼ်းဢမ်ႇမီးၼႃႇ၊ ႁႂ်ႈပိူၼ်ႈပေႃးတေႁူႉၼမ်ၼၼ်ႉ မၼ်းၵေႃႈၽႄႈၵႂႃႇၵူႈပၢႆးၵူႈပၢႆး။ ၵွပ်ႈပိူဝ်ႈၼၼ်လႄႈ ပေႃးလႆႈၵႂႃႇထူပ်းၺႃး ဢၵ်ႉၶရသႃႇဝၵ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ဢုပတိတ်ႉသ လႄႈ ၵေႃးလိတ ၵႂႃႇၼၼ်ႉ ၵွပ်ႈပိူဝ်ႈလႆႈထူပ်းၺႃး ဢသၸ္ၸိလႄႈ လႆႈႁၼ်ဢၼ်လႄႇမၼ်းၸဝ်ႈလႄႈ ၶႅမ်ႉလႅပ်ႈလႄႈ ဢသၸ္ၸိသမ်ႉ ႁေႃးၵပ်းၵၢႆႇလူၺ်ႈ လွင်ႈႁႃႁၼ်တတ်းထိုင်ၼၼ်ႉ လွင်ႈဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶလႄႈ ဢၵျူဝ်းသုၶ။ ၵွပ်ႈပိူဝ်ႈ တင်းမူတ်းတင်းသဵင်ႈၼၼ်ႉ မီးဢၵျွင်းလႄႈ ဢၵျူဝ်းၼႆႉ။ ပေႃးဢၵျွင်းလပ်းၵေႃႈ ဢၵျူဝ်းၵေႃႈလပ်းၼႆႉ ပွင်ႇဝႃႈ ႁႃႁၼ်တတ်းထိုင်ၼၼ်ႉ။ ၸဝ်ႈဢုပတိတ်ႉသၵေႃႈ လႆႈပဵၼ်တူၵ်းပဵၼ်သေႃးတႃႇပၼ်ႇၵႂႃႇ၊ သမ်ႉၶိုၼ်းမႃးလဝ်ႈၼႄ ၸဝ်ႈၵေႃးလိတ ၸဝ်ႈၵေႃးလိတ တူၵ်းပဵၼ်သေႃးတႃႇပၼ်ႇၵႂႃႇ ၸင်ႇလႆႈမႃးၶဝ်ႈႁႃၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ယုၵ်ႉယွင်ႈၶဝ်သွင်ၸဝ်ႈ ပဵၼ်ၸဝ်ႈသႃႇရိပုတ်ႉတရႃႇ ဢုပတိတ်ႉသၼၼ်ႉ။ ၵွပ်ႈပိူဝ်ႈသင်လႃႇ မႄႈမၼ်းၸိုဝ်ႈသႃႇရိပုတ်ႉ ႁွင်ႉပႃးမႄႈ ႁွင်ႉပႃးၸိုဝ်ႈမႄႈမၼ်း။ ၸဝ်ႈမွၵ်ႉၵလၢၼ်ႇၼၼ်ႉ မႄႈမၼ်းပဵၼ်မွၵ်ႉၵလီႇ ပုင်ႇၼႃးၼၼ်ႉ ၼႆႉၵေႃႈ ႁွင်ႉၸိုဝ်ႈၸွမ်းမႄႈ။ ၽြႃးပဵၼ်ၸဝ်ႈၸင်ႇႁွင်ႉဝႃႈ သႃႇရိပုတ်ႉတရႃႇ ပဵၼ်ဢုပတိတ်ႉသ၊ ၵေႃးလိတၼၼ်ႉ ပဵၼ်ၸဝ်ႈမွၵ်ႉၵလၢၼ်ႇ။ ၵွပ်ႈပိူဝ်ႈၼၼ်လႄႈ မၢင်ၵေႃႉၼႆႉ မႃးထၢမ်တြႃးၽြႃးပဵၼ်ၸဝ်ႈၼႆႉ ပေႃးၽြႃးပဵၼ်ၸဝ်ႈ ႁဝ်းဢမ်ႇထုၵ်ႇသွတ်ႇၵေႃႈ ႁဝ်းဢမ်ႇလႆႈၼေႃႈ။ ၵေႃႈ ဢမ်ႇၸႂ်ႈၽြႃးပဵၼ်ၸဝ်ႈ တေသွတ်ႇလႆႈမူတ်းမူတ်းၼႃႇ။ မၢင်ၵေႃႉ ႁဝ်းတေလႆႈဢဝ်သူင်ႇၵႂႃႇပၼ် ၸဝ်ႈသႃႇရိပုတ်ႉတရႃႇ၊ မၢင်ၵေႃႉ ဢဝ်သူင်ႇၵႂႃႇပၼ် ၸဝ်ႈမွၵ်ႉၵလၢၼ်ႇ၊ မၢင်ၵေႃႉ သူင်ႇၵႂႃႇပၼ် ၸဝ်ႈဢၼုရုတ်ႉထ၊ မၢင်ၵေႃႉ သူင်ႇၵႂႃႇပၼ် ၸဝ်ႈၵတ်ႉသပ ၸိူဝ်းၼႆႉၼေႃႈ။ လုၵ်ႈၼွင်ႉတပႄးၵေႃႈ ဢမ်ႇၸႂ်ႈၽြႃးပဵၼ်ၸဝ်ႈၼႆႉ တေလႆႈႁေႃးတြႃး ၶဝ်တေပွင်ႇၵႂႃႇသဵင်ႈသဵင်ႈၵေႃႈ ဢမ်ႇၸႂ်ႈဝႃႈ။ မၼ်းထုၵ်ႇၽႂ်လႆႈသွတ်ႇၼႆၵေႃႈ ၸင်ႇတေဢဝ်မိူဝ်း၊ မၢင်ၵေႃႉ ႁဝ်းဢဝ်ၵႂႃႇသူင်ႇပၼ် ၸဝ်ႈရႁၢၼ်းတႃႇလဵၵ်ႉလဵၵ်ႉ ဢႃႇယု 7 ၶူပ်ႇၵူၺ်း။ ၸိူဝ်းၼႆႉၵေႃႈ မီးတင်းၼမ်။ ဢၼ်ၼႆႉႁဝ်းဝႃႈ ပေႃးပဵၼ်ၸိူင်ႉၼၼ်မႃးၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈပၵၢတ်ႇသႃႇသၼႃႇၼၼ်ႉၼႃႇ။ လႄႈ ပေႃးလီႁိူဝ်ႈပိူင်ႈသႂ်ၵႂႃႇ။ လွင်ႈတၢင်းဢၼတ်ႉတၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းမီးၼမ်ၵႃႈ ၵူၼ်းမေႃသင်ႇသွၼ်ၼမ်ၵႃႈႁိုဝ် လုၵ်ႈၼွင်ႉတပႄးၼမ်ၵႃႈႁိုဝ်ၼႆၵေႃႈ ၶႅၼ်းလီၵၼ်ၼၼ်ႉ။ ဢၼ်လမ်ႇလွင်ႈ တီႈႁဝ်းလူဝ်ႇပေႉတူဝ် ႁဝ်းလူဝ်ႇႁတ်းၸွတ်ႇထိုင်။ ၵမ်ႈၼမ် ပေႃးႁဝ်းဢမ်ႇပေႉတူဝ်ၼႆၸိုင်ၼႆ ႁဝ်းၸၢင်ႈသွၼ်ၽိတ်းသွၼ်ပိူင်ႈၵၼ်ၼၼ်ႉၵူၺ်း။ ပေႃးႁဝ်းယုမ်ႇယမ်ဝႃႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းပူတ်းၶၢတ်ႇၵႂႃႇလႆႈယဝ်ႉၼႆ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵႃႇမိမၵ်ႉ သၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ဢရိယႃႇ လွၵ်းလႆႈပႃးလႆႈသေဢမ်ႇဝႃႈ ဢၼ်ၼႆႉ ၵိုင်ႇတၢၼ်ႇႁဝ်း လူဝ်ႇမေႃသင်ႇမေႃသွၼ်ယူႇဝႃႈ။ ၵူၺ်းၵႃႈ ပေႃးႁဝ်းဢမ်ႇႁူႉသင်လႃးလႃးၼႆတႄႉၵေႃႈ ႁဝ်းၵေႃႈလူဝ်ႇထၢမ်ဢၼ်ပိူၼ်ႈႁူႉပိူၼ်ႈႁၼ် ဢၼ်သြႃႇသုမႃးႁဝ်း ဢၼ်ၸၢင်ႈႁူႉၸၢင်ႈႁၼ်ၼၼ်ႉ ႁဝ်းၵေႃႈသမ်ႉလူဝ်ႇထၢမ်ၼၼ်ႉ ႁဝ်းလူဝ်ႇႁတ်းၼၼ်ႉၼႃႇ ပေႃးႁဝ်းတေသွၼ်ၵေႃႈ မၼ်းဢမ်ႇၸႂ်ႈဝႃႈတေလႆႈသိူင်ႇသိမ်း ဢမ်ႇၸႂ်ႈဝႃႈတေလႆႈႁႄႉႁပ်ႉတပ်ႉဝႆႉဝႃႈ ယႃႇပေသွၼ်တြႃးၼႆႉ လိူဝ်သေပေႃႈဝုၼ်ၵေႃႉလဵဝ်ၵူၺ်းၼႆ ပေႃးဝုၼ်လွၼ်ႉၵႂႃႇယဝ်ႉၵေႃႈ ဢၼ်ပေႃႈဝုၼ်ဝၢင်းဝႆႉၵေႃႉလႂ်ၵေႃႈ တေလႆႈႁႂ်ႈၵေႃႉၼၼ်ႉသွၼ်ၵူၺ်း ဢမ်ႇၸႂ်ႈ။ ပေႃးဢၼ်ပဵၼ်လုၵ်ႈၼွင်ႉတပႄးပေႃႈဝုၼ်ၵေႃႈ ဢၼ်ပိူၼ်ႈတူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇၵေႃႈ မီးတင်းၼမ်ၼင်ႇၵဝ်ႇ။ ၼႆၵေႃႈ ပွင်ႇဝႃႈ ပေႃးဢမ်ႇၸႂ်ႈၼႆ မၼ်းတေဢမ်ႇၵႂၢင်ႈၶႂၢင်လႆႈ မၼ်းတေဢမ်ႇယိုၼ်းယၢဝ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈၶုၵ်းၸႂ်လႆႈ ၶႆႈၸႂ်ထိုင် တီႈဢေႃးဝႃႇတ ၶေႃႈသင်ႇၵႂၢမ်းသွၼ် ၶွင်ပေႃႈဝုၼ် ထီးဝိၸိတႁဝ်း တီႈပိၼ်ႇပဵၼ်ၵႂၢမ်းတႆး တီႈဢၼ်ႁဝ်းၶဝ်ႈၸႂ်ငၢႆႈငၢႆႈ ၶဝ်ႈၸႂ်လူမ်လူမ် ဢၼ်ၼႆႉၵေႃႈ မၼ်းၸဝ်ႈၵႆႉလၢတ်ႈယူႇသေႇသေႇၼႃႇ။ မီးယူႇသီႇၶေႃႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ဢၼ်ၼႆႉၵေႃႈ မၼ်းပေႃးပဵၼ်ဢၼ်ငၢႆႈ ဢၼ်လူမ်ယူႇဢေႃႈၼႃႇ။ ၸင်ႇဝႃႈ မၼ်းပဵၼ်လၢႆးတီႈဢၼ်ငၢႆႈတီႈသုတ်း။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉၼႆၵေႃႈ ႁႃသင် ႁႃတုၵ်ႉၶ။ ၵွပ်ႈပိူဝ်ႈၵူၼ်းႁဝ်း မၼ်းဢမ်ႇႁူႉတုၵ်ႉၶၼေႃႈ။ ႁၼ်သင် ႁၼ်ႁဵတ်ႇတုၵ်ႉၶ၊ တတ်းသင် တတ်းႁဵတ်ႇတုၵ်ႉၶ၊ ထိုင်သင် ထိုင်ၵႂႃႇတီႈပဵၼ်ၼိပ်ႉပၢၼ်ႇလႄႈသင် ထိုင်ၵႂႃႇတီႈပဵၼ်ဢၼတ်ႉတလႄႈသင်၊ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိူင်လူင်။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဝုၼ်ႁဝ်းမူတ်းမူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းႁဝ်းမၼ်းၵေႃႈ လႆႈထူပ်းလႆႈၺႃး ပေႃႈဝုၼ်မႃး တင်ႈတႄႇဢွၼ်တၢင်း တွၼ်ႈၼၼ်ႉ လႆႈယိၼ်းၸိုဝ်ႈမႃးလၢႆၵူၺ်းၼႆၵေႃႈ မီးၸႂ်သထႃးလႄႈ မိူဝ်ႈဢၼ်တေထူပ်း ပေႃႈဝုၼ်ထီးဢွၼ်တၢင်းၼၼ်ႉၼႃႇ မိူဝ်ႈၵူႈပွၵ်ႈတႄႉၵေႃႈ ယိၼ်းပိူၼ်ႈလဝ်ႈလိုဝ်းၵူၺ်းၼင်ႇၵဝ်ႇ။ တင်ႈတႄႇမိူဝ်ႈႁဝ်းပဵၼ်ၵူၼ်းႁိူၼ်းၵေႃႈ ဢဝ်သိၼ်ဢဝ်ထမ်းယူႇ ဢဝ်သိၼ်ပႅတ်ႇ ၼႂ်း ႁဝ်းဝႃႈယူႇ ၸႄႈဝဵင်းမႄႈသၢႆၼၼ်ႉ ၵႂႃႇယူႇဝၢၼ်ႈၽႃၶမ်း ပီၼိုင်ႈၵေႃႈ ပေႃးဢမ်ႇမေႃဢဝ်ၵေႃႈ သမ်ႉပဵၼ်တြႃးၼင်ႇၵဝ်ႇ ယူႇဝတ်ႉယူႇဝႃးၼႆႉၵေႃႈ ပေႃးဢမ်ႇမေႃဢဝ်ၵေႃႈ သမ်ႉပဵၼ်ဢတြႃးၼင်ႇၵဝ်ႇ။ ၵမ်ႈၼမ်ၼႆႉ ဢၼ်ႁဵတ်းတြႃးမၼ်း ပေႃးမီး ၵႂႃႇဢုပ်ႇၵႂႃႇလၢတ်ႈၵၼ်ၼႆႉ ဢုပ်ႇလွင်ႈၵဝ်ႇလွင်ႈလင်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပိူၼ်ႈၶႂ်ႈဢုပ်ႇၸိူင်ႉႁိုဝ်ၵေႃႈဢုပ်ႇ ႁဝ်းၵေႃႈမီးလွင်ႈတၢင်းၶၼ်ႇတီႇ မီးလွင်ႈတၢင်းယိူၼ်ႉၵၼ်ၼႆလႄႈ တူၺ်းလွင်ႈပိူၼ်ႈ ႁူႉလွင်ႈပိူၼ်ႈ ဢေႃႈ မၼ်းမီးလွၼ်ႉမီးၵႅၼ်ႇသင်လူး ဢၼ်ၼႆႉ ႁဝ်းၵေႃႈပဵၼ်တြႃးႁဝ်း။ ၵမ်းၼႆႉ ပေႃးထိုင်ပီထူၼ်ႈသွင်မႃး ဢမ်ႇယူႇဢႃႈ တီႈၸွင်ႇၵူၼ်းမၼ်းၼမ် ၶဝ်ႈၵႂႃႇတီႈထမ်ႈ ၵႂႃႇႁဵတ်းၵၢၼ်တြႃးတီႈထမ်ႈ ၵေႃႈဢမ်ႇပႆႇႁူႉသင်တိူဝ်ႉၼႃႇ ႁဵတ်းသမထၵႂႃႇၼေႃႈ။ ၵေႃႈယင်းမီးလုၵ်ႈၼွင်ႉတပႄးပေႃႈဝုၼ် ဢဝ်လိၵ်ႈဢဝ်သင်မႃးပၼ်ယူႇ ၵေႃႈဢမ်ႇပႆႇၶဝ်ႈၸႂ်တိူဝ်ႉ ဢၼတ်ႉတၼၼ်ႉ ပေႃးမၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းတိူဝ်ႉၵေႃႈ ဝၢႆးသေၼၼ်ႉမႃး ၸင်ႇလႆႈမီးတႆးၵေႃႉ ၵဵင်းမႆႇလႄႈ မႃးၶဝ်ႈမႃးလဝ်ႈၼႄဝႃႈ မၼ်းၸဝ်ႈ ဢၼတ်ႉတဝႃႇတ ဢၼတ်ႉတဝႃႇတၼႆႉၵေႃႈ ႁဝ်းၵေႃႈဢမ်ႇပႆႇပွင်ႇၸႂ်တိူဝ်ႉၼင်ႇၵဝ်ႇ ဢၼတ်ႉတၼႃႇ။ ၵမ်းၼႆႉ မၼ်းၸဝ်ႈဝႃႈ ၵၢၼ်မၼ်းၸဝ်ႈၼႆႉ ယဝ်ႉယဝ်ႉဝႃႈ ဢၼ်ၼႆႉ မၼ်းတိူဝ်ႉၸႂ်ၼႃႇ ဢၼ်ဝႃႈၵၢၼ်ယဝ်ႉၼၼ်ႉ။ ၵူၼ်းႁဝ်းၼႆႉ ၵိူတ်ႇမႃးလူဝ်ႇမီးၵၢၼ်ၼႃႇ။ ၵၢၼ်ဢၼ်ဝႃႈၼႆႉ မၼ်းမီးယဝ်ႉဢီႈပွၵ်ႈဢႃႈ တင်ႈတႄႇႁဝ်းၵႂၢမ်းတေႃႇထိုင်မိူဝ်ႈလဵဝ် တေႃႇၼႆႉထိုင်တၢႆၵေႃႈ ဢမ်ႇယဝ်ႉလူး။ ၵူၼ်းႁဝ်းၼႆႉ ႁဵတ်းၵၢၼ်ၵူႈဝၼ်းၼႃႇ။ ပဵၼ်ၵူၼ်းႁိူၼ်းၵေႃႈ ႁဵတ်းၵၢၼ်ၵူၼ်းႁိူၼ်း၊ ပဵၼ်မုၼ်ၸဝ်ႈ ႁဵတ်းၵၢၼ်မုၼ်ၸဝ်ႈၼႃႇ။ ၼႆႉသမ်ႉဝႃႈ ၵၢၼ်ယဝ်ႉၼႆႉ မၼ်းမိူၼ်ၼင်ႇ ယၢမ်ႈယိၼ်းသေပွၵ်ႈဢႃႈ မိူၼ်ၼင်ႇ မၼ်းပေႉတုမ်ႉတိူဝ်ႉၸႂ်ၼႃႇ ၵေႃႈဢမ်ႇႁူႉၼႆႉ မၼ်းၸင်ႇလႆႈၵိူတ်ႇသတ်ႉထႃး။ ပေႃးၵိူတ်ႇသတ်ႉထႃးၼႆႉ ၸင်ႇလႆႈဢွၼ်ဢဝ် တႆးၵေႃႉၵၼ်ၼႆလႄႈ ႁဝ်းပိုတ်ႇပၢင်တြႃး ပေႃးႁဝ်းပိုတ်ႇၼႆႉ မၼ်းတေသဵင်ႈၼမ်ဢေႃႈႁႃႉၼႆႉ မၼ်းသဵင်ႈႁႂ်ႈပႅပ်ႇဝူၽ်ႉၽေးၵူၺ်း။ မၼ်းၸဝ်ႈၵေႃႈ မၵ်းမၼ်ႈဝႆႉဝႃႈ ၶၼၢတ်ႈၶၼၢတ်ႈၼင်ႇၵဝ်ႇ ဢဝ်တၢမ်သေတၼႃႇ ပေႃးၸိူင်ႉၼႆ တေပဵၼ်လႆႈယူႇ။ ၼႂ်းၵူၼ်းႁဝ်းမၼ်းၵေႃႈ ၸင်ႇလႆႈၶဝ်ႈ မိူဝ်ႈဢၼ်ထူပ်းပေႃႈဝုၼ်ဢွၼ်တၢင်းၼၼ်ႉ ၸင်ႇလႆႈၽိတ်ႈပၢင်း ဢၼ်မၼ်းၸဝ်ႈမႃးပိုတ်ႇတီႈမႄႈသၢႆဢွၼ်တၢင်း တီႈဝတ်ႉသၼ်သၢႆးၼၼ်ႉၼႃႇ။ ၵူၼ်းထူပ်းမၼ်းၼႆႉၵေႃႈ ၵွပ်ႈပိူဝ်ႈမႄႈလႄႈ ပေႃႈထဝ်ႈၵေႃႈ သမ်ႉတိုၵ်ႉပဵၼ်ယူႇတီႈႁိူၼ်း တင်းမႄႈ တင်းမႄႈလုၵ်ႈဢွၼ်ႇၶဝ်ၵေႃႈ ၶိုဝ်းၶဝ်မႃးၶဝ်ႈ ႁဝ်းတႄႉၵေႃႈ ႁဵတ်းၶၢမ်ႇယၢပ်ႇဝႆႉ ႁဵတ်းၽၢႆႇဝေႇယႃႇဝိတ်ႉၸႃႉၵူၺ်းဢႃႈ။ ၵွပ်ႈပိူဝ်ႈၶိုဝ်းၶဝ်ၶဝ်ႈဝႆႉ ၵွပ်ႈပိူဝ်ႈၵူၼ်းထဝ်ႈသမ်ႉလူဝ်ႇတူၺ်းၼႆလႄႈ ၵၢင်ၼႂ်ၸဝ်ႉမႃး ႁဝ်းတေမႃးႁဵတ်းတီႈဝတ်ႉတီႈၵျွင်းၵေႃႈ မၼ်းပႆႇတဵမ်ထူၼ်ႈ မၼ်းမီးႁွင်ႈ တႃႇတေၵႂႃႇမႃးမႃးၵေႃႈ ပဵၼ်ဢၼ်ယၢပ်ႇ ၸင်ႇတေႁဵတ်းတီႈႁိူၼ်းၼႆလႄႈ ဢဝ်ပုၼ်ႈၽွၼ်းႁေႃႈၵႃးမႃး တႃႇတေဢဝ်ၽၵ်းမႃးသူင်ႇပၼ် ၵေႃႈႁဵတ်းဝေႇယႃႇဝိတ်ႉၸႃႉ ပေႃႈဝုၼ်ၸွမ်းၼၼ်ႉၼႃႇ ႁဵတ်းတီႈယူႇတီႈသဝ်းမၼ်းၸဝ်ႈၼႆႉၵေႃႈ လုမ်းလႃးမၼ်းၸဝ်ႈ မီးၶိင်ႇၶႃႈၶၢဝ်းယၢမ်းမၼ်း ၼင်ႈတြႃးၵေႃႈ မိူဝ်ႈမႃးသူင်ႇၶဝ်ႈၽၵ်းၼႆလႄႈ မိူဝ်ႈၶၢဝ်းယၢမ်း 8 မူင်းတေႃႇထိုင် 10 မူင်းပွၵ်ႈၼိုင်ႈ၊ လိူဝ်သေၼၼ်ႉၼႆၵေႃႈ 1 မူင်း တေႃႇထိုင် 3 မူင်းပွၵ်ႈၼိုင်ႈ မီးၶၢဝ်းယၢမ်းၶႃႈၼၼ်ႉၵူၺ်း။ ပေႃးႁဵတ်းၵႂႃႇ ပေႃးႁဵတ်းၵႂႃႇယဝ်ႉၼႆၵေႃႈ လိူဝ်ၸႂ်ဝႃႈ မိူဝ်ႈၵူႈပွၵ်ႈတႄႉ ႁဝ်းႁဵတ်းၼႆႉ 1 ၸူဝ်ႈမူင်းၵူၺ်းၼႃႇ ဢမ်ႇႁူႉသင်ၼႃႇ တေႁဵတ်းၸိူင်ႉၵႂႃႇၸိူင်ႉႁိုဝ် ပုတ်ႉထူဝ်းၵေႃႈ ပုတ်ႉထူဝ်းၵေႃႈလၢႆလၢႆၵူၺ်း ဢရႁင်ႇၵေႃႈ ဢရႁင်ႇလၢႆ ဢမ်ႇႁူႉဢထိပ်ႉပႄႇမၼ်း ႁဵတ်းယူႇ ဢမ်ႇႁူႉ သမ်ႉႁဵတ်းယူႇၼၼ်ႉၼႃႇ ႁဵတ်းႁႂ်ႈၸႂ်ၵတ်းၵတ်းယဵၼ်ယဵၼ် ၸိူင်ႉၼၼ်ၵူၺ်းၼင်ႇၵဝ်ႇ ဢမ်ႇႁူႉဝႃႈဢၼ်လႂ်ပဵၼ်ဢၼ်လႂ်။ ပေႃးယူႇယူႇဢဝ်ၵေႃႈ ယိူၼ်ႉဢဝ်ၼၼ်ႉၼႃႇ ႁဝ်းသမ်ႉပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈၼႆလႄႈ ႁဝ်းသမ်ႉလီၽိုၼ်းလီၼိုင်ၼႆ လီဢၢႆပိူၼ်ႈၼႃႇဢေႃႈၼႆ ပိူၼ်ႈယင်းႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႂႃႇၼႆ။ ပေႃးၶႂ်ႈၽိုၼ်ႉၶႂ်ႈၼိုင်မႃး ဢဝ်ၼႆႉသႂ်ႇၸႂ်သႂ်ႇၶေႃး ပေႃးပဵၼ်ၸိူင်ႉၼႆတီႈတႄႉ ဢမ်ႇလႆႈ လူဝ်ႇၵႂႃႇၼင်ႈတၢင်းၼႃႈပိူၼ်ႈၼႃႇ တတ်းၸႂ်တတ်းၶေႃး ၵႂႃႇၼင်ႈတၢင်းၼႃႈ။ ဢဝ် ပေႃးၵႂႃႇၼင်ႈတၢင်းၼႃႈၼႆ ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ။ ပေႃးလီၼိုင်လီၽိုၼ်ႉၼႆ ပိူၼ်ႈသမ်ႉလီယိၼ်းၼေႃႈ ၵေႃႈၵႃႈလႆႈဢူတ်းလိပ်းဢူတ်းလႅင်ဢႃႈ။ ၵေႃႈၼႆ ပေႃးပဵၼ်ၼၼ်မႃး ပေႃးၸမ် 2 ၸူဝ်ႈမူင်း 2 ၼႃႇရီႇမႃး ၵေႃႈပိူဝ်ႈႁဝ်းဢမ်ႇပႆႇၼင်ႈထိုင်ႁိုဝ်ပွၵ်ႈ ပေႃးဝႆႈၽြႃးႁေ တူၵ်းမၢၵ်ႇႁေ သမႃႇထိၼႆႉ 1 ၸူဝ်ႈမူင်းတႄႉ ၼင်ႈလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးတေသွၼ်ပႃး သုတ်ႇပႃး ထႅင်ႈပဵၼ် 3 ၼႃႇရီႇတႄႉ ႁဵတ်းလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးတေၼင်ႈ 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈ ဢမ်ႇပႆႇယၢမ်ႈၼင်ႈ။ ပေႃးပဵၼ်ၼၼ်ၵေႃႈ ဢၼတ်ႉတၼႆႉ မၼ်းဢမ်ႇၸႂ်ႈၵဝ်ဝႃႈ၊ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ဝႃႈ၊ ပွင်ႇၸႅင်ႈလႅင်းၸႂ်ၶႃႈၼၼ်ႉၵူၺ်း။ မီးယၢင်ႇတီႈ ဢၼတ်ႉတပဵၼ်ယၢင်ႇတႄႉတႄႉ ဢမ်ႇပႆႇပွင်ႇၼင်ႇၵဝ်ႇ။ ယိူၼ်ႉလိပ်းယိူၼ်ႉလႅင်းဢၼ်လႄႈ ဢဝ်ဝေႇတၼႃႇ လူႉၵႂႃႇၵမ်းလဵဝ်။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ လူႉပႅတ်ႈသဵင်ႈသဵင်ႈ။ ပေႃးလူႉပႅတ်ႈသဵင်ႈသဵင်ႈယဝ်ႉၼႆတႄႉ ဢၼ်ၸဵပ်းၵူၼ်ႈၸဵပ်းၶိုၼ်း ၸိၵ်းၸိၵ်းၸွၵ်းၸွၵ်း ဢမ်ႇမီးဢႃႈ၊ မၼ်းလူႉၵမ်းလဵဝ် ဝေႇတၼႃႇၼႆႉ။ ပေႃးမၼ်းလူႉၵမ်းလဵဝ်ၼႆ ၸႂ်ၼႆႉ သတ်ႉထႃႇၼႃႇ ၸႂ်ၼႆႉ ယုမ်ႇယမ်ၼႃႇ။ ၵူၺ်းၵႃႈ ၸႂ်ၼႆႉ ဢမ်ႇပိူင်ႈ၊ ၵူၺ်းၵႃႈ ၸႂ်ၼႆႉ ယုမ်ႇယမ်မႃး။ ဢမ်ႇယၢမ်ႈလၢတ်ႈၵေႃႈ မေႃလၢတ်ႈမႃးၵမ်းၼႆႉ။ ၵူႈပွၵ်ႈၼႆႉ တေလၢတ်ႈၵေႃႈ ဢၢႆပိူၼ်ႈၼႃႇ၊ ပေႃးတေလၢတ်ႈၼႂ်းမူႇၵၢင်ၵူၼ်းၼမ်ၼႆႉ။ ၵမ်းၼႆႉ ပေႃးႁၼ်မႅၵ်ႉမႃးယဝ်ႉၵေႃႈ ဢဝ်မႃးလၢတ်ႈၵမ်းလဵဝ်ၼႃႇ။ ပေႃးမႃးလၢတ်ႈၵမ်းလဵဝ်ၵေႃႈ ႁဝ်းဝႃႈ လွင်ႈတၢင်းပျေႃႇတၢင်းမူၼ်ႈ ဢၼ်လႆႈထူပ်းလႆႈၺႃး တြႃးဢွၼ်တၢင်းၼႆႉ လႆႈထူပ်းၺႃးဝၼ်းထူၼ်ႈသွင် ပိုတ်ႇပၢင်တြႃးၶွတ်ႉ ဝၼ်းထူၼ်ႈၼိုင်ႈ ထူၼ်ႈသွင်မႃးၵေႃႈ မႃးၼင်ႈ တၼ်းလႆႈၼင်ႈသွင်ပွၵ်ႈဢေႈ။ ဝေႇတၼႃႇလူႉၵႂႃႇၵမ်းလဵဝ်။ ပေႃးလူႉၵေႃႈပျေႃႇၼႃႇ ဢလူဝ်း တြႃးဢၼ်ဝႃႈၼႆႉ မီးတႄႉလူးၼႆၼႆႉ။ ၵူၺ်းၵႃႈ ၵူၼ်းႁေႃးမၼ်းၼႆႉ ပေႃးတေဝႃႈတၢင်းမႆႈၼႆႉ မၼ်းၼမ်ၼႃႇ။ လႄႈၵေႃႈ ပိူဝ်ႈပွင်တိုၵ်ႉပဵၼ်ဝႆႉယူႇတီႈႁိူၼ်းၼႆလႄႈ လၢႆၸိူဝ်ႉလၢႆလွင်ႈ ပေႃးတေဢဝ်မႃးၶဝ်ႈၸႂ်ၼႆႉ မၼ်းၼမ်ၼႃႇ။ ဢၼ်ႁဵတ်းဢၼ်ႁႃၵေႃႈ ႁင်းမၼ်းၼႃႇ။ ၵေႃႈဝၢင်းပႅတ်ႈသဵင်ႈသဵင်ႈဢႃႈ။ ႁဝ်းၽိုၵ်းဝႆႉတင်ႈတႄႇမိူဝ်ႈႁဝ်းဢမ်ႇပႆႇထူပ်းဢဝ်ၼႃႇ။ ပေႃးၵႂႃႇၼင်ႈတြႃးတီႈထမ်ႈၼႆႉ ဢမ်ႇၶုၵ်းၸႂ်လႆႈ ပေႃႈၶႂ်ႈတၢႆ မႄႈၶႂ်ႈတၢႆ ဢဝ်ဝႆႉၵွၼ်ႇဢႃႈ။ ပေႃးတြႃးၵေႃႈဢမ်ႇပႆႇသုတ်းတႄႉၵေႃႈ ဢမ်ႇပႆႇ ပေႃးတၢႆၵေႃႈ ဢဝ်ဝႆႉၵွၼ်ႇဢႃႈ။ ဝႆႉၸႂ်ၸိူင်ႉၼၼ်ၼႃႇ မိူဝ်ႈၼၼ်ႉလႄႈ။ ပေႃးႁဵတ်းတြႃးၵေႃႈ ဢမ်ႇဢဝ်လွင်ႈတၢင်းၼွၵ်ႈမႃးၶုၵ်းၸႂ်လႆႈႁင်းဢႃႈ။ ႁဵတ်းၸိူင်ႉၼၼ် ဢၼ်ၼႆႉႁဝ်းဝႃႈ တူဝ်ထူပ်း မိူဝ်ႈလႆႈထူပ်းၽြႃးဢွၼ်တၢင်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ပေႃးမႃးသိုပ်ႇၼင်ႈထႅင်ႈၼႆၼႆႉ ၸဵပ်းၼႆႉဢမ်ႇမီးဢႃႈ။ ၵေႃႈၼႆ ႁႂ်ႈတူဝ်ၼႆႉမီးပဵၼ်သွင်ဢၼ်ဢႃႈ။ ဢၼ်ၼိုင်ႈသမ်ႉၵႂႃႇယူႇတၢင်းၼိူဝ် သမ်ႉႁၼ်ႁဝ်းၼင်ႈဝႆႉတၢင်းတႂ်ႈဢႃႈ သမ်ႉဢမ်ႇၸဵပ်းလူး။ သမ်ႉၶုၵ်းၸႂ်လႆႈ ပေႃးဝူၼ်ႉဝႃႈ ပေႃးဢမ်ႇပႆႇၸဵပ်းၼႆ မၼ်းဢမ်ႇပဵၼ်တြႃးၼႆ သမ်ႉပွၵ်ႈၶိုၼ်းမႃးတူၺ်းၸဵပ်းၶိုၼ်းၼႃႇ။ ပေႃးတူၺ်းၸဵပ်း ပေႃးၸဵပ်း ပေႉဢူၵ်းပေႉၸႂ် ၼမ်ႉမူၵ်ႉၼမ်ႉတႃ ၶီႈမုၵ်ႉ ပေႃးယွႆႉပေႃးလႆ ပေႃးပဵၼ်ဝတ်းပဵၼ်ဢႆ ပေႃးၶႆႈၶႆႈၶႆႈၼၢဝ် ယွၼ်ႉမၼ်းၼႃႇ။ ႁဵတ်းၸိူင်ႉၼၼ်ၼႃႇ။ ၵေႃႈၼႆၵေႃႈ ႁဵတ်းၵႂႃႇတိၵ်းတိၵ်း ၵေႃႈဢမ်ႇယွမ်းၵိၼ်ယႃႈ တိုၼ်းဢမ်ႇယွမ်းၵၢၼ်ႉမၼ်းၼႃႇ ဝၢင်းယူႇတိၵ်းတိၵ်း တိုၼ်းၶိုၼ်းၵေႃႈ သၢမ်ၶိုၼ်းဢႃႈ ဝၢင်းၼႆႉ ဢမ်ႇယၢမ်ႈၼင်ႈ ဢီႈပွၵ်ႈ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်းၼႆႉ ဝၢင်းဢဝ် ၼမ်ႉမူၼမ်ႉတႃပေႃးဢွၵ်ႇ ပေႃး ၼၼ်ႉၵေႃႈ ပွၵ်ႈမိူဝ်းႁိူၼ်းၶိုၼ်းၼႆၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆတႄႉ ဢမ်ႇၸႂ်ႈလူး မႃးၶတ်းၸႂ်ႁဵတ်းတႄႉတႄႉၼၼ်ႉၼႃႇ ၵေႃႈယူတ်းယွၼ်ႇမႃႇၼၸဝ်ႈၵဝ်ႇဢေႃႈၵေႃႈ ဢၼ်ႁဝ်းလႆႈႁၼ်ၽိတ်းၽႂ် ႁိမ်းႁွမ်းၸမ်ႁဝ်းလႄႈသင် ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းမီးၽူႈယိင်းၽူႈၸၢႆး ၵူၼ်းၸၢႆးလႄႈမႄႈယိင်းၼႆႉ မၼ်းပဵၼ်မႃႇၼၵူၺ်းၼႆ။ ၵူၼ်းယိင်းတင်းမူတ်းတင်းသဵင်ႈၼႆႉ ဝႆႉၸႂ်မိူၼ်မႄႈႁဝ်းသဵင်ႈသဵင်ႈယဝ်ႉၼႆ။ ယူတ်းယွၼ်ႇမႃႇၼၸဝ်ႈၵဝ်ႇၵေႃႈ ဢဝ်ၶႃ ၵူႈပွၵ်ႈၼႆႉ ႁဝ်းဢဝ်ၶႃၶႂႃတၢင်ႇၶႃသၢႆႉ ၵမ်းၼႆႉ ဢဝ်ၶႃသၢႆႉမႃးတၢင်ႇၶႃၶႂႃ ဝႆႉၸႂ်ဝႃႈ ၵူၼ်းယိင်းၼႆႉ မိူၼ်မႄႈႁဝ်းၵေႃႉၼိုင်ႈ မႃႇၼၼႆႉ ဢမ်ႇမီးဢႃႈ ၵမ်းၼႆႉ ၵူၼ်းၸၢႆးၼႆႉ။ ပေႃးပဵၼ်ၼၼ် ပေႃးမႃးတၢင်ႇဢဝ်ၼႆၵေႃႈ မွၵ်ႈ 5 မိၼိတ်ႉၼႆႉ ႁတ်းၵမ်းလဵဝ် တြႃးၼႆႉ ဢမ်ႇၸၢင်ႈၼိုင်ႈ ဢမ်ႇၸၢင်ႈတူၵ်း ၸႂ်ပေႃးတေၶၢတ်ႇဢႃႈ။ ပေႃးယူႇယူႇမႃးၵေႃႈ တေတၢႆတႄႉဢႃႈ လုၵ်ႈမိူဝ်းလူး ပေႃႈမိူဝ်းလူး တေထိုဝ်တၢႆၵေႃႈ ပွႆႇမၼ်းတၢႆဢႃႈ ၼႆၵေႃႈ ဢဝ်မၼ်းတၢႆပႅတ်ႈတႄႉ။ ပေႃးမၼ်းတၢႆပႅတ်ႈယဝ်ႉၵေႃႈ ၼႂ်းလူၵ်ႈလေႃးၵၼၼ်ႉ ပိူၼ်ႈဢဝ်ဝၢၼ်ႈမိူင်း ဢဝ်မိူင်းၽီမိူင်းသၢင်မႃးဢုပ်ႉပၼ်ၵေႃႈ ဢမ်ႇၶႂ်ႈလႆႈဢဝ်ဢႃႈ။ ၼမ်ႉမျၢတ်ႈမၼ်းၼႃႇ မၼ်းပျေႃႇဝႃႈတၢၼ်ႇၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ပေႃးတေဝႃႈၵႂႃႇၵေႃႈ မၼ်းယၢဝ်းၼၼ်ႉၼႃႇၼေႃႈ။ ဢၼ်ၼႆႉႁဝ်းဝႃႈ တူဝ်ထူပ်း ဢွၼ်တၢင်းသုတ်း ဝၢႆးသေၼၼ်ႉမႃးၼႆႉ ႁဝ်းၵေႃႈသမ်ႉၶိုၼ်းမႃး ဢွၼ်ၵၼ်ပိုတ်ႇပၢင်တြႃးထႅင်ႈ ပွၵ်ႈထူၼ်ႈသွင် ၼႆႉၵေႃႈလႆႈလုမ်းလႃး ႁဵတ်းဝေႇယႃႇဝိၸ်ႉၸ။ ႁဝ်းဝႃႈ မိူဝ်ႈပွၵ်ႈထူၼ်ႈၼိုင်ႈၼႆႉၵေႃႈ ၵွပ်ႈပိူဝ်ႈႁဝ်းမီးသၢမ်ၵေႃႉၵူၺ်းလႄႈ လွင်ႈတၢင်းၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼ်ယၢပ်ႇၽိုတ်ႇဝႆႉ တႃႇတေလုမ်းလႃး သင်ၸိူဝ်းၼႆႉၵေႃႈ ၵေႃႈၼႂ်းပွၵ်ႈထူၼ်ႈသွင်မႃး ၸင်ႇတေမီး ၼႆႉ တူဝ်လုင်းၸၢႆးႁဝ်းၼႆႉ ဢၼ်မႃးဝူတ်ႇယွမ်းႁဝ်းမိူဝ်ႈလဵဝ်ၼၼ်ႉ တိုၵ်ႉပဵၼ်ၵူၼ်းႁိူၼ်းယူႇၼႃႇၼေႃႈ။ မၼ်းၵေႃႈပဵၼ် မေးသမ်ႉႁဵတ်းၶဝ်ႈၽိုၼ်း ၶဝ်ႈသွႆး ၸိူဝ်းၼႆႉ မၼ်းဢဝ်ၵႂႃႇၶၢႆၸွမ်းလွႆဝဝ်း။ ၵမ်းၼႆႉ ပိူၼ်ႈသမ်ႉထၢမ်မၼ်းၼေႃႈ ပီႈၼွင်ႉလွႆဝဝ်းၶဝ် ဢီႈသင် သူဢမ်ႇပိုတ်ႇပၢင်တြႃးႁႃႉၼႆ မၼ်းသမ်ႉၶိုၼ်းမႃးထၢမ်ဢႃႈ။ ပဵၼ်ႁိုဝ်လႃႇ သြႃႇၸၢႆးလူင် ပိုတ်ႇလႃႇပၢင်တြႃးၼႆ။ မၼ်းမီးငိုၼ်းဢႃႈၸဝ်ႈၼႆ ၸဝ်ႈ ပေႃးမီးငိုၼ်းတႄႉၵေႃႈ ပိုတ်ႇယူႇၼႆ ပိူၼ်ႈၶႂ်ႈၵၢၼ်ႉၵၼ်ၼႃႇဝႃႈ မၼ်း ပီႈႁဝ်းတေၵႂႃႇဢုပ်ႇၵၼ်တူၺ်းၵၼ် မၼ်းတေႁဵတ်းၸိူင်ႉ ပီႈၼွင်ႉလွႆဝဝ်းၶဝ် ၸင်ႇတေမႃးၽွမ်ႉၵၼ် ပီႈယႃႈၽွၼ်းၼႆလႄႈ ပေႃးပဵၼ်ၸိူင်ႉၼၼ် ႁဝ်းဢွၼ်ၵၼ်ႁဵတ်းထႅင်ႈဢႃႈၼႆ။ ၵမ်းၼႆႉ ပွၵ်ႈထူၼ်ႈသွင်မႃး ပိုတ်ႇတီႈပီႈယႃႈၽွၼ်းၼႃႇ။ ပေႃးဝႃႈပိုတ်ႇပီႈယႃႈၽွၼ်းယဝ်ႉၼႆၵေႃႈ ၵမ်းၼၼ်ႉ ၶတ်းၸႂ်မၼ်းၼင်ႈတႄႉဢႃႈ။ မိူဝ်ႈၵူႈပွၵ်ႈတႄႉ ဝၢႆးသေၼၼ်ႉမႃးၼႆႉ လႆႈထူပ်းပေႃႈဝုၼ်မႃး၊ ပေႃးဝႃႈလႆႈထူပ်းၼၼ်ႉၵေႃႈ ပွၵ်ႈမႃးႁိူၼ်းၵေႃႈ ဝၼ်းလႂ်သွင်ၶိင်ႇၼႆႉ တိုၼ်းႁဵတ်းသေႇသေႇ။ ပေႃးဝၼ်းသိၼ်ဝၼ်းထမ်းမႃးၵေႃႈ ႁဝ်းၵေႃႈ တၢင်းႁဵတ်းတီႈႁိူၼ်းၵေႃႈႁဵတ်း ၵွပ်ႈပိူဝ်ႈ ပေႃးတေၵႂႃႇႁဵတ်း ၼႂ်းဝၢၼ်ႈ တေၵႂႃႇႁဵတ်းတီႈဝတ်ႉၼႆႉ မၼ်းၵၢၼ်မၼ်းသမ်ႉၼမ်။ မႃးၸူးၵၼ် ႁိူၼ်းၽႂ်ႁိူၼ်းမၼ်းၼႆလႄႈ ႁဵတ်းၼၼ်ႉၼႃႇ ဝၼ်းသိၼ်ၼႃႇ ဝၼ်းလႂ်သီႇပွၵ်ႈႁႃႈပွၵ်ႈႁဵတ်းဢႃႈ ဢွၼ်ၵၼ်ႁဵတ်းၼႆလႄႈ ႁဝ်းၵေႃႈယူႇႁိူၼ်းၵေႃႈ ႁဵတ်းၵၢၼ်မၼ်းမႃး ပေႃးထိုင်ၶိင်ႇၵႂႃႇၶၢဝ်းယၢမ်း 6 မူင်းမႃး ပိၵ်ႉၽၵ်းတူ ႁဵတ်းၵႂႃႇတိၵ်းတိၵ်းဢႃႈ တိုၼ်းၵိုတ်းလိုမ်းယင်ႉဢႃႈ ႁဵတ်းၵႂႃႇမၢၼ်ႇမၢၼ်ႇဢႃႈ ၵၢၼ်ၵေႃႈ ၵူၺ်းဝႃႈ ၵၢၼ်ၼႆႉ ပေႃးဢမ်ႇဝၢင်း မၼ်းမီးပွၵ်ႈၼႃႇ မၼ်းယဝ်ႉဢီႈပွၵ်ႈဢႃႈ ပေႃးထိုင်ၶိင်ႇၵႂႃႇၶၢဝ်းယၢမ်း လူဝ်ႇႁဵတ်းယဝ်ႉၵေႃႈ ၶႅၵ်ႇၶႂ်ႈမႃးၵေႃႈ ဢမ်ႇသူၼ်ၸႂ်ဢႃႈ ပိၵ်ႉၽၵ်းတူဝႆႉ မူတ်းမူတ်းသဵင်ႈသဵင်ႈဢႃႈ။ လေႃးၵထမ်ႇၼႆႉၵေႃႈ မၼ်းယၢဝ်းၼမ်ၼႃႇ ဝၢႆးသေၼၼ်ႉ ပွၵ်ႈမႃးၼႆႉၵေႃႈ လၢႆၸိူဝ်ႉလၢႆလွင်ႈဢႃႈ ပေႃးတေဝႃႈၵေႃႈ မၼ်းယၢဝ်း မၼ်းလႆႈႁေႃးဝႆႉတီႈၼႂ်းပိုၼ်း မီးဝႆႉယူႇ။ ဢၼ်ၼႆႉ ႁဝ်းဝႃႈ ဢၼ်ယၢဝ်းယၢဝ်း ဢၼ်တေလႆႈထူပ်းပေႃႈဝုၼ်မႃးၼၼ်ႉ ၵေႃႈၼႆႉ ပေႃးဝႃႈ ပိုတ်ႇပွၵ်ႈထူၼ်ႈသွင်ယဝ်ႉၼႆၵေႃႈ တင်ႈၸႂ်ၶဝ်ႈတႄႉတႄႉ ပေႃးတင်ႈၸႂ်ၶဝ်ႈတႄႉတႄႉယဝ်ႉၼႆၵေႃႈ ၼင်ႈတြႃး ပေႃးၼင်ႈၵႂႃႇယဝ်ႉၼႆ 8 ၸူဝ်ႈမူင်းဢႃႈ 3 ဝၼ်းထတ်းၵၼ် ဢဝ်တင်ႈတႄႇ ၼႃႇရီႇ 12 ၼႃႇရီႇ 12 တေႃႇထိုင်ပိူၼ်ႈပေႃး ၼႃႇရီႇ 8 မူင်းၼၼ်ႉၼႃႇ 8 မူင်းၵၢင်ၶိုၼ်းၼၼ်ႉၼႃႇ ဢထိထၢၼ်ႇလီလီဢႃႈ။ မိူဝ်ႈဝၼ်းထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ်ၼႆႉ ႁဵတ်းမၢၼ်ႇမၢၼ်ႇၵူၺ်း။ ၵေႃႈၼႆ ပေႃးဝၼ်းထူၼ်ႈသီႇၵေႃႈ 8 ၸူဝ်ႈမူင်း ဝၼ်းထူၼ်ႈႁႃႈၵေႃႈ 8 ၸူဝ်ႈမူင်း ဝၼ်းထူၼ်ႈႁူၵ်းၵေႃႈ 8 ၸူဝ်ႈမူင်းဢႃႈ။ ႁဵတ်းတႄႉႁဵတ်းၼႃႈ ပေႃးသုတ်းပၵ်းသုတ်းပိူၼ်ႈဢႃႈ တြႃးၼႆႉ ဢမ်ႇလႆႈယဝ်ႉ ပွႆႇမၼ်းၼႃႇ ဢမ်ႇလႆႈၵေႃႈ ၵဝ်တေၵိုတ်းလိုဝ်ႈၵမ်းၼိုင်ႈၵွၼ်ႇၼႃႇ။ ၵဝ်ၵေႃႈႁဵတ်းမႃး 3 ဝၼ်းထတ်းၵၼ်ယဝ်ႉဢႃႈ ၵဝ်တေၼွၼ်းၵမ်းၼိုင်ႈၵွၼ်ႇ။ ပေႃးၼွၼ်းၵႂႃႇ မွၵ်ႈၵႃႈ 5 မိၼိတ်ႉၵူၺ်းၼႆႉ ပဵၼ်ၵႂႃႇမိူဝ်ႈလႂ် ဢမ်ႇတၼ်းႁူႉ ၸႂ်ၼႆႉ ပိူင်ႈၵႂႃႇၵမ်းလဵဝ်။ ပေႃးပိူင်ႈၵႂႃႇၵေႃႈ မိူၼ်ၵဝ်ႇ ၸႂ်ၼႆႉ ပဵၼ်ၸိူင်ႉၼၼ်မႃး။ ပေႃးၸိူင်ႉၼၼ် ဝၢႆးၼၼ်ႉမႃးၵေႃႈ ႁဵတ်းၵၢၼ်တြႃးတိၵ်းတိၵ်း။ ပေႃးဝုၼ်မႃးမိူဝ်ႈလႂ် ၶၢဝ်းယၢမ်းလႂ်ၵေႃႈ ပၢင်းၽိတ်ႈပၢင်းဢဝ်ပေႃႈဝုၼ် မႃးႁေႃးတြႃး ၽိတ်ႈပၢင်းဢဝ်ပေႃႈဝုၼ်မႃး ပေႃႈဝုၼ်လူဝ်ႇသင်ၵေႃႈ ႁဝ်းၵေႃႈႁဵတ်း ဢုပ ၸူၵ်း တႃႇတေၸွႆႈလိူဝ်ထႅမ် ၼႃႇ ၼႂ်းပေႃႈဝုၼ်။ ဝၢႆးသေၼၼ်ႉမႃးၼႆႉၵေႃႈ သမ်ႉၶိုၼ်းၵႂႃႇႁဵတ်းၶိုၼ်းတီႈထမ်ႈ။ မိူဝ်ႈႁူဝ်လူႇတႄႉ ဝူၼ်ႉဝႃႈ ပေႃႈဝုၼ်တေဢမ်ႇယူႇ ၵွပ်ႈပိူဝ်ႈတီႈၼႂ်းထမ်ႈမၼ်းမီးမႄႈသုၸရီႇယူႇၼႃႇ ၶဝ်ဝႃႈ ၶႂ်ႈမိူဝ်းၼင်ႈတြႃးၸွမ်းမႄႈသုၸရီႇ မိူဝ်းလႄႈၼႆႉ ပေႃးဝႃႈႁူႉ ပီႈၼွင်ႉမႄႈသၢႆမႃးယဝ်ႉ ပေႃႈဝုၼ်မိူဝ်းပၢင်တြႃးၼႆႉ ၽိၸိတ်ႉၼႆႉ ပေႃႈဝုၼ်မိူဝ်း ႁႂ်ႈမႄႈသုၸရီႇမိူဝ်း ပေႃးပီႈၼွင်ႉမႄႈသၢႆမႃး ၵဝ်တေယူႇၵူၺ်း ၵဝ်တေသွၼ်။ ပေႃႈဝုၼ်ၵေႃႈဝႃႈ ၵမ်းၼႆႉ တပႄးၵဝ်ၼႆႉ တေပဵၼ်ၵေႃႉလိုၼ်းသုတ်းယဝ်ႉဢႃႈ ပဵၼ်မႄႈသၢႆၼႆႉဢႃႈ ၼႆ ပေႃႈဝုၼ်ဝႃႈၸိူင်ႉၼၼ်ၼႃႇ။ ဝႃႈဢွၵ်ႇသူပ်းမႃး ၵမ်းၼႆႉၵေႃႈ မႃးႁဵတ်းၵၢၼ်တြႃး။ ပေႃးမႃးႁဵတ်းၵၢၼ်တြႃး မိူဝ်ႈၼၼ်ႉၼႆႉ မိူဝ်းၸွမ်းၵၼ်ယူႇ ၵူၼ်းၸၢႆးၵဝ်ႈၵေႃႉ မႄႈယိင်းၵဝ်ႈၵေႃႉ မီးယူႇ ၵေႃႈႁဵတ်းဢႃႈ ၵႂႃႇၵူႈၽူဝ်ၵူႈမေးၵၼ်ၼႃႇ ၵႂႃႇႁဵတ်းၵၢၼ်တြႃး။ ၵမ်းၼႆႉၵေႃႈ ႁဵတ်းၵႂႃႇၵေႃႈ ပေႃးႁဵတ်းၵႂႃႇၵေႃႈ ၸိူဝ်းလႃႇ ၵူၼ်းႁေႃးမၼ်းၼႆႉ မၼ်းသမ်ႉထၢႆႇ ပေႃးၶီႈဢဝ်ၶီႈဢွၵ်ႇလိူဝ်တိၵ်းတိၵ်း ၼႂ်းၶၢဝ်းတၢင်း 3 ပီဢႃႈ။ ပေႃးဝႃႈၼင်ႈၶတ်းၽေးယဝ်ႉၼႆ ၼႂ်းမိူဝ်ႈၼင်ႈတႄႉ ဢမ်ႇၵႃႈႁိုဝ် မိူဝ်ႈပေႃးၼႆႉ လိူဝ်ၸႂ်ၼႃႇ ပေႃးလႆႈၵၢၼ်ၼႃႇ ၽိုၵ်းၵေႃႈၽိုၵ်းတီႈႁိူၼ်းမႃးႁိုင်ယဝ်ႉဢႃႈ။ ၽိုၵ်းတီႈႁိူၼ်းၵေႃႈ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း တိၵ်းတိၵ်းဢႃႈ ပေႃးလႆႈၵၢၼ်ဢွၵ်ႇဢႃႈ။ မိူဝ်ႈႁဝ်းၼင်ႈတႄႉ ဢမ်ႇၵႃႈႁိုဝ်။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ မၼ်းမိူၼ်မီးသင်ၶႂ်ႈမႃးၶဝ်ႈတၢင်းၵူၼ်ႈၼၼ်ႉ သမ်ႉလီၵူဝ်ဝႆႉ ၼိုင်ပႅတ်ႈၵမ်းၼိုင်ႈ ၼိုင်ပႅတ်ႈသွင်ၵမ်း။ ၵေႃႈၼႆ ပေႃးပွၵ်ႈထူၼ်ႈသၢမ်မႃးယဝ်ႉၼႆ ပေႃးဝုၼ်ထီး မိူၼ်ၼင်ႇႁၢင်ႈပေႃးဝုၼ်ထီးၶဝ်ႈမႃးၼႂ်းထမ်ႈ မီးၽၢၼ်းတူဝ်ၼိုင်ႈၼၼ်ႉလႄႈ သၵ်းပႃးမႆႉတဝ်ႉဝႆႉ ၸီႉ ပေႃးမႂ်းဢမ်ႇတၢႆမိူဝ်ႈၼႆႉၼႆ 3 လိူၼ်မႂ်းတေတၢႆ ဢၢပ်ႈတေတၢႆတႄႉယူႇ ၵွပ်ႈပိူဝ်ႈၶီႈဢွၵ်ႇလိူတ်ႈၵူႈဝၼ်းၵူႈဝၼ်းၼႃႇ ၼႂ်းၶၢဝ်းတၢင်း 3 ပီၼႆႉ ဢမ်ႇလွတ်ႈလူး ပေႃးလိူင်မူတ်းဢႃႈ ပေႃးမိူၼ်ၵူၼ်းတေတၢႆတႄႉ ၶဝ်ပေႃးၵူဝ်ဝႃႈ ၸႂ်လူင်ဢမ်ႇလူဝ်ႇမႃးၼင်ႈဝႃႈ တေထမ်ႈၼႆႉ ၵမ်းတၢႆဢႃႈၼႆၼႆႉ ၼႃႈႁဝ်းပိူင်ႈမူတ်းယဝ်ႉ လိူင်မူတ်းယဝ်ႉၼႃႇ ၶဝ်ၵေႃႈၵူဝ်ၵၼ်ၼႃႇ ဢၼ်ၸႃႉၵႂႃႇပႂ်ႉတူၺ်းၵေႃႈပႂ်ႉတူၺ်း ပေႃးဝႃႈၸိူင်ႉၼၼ်ၼႃႇၵေႃႈ တႃႇၵဝ်တၢႆမိူဝ်ႈၼႆႉၵေႃႈယဝ်ႉဢႃႈ ပေႃး 3 လိူၼ်ၼႆႉ ဢၢပ်ႈတေတၢႆတႄႉ တိုၼ်းယုမ်ႇဝႃႈတေတၢႆတႄႉ ပေႃးပဵၼ်ၸိူင်ႉၼၼ်မႃးၵေႃႈ ပေႃးမၼ်းလၢၼ်ႇၶဝ်ႈၵႂႃႇၵေႃႈ ၼႂ်းတွင်ႉၼႂ်းသႆႈၼႆႉ မိူၼ်တေတႅၵ်ႇတေပုတ်းတေၶၢတ်ႇမူတ်းဢႃႈ ၵေႃႈတူၺ်းၵႂႃႇတိၵ်းတိၵ်း ဝူၼ်ႉပဵၼ်ၼႃႈတႃတိၵ်းတိၵ်း ပေႃးပဵၼ်ၸိူင်ႉၼၼ်မႃးၵေႃႈ သမ်ႉၶိုၼ်းၽုတ်းလၢၼ်ႇဢွၵ်ႇၶိုၼ်းဢႃႈ ပေႃးလၢၼ်ႇဢွၵ်ႇၶိုၼ်းယဝ်ႉၵေႃႈ ဝဝ်ပႅတ်ႈမူတ်းမူတ်းဢႃႈ ၵမ်းၼႆႉ လူမ်းထူၺ်ႈၸႂ်ၼႆႉ ၵွႆးယူႇၵွႆးၵိုတ်းၵိုတ်းႁၢႆၵႂႃႇ ဢမ်ႇထူၺ်ႈၸႂ်ၵေႃႈ ဢမ်ႇပဵၼ်သင်ဢႃႈ။ မိူဝ်ႈၼၼ်ႉၼႆႉ ၸႂ်ၼႆႉ မီးၸႂ်ဢၼ်ၼိုင်ႈဢၼ်လဵဝ် ပဵၼ်ၸႂ်ဢေႇတၵတႃႇ။ သင်ဝႃႈႁဝ်းၶႂ်ႈလမ်လိၼ်ၵေႃႈလႆႈ ဝိၼ်ၼိူဝ်ဢႃႇၵၢတ်ႇၵေႃႈ ႁဝ်းၵေႃႈလႆႈ ၶႂ်ႈႁူႉၸႂ်ပိူၼ်ႈၵေႃႈလႆႈဢႃႈ။ ၵူၺ်းၵႃႈ ၸႂ်ၼႆႉ ဢမ်ႇပႆႇပိူင်ႈၼႆႉ ဢမ်ႇပႆႇပဵၼ်တြႃးတိူဝ်ႉလူးၼႆ ပေႃးၵေႃႈ ၼင်ႈထိုင် 12 ၸူဝ်ႈမူင်းၵေႃႈ ပေႃးပေႃးမႃးယဝ်ႉ မိူဝ်ႈၵူႈပွၵ်ႈၼႆႉ ပေႃးပေႃးၼႆႉ လိူဝ်ၸႂ်ၼႃႇ။ မိူဝ်ႈမၼ်းပေႃးၼၼ်ႉၼႃႇ မၼ်းလိူဝ်ၸႂ်ၼႃႇ မၼ်းၶိုၼ်ႈပေႇဢူၵ်းပေႇၸႂ် ႁဵတ်းၸိူင်ႉၵေႃႈလႆႈဢႃႈ မၼ်းတိုၼ်းဢမ်ႇႁၢႆ။ လိူဝ်သေၼူတ်ႇၼွၼ်းလပ်းပႅတ်ႈၵေႃႈ ၸင်ႇတေႁၢႆ။ ၵေႃႈၼၼ်ႉပဵၼ်ဢဝ်ဝႃႈ ဢၼ်ၼၼ်ႉ လႅၼ်ႈၵေႃႈဢမ်ႇပဵၼ်ဢႃႈ။ ၵေႃႈၼႆ မၼ်းပိူင်ႈသိုဝ်ႈၼႆ ပေႃးၵႂႃႇၶဝ်ႈႁွင်ႈၼမ်ႉမႃးၼႆ လိူတ်ႈမီးႁၢႆပႅတ်ႈဢႃႈ မိူဝ်ႈၼၼ်ႉ။ ဢၼ်ထၢႆႇဢွၵ်ႇလိူတ်ႈၼၼ်ႉ ႁၢႆပႅတ်ႈ။ ၵွပ်ႈပိူဝ်ႈသင်လႃႇ ပေႃႈဝုၼ်ဝႃႈ မိူဝ်ႈလႆႈၽိတ်းလုၵ်ႈၽိတ်းမေးပိူၼ်ႈဝႆႉ မိူဝ်ႈတေလႆႈၶၢမ်ႇ ပေႃးမိူဝ်ႈဢမ်ႇတၢႆ မိူဝ်ႈၼႆႉ ထၢင်ႇ 3 လိူၼ်တေတၢႆ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်း လႆႈထူပ်းၺႃးပေႃႈဝုၼ်မႃး ပေႃႈဝုၼ်ၵေႃႈ ၸွႆႈမႃး သေႇသေႇၼၼ်ႉၼႃႇ ႁဝ်းဝႃႈ။ ၵေႃႈဢမ်ႇလိုမ်း ႁဝ်းလဝ်ႈ လွင်ႈပေႃႈဝုၼ်ၼၼ်ႉ။ ၵေႃႈၼႆ လိူဝ်သေၼၼ်ႉမႃး မိူဝ်ႈႁဝ်းတေမႃးႁဵတ်းၵၢၼ်တြႃးၼၼ်ႉ ဢၼ်ႁဝ်းလႆႈဢွၼ်ႁူဝ်ထူဝ်းၼႃႈပိူၼ်ႈ ပိုတ်ႇၵမ်ႇမထၢၼ်း ႁဝ်းသမ်ႉလႆႈထူပ်းတြႃးၼၼ်ႉၼႆႉ ပိူၼ်ႈပေႃးၵႂႃႇႁဵတ်းႁေႃႁဵတ်းသင်ဝႆႉ ၼႂ်းမိူင်းၽီယဝ်ႉဢႃႈ။ ပိူၼ်ႈပေႃးႁၢင်ႈႁႅၼ်းဝႆႉယဝ်ႉဢႃႈ ၸမ်လီယဝ်ႉဢႃႈ။ မိူဝ်ႈႁဝ်းတေမႃးႁဵတ်းၵၢၼ်တြႃးၼႆႉ မၼ်းပေႃးပႅတ်ႈၼႆယဝ်ႉဢႃႈ။ ပေႃးႁဝ်းတၢႆ ႁဝ်းၵေႃႈၶိုၼ်ႈၵႂႃႇ ပဵၼ်သင် ဢၼ်ၼၼ်ႉပဵၼ်ႁေႃ ပဵၼ်ႁေႃၶႅဝ်ႁေႃသႅင် ပဵၼ်ႁေႃၽႂ်ႁေႃၸဝ်ႈၼၼ်ႉၼႃႇ မႃးတီႈလွင်ႈမိူင်းၵူၼ်းၼႆႉ ပီႈယူႇဢႃႈ ၶႃႈၶဝ်ပႂ်ႉဝႆႉယူႇ။ ဢလူဝ်ႇႁၢင်ႈလီၼႃႇ ႁေႃၼၼ်ႉ ၶဝ်ၵေႃႈမီးၽြႃး 28 သူႇ မီးၸိုဝ်ႈ ဢမ်ႇမီးႁုၼ်ႇႁၢင်ႈ။ ယဝ်ႉၶုၵ်းၸႂ်လႆႈၼၼ်ႉၼႃႇ။ ၵေႃႈၼႆ ပေႃးမၼ်းၼင်ႈၸိူဝ်းၸဵပ်းၼႆႉ ဢမ်ႇႁၼ်၊ ၼင်ႈၼိူဝ်မၢၵ်ႇႁိၼ်ၵေႃႈ ဢမ်ႇႁၼ်ၸဵပ်းၼႆ။ ၵႂႃႇထၢမ်ပေႃႈဝုၼ် ပေႃႈဝုၼ်ဝႃႈ မႃႇၼတိုၵ်ႉမီးမႃး တူၺ်းတီႈမၼ်းတွတ်ႇလႄႈၼႆ။ ႁဝ်းၵေႃႈဢမ်ႇပွင်ႇၸႂ် ၵၼ်ႈၸႂ်လႄႈ ပေႃးၵၼ်ႈၸႂ်တႄႉ တွတ်ႇၼင်ႇၵဝ်ႇ။ ၵူၺ်းၵႃႈ ပေႃးပွၵ်ႈၶိုၼ်းထူၺ်ႈၸႂ်သမ်ႉ ပေႃႇၵိူတ်ႇၶိုၼ်ႈပဵၼ် မၼ်ႈၸႂ်လူးၼႆၼႆႉ။ ၵေႃႈၼႆ ၸင်ႇလႆႈတင်ႈဢထိထၢၼ်ႇၼေႃႈ။ ဢထိထၢၼ်ႇၼႆႉၵေႃႈ သမ်ႉလီမီးၼင်ႇၵဝ်ႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးဢထိထၢၼ်ႇၼင်ႇၵဝ်ႇ။ တင်ႈဢထိထၢၼ်ႇၸိူင်ႉၼႆ ႁေႃၵဝ်ဢၼ်ပိူၼ်ႈမႃးပႅၼ်ႉၼႆႉ ၵဝ်ၼႆႉ ၵဝ်ဢမ်ႇၶႂ်ႈလႆႈဢႃႈ၊ ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇ ၵဝ်ၸုၼ်ႉပႅတ်ႈဢႃႈ။ ၵဝ်ၶႂ်ႈလႆႈၸဵပ်းၵႂႃႇ မိူဝ်ႈလဵဝ်ၼႆႉ ၶႂ်ႈလႆႈၸဵပ်းမဵဝ်းလဵဝ်ၵႂႃႇ ယႃႇပေမႃးမိူဝ်ႈၽုၵ်ႈမိူဝ်ႈႁိုဝ်း မႃးမိူဝ်ႈလဵဝ်ၵမ်းလဵဝ်။ သင်ဝႃႈ ပေႃႈဝုၼ်ထီးၼႆႉ ပဵၼ်ၸဝ်ႈရႁၢၼ်းတႃႇတႄႉ သင်ဝႃႈ ၵဝ်တေလႆႈၶဝ်ႈၼႂ်းသႃႇသၼႃႇၼႆႉ ၸၢတ်ႈၼႆႉ မၼ်းတေပဵၼ်ၸၢတ်ႈသုတ်းထၢႆႉၵဝ်တႄႉၼႆ တြႃးၼႆႉ ယႃႇပေမႃးယဝ်ႉဢႃႈ။ မိူဝ်ႈၽုၵ်ႈမႃးမိူဝ်ႈၼႆႉၵမ်းလဵဝ် မႃးတႄႉ။ ပေႃးမၼ်းၼင်ႇႁေႃၼၵ်းမူတ်းဢႃႈ မိူၼ်ၽႅၼ်ႇလိၼ်မိူင်း မၼ်းတဵင်ဝႆႉဢႃႈ။ ပေႃးမႃးတဵင်ဝႆႉၵေႃႈ ဢႃႇရူမ်ႇမၼ်းလိူဝ်ၸႂ်ၼႃႇ။ ၵေႃႈၼႆ ၵႂႃႇတူၺ်းတီႈမၼ်းၼၵ်းဢိူဝ်ႈၼၼ်ႉ မၼ်းၼၵ်း မၼ်းသမ်ႉမီးတွတ်ႇဝႆႉတႄႉ တိုၵ်ႉ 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 ပေႃးမၼ်းတွတ်ႇမႃးၵမ်းၼႆႉ ယဵဝ်ႈဝႃႈလၼ်ႇၼႃႇ။ ၶီႈပေႃးၶႂ်ႈလၼ်ႇ ယဵဝ်ႈပေႃးၶႂ်ႈလၼ်ႇၼႃႇ ၼမ်ႉႁူၼမ်ႉတႃပေႃးၶႂ်ႈတူၵ်းမူတ်းဢႃႈ ပေႃးမၼ်းတွတ်ႇမႃးၵမ်းၼၼ်ႉ ဢၼတ်ႉတၵေႃႈ ဢမ်ႇပေႉလႆႈ သမ်ႉတေလႆႈႁဵတ်းႁိုဝ်လႃႇ။ ဢေႃႈ ပေႃးၵဝ်ဢမ်ႇယိူၼ်ႉလႆႈ ဢၼ်ၵွပ်ႈပိူဝ်ႈမၼ်းတွတ်ႇၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမီးၽတ်ႉသ ၸင်ႇလႆႈမီးဝေႇတၼႃႇ၊ ၵွပ်ႈပိူဝ်ႈမီးဝေႇတၼႃႇ သမ်ႉလႆႈမီးတၼ်ႇႁႃႇ သမ်ႉဝူၼ်ႉပဵၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၼ်မၼ်းတွတ်ႇတွတ်ႇၼႆႉ မၼ်းပဵၼ်ဢၼိၸ်ႉၸ၊ ဢၼ်မၼ်းၶၢၼ်ဢူၵ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ၊ ဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတ။ ဝူၼ်ႉဢၼိၸ်ႉၸ တုၵ်ႉၶ ဢၼတ်ႉတ၊ ပေႃးဝူၼ်ႉတုၵ်ႉၶၵေႃႈ ပဵၼ်ဢၼတ်ႉတ ဢၼိၸ်ႉၸ၊ ပေႃးဝူၼ်ႉဢၼိၸ်ႉၸၵေႃႈ ပဵၼ်တုၵ်ႉၶ ဢၼတ်ႉတ။ မၼ်းမိူၼ်ၸိူင်ႉၼႆ ၼႆႉၵေႃႈ ပေႃႈဝုၼ်ယၢမ်ႈႁေႃးဝႆႉဝႃႈ မိူၼ်ၶႆႇၼႆႉ မီးယူႇသၢမ်ႁၢင်းဝႃႈ၊ ႁၢင်းၼႆႉ မီးသၢမ်လုၵ်ႈဝႃႈ၊ ၼူၵ်ႉသမ်ႉမီးၼိုင်ႈတူဝ်ဝႃႈ၊ မၼ်းငွပ်းမူတ်းၵူႈႁၢင်းဝႃႈ၊ ပေႃးတႅၵ်ႇမႃး သမ်ႉမီးႁူၺ်ႇလဵဝ်ဝႃႈ။ ပွင်ႇဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ၊ တုၵ်ႉၶ ဢၼတ်ႉတ ဢၼိၸ်ႉၸ၊ ဢၼတ်ႉတ ဢၼိၸ်ႉၸ တုၵ်ႉၶ ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ပၼ်ႇယဝ်ႉ ၵမ်းၼႆႉ ၵႂႃႇထႅင်ႈယဝ်ႉ မိူၼ်ၼင်ႇမၢၵ်ႇလေႃႉပၼ်ႇလႆႈယဝ်ႉၼႃႇ။ မိူဝ်ႈဢၼတ်ႉတ ဢၼတ်ႉတၼႆႉ မၼ်းတိုၵ်ႉမႃးပၼ်ႇလႆႈ။ ယိင်ႈဢၼတ်ႉတၵေႃႈ ၶႅၼ်းၸဵပ်း မိူၼ်ၼင်ႇပိူၼ်ႈဢဝ်သိဝ်ႇတွၵ်ႇဝႆႉ ပေႃးသၼ်ႇၵႂႃႇမူတ်းမူတ်းဢႃႈ ဢမ်ႇပေႉလႆႈ။ ႁႅင်းဢၼတ်ႉတၵေႃႈ ဢမ်ႇပေႉလႆႈ။ ဝၢႆးသေၼၼ်ႉမႃး ပေႃႈဝုၼ်ၸင်ႇတေဝႃႈ မၼ်းဢမ်ႇလႆႈၼႃႇ ၶွင်ဝႃႈ ဢၼတ်ႉတ မၼ်းၸႂ်ႉမႃးလၢႆပွၵ်ႈယဝ်ႉၼႆ မၼ်းတေလႆႈဝူၼ်ႉၸိူင်ႉၼၼ်။ ဢၼ်မၼ်းပဵၼ်ပဵၼ်လူႉလူႉ ဢၼ်မၼ်းတွတ်ႇ မၼ်းပဵၼ်ဢၼိၸ်ႉၸ ၸႂ်ႈယဝ်ႉ။ ဢၼ်မၼ်းၶၢၼ်ဢူၵ်းၶၢၼ်ၸႂ် ပဵၼ်တုၵ်ႉၶ ဢၼ်ဢုပ်ႉပိူင်ႇလႆႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ပေႃႈဝုၼ်ၸင်ႇတေလၢတ်ႈမႃးၸိူင်ႉၼၼ်။ ၸင်ႇတေဝႃႈ မိူၼ်ၼင်ႇၶႆႇ မီးယူႇသၢမ်ႁၢင်း ႁၢင်းမီးသၢမ်ႁူၺ်ႇ ဢၼ်ငွမ်းသမ်ႉငွမ်းတူဝ်လဵဝ် ပေႃးတႅၵ်ႇမႃးသမ်ႉမီးႁူၺ်ႇလဵဝ်ၵူၺ်းဝႃႈ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ မိူၼ်ၼင်ႇၵွင်လုၵ်ႇၼႆႉ လုၵ်ႉတီႈလႂ်မႃး မိူဝ်ႈဢၼ်ႁဝ်းလႆႈလူႉလႆႈတၢႆၼႆႉ ၽႅၼ်ႇလိၼ်မိူင်းဢၼ်ႁဝ်းယူႇမိူဝ်ႈလဵဝ်ၼႆႉ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ဢၼ်ႁဝ်းဢမ်ႇလႆႈတၢႆၼႆႉ ဢမ်ႇမီးတီႈ လႆႈႁၼ်ၸိူင်ႉၼၼ်ဝႆႉ။ ၵွင်လုၵ်ႇတီႈလႂ် ၵွင်မၼ်း မၼ်းသုင်ၼႃႇ ဢၼ်ႁဝ်းလႆႈတၢႆ ဢိမ်ႇမိူဝ်ႈၵၼ်ၼႆႉ ဢလူဝ်း ဢမ်ႇၶႂ်ႈၵိူတ်ႇၶႂ်ႈတၢႆ ထႅင်ႈ ပေႃးတေလႆႈတၢႆပဵၼ်ၸိူင်ႉၼႆထႅင်ႈတႄႉ ၵဝ်ၼႆႉတၢႆမႃးပေႃးၼမ်တၢၼ်ႇၼႆႉၼႆႉ။ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းတႅၵ်ႇပႅတ်ႈဢႃႈ ဢၼ်ၵွင်လုၵ်ႈၼၼ်ႉ။ ပေႃးမၼ်းတႅၵ်ႇပႅတ်ႈယဝ်ႉၵေႃႈ မၼ်းၵေႃႈလၼ်ႇၶိုၼ်ႈယဝ်ႉၵေႃႈ မႃးၽုတ်းဢွၵ်ႇတီႈၽႃႇတိၼ်ၼႆႉ လႅၼ်ႈမႃးၽုတ်းဢွၵ်ႇၽႃႇတိၼ် လႅၼ်ႈၶိုၼ်ႈမႃးၼိူဝ်သၼ်လင်သွင်သဵၼ်ႈ ယဝ်ႉၵေႃႈ မႃးတဵၼ်ႈတီႈၼႃႈဢူၵ်းၼႆႉ။ တၢင်းတဵၼ်ႈမၼ်းၼႆႉ ပေႃးဢမ်ႇယၢမ်ႈထူပ်းတြႃးမၼ်းၼႆႉ တႅၵ်ႇ ထမ်ႈၼႂ်းထမ်ႈၼႆႉ ပေႃးတေတႅၵ်ႇမူတ်းဢႃႈ။ ဢၼ်ၶိူင်ႈလၢၵ်ႈၼၢၵ်ႈ ဢၼ်မၼ်းတေမႃးပႃး မၼ်းတေမႃးၶႃႈသတ်းတတ်းပႅတ်ႈၵိလေႇသႃႇၼၼ်ႉ မၼ်းႁႅင်းၼႃႇ။ ပေႃးၽိုၵ်း ၽိုၵ်း ၽိုၵ်း ၽိုၵ်းဢႃႈ ထူၺ်ႈၸႂ်ၵေႃႈ ထူၺ်ႈၸႂ်ႁႅင်း ပေႇၸႂ်ဢႃႈ။ ပေႃးပဵၼ်ၼၼ်ၵေႃႈ တႅၵ်ႇဢဝ်တီႈၼႃႈဢူၵ်း။ ပေႃးတႅၵ်ႇၼႃႈဢူၵ်းၵေႃႈ ပႆႇယဝ်ႉ မၼ်းသမ်ႉပွၵ်ႈၶိုၼ်းမႃးတီႈၵဝ်ႇ။ ထၢတ်ႈလိၼ်ၼႆႉ လူႉယဝ်ႉဢႃႈ။ ပေႃးဝႃႈမၼ်းၼၵ်းဢဝ်ၵေႃႈ မၼ်းၵေႃႈဝဝ်ပႅတ်ႈယဝ်ႉဢႃႈ။ ပေႃးမၼ်းတႅၵ်ႇဢဝ်ၵေႃႈ သမ်ႉမႃးထၢတ်ႈလူမ်းဢၼ်ၼႆႉ ၸဵပ်းပဵၼ်တူင်ႉတွတ်ႇၼႆႉသင်ၵေႃႈ ဝူတ်ႉပႅတ်ႈဢၼတ်ႉတ ၼႆႉ ဢမ်ႇလူဝ်ႇလႆႈယၢပ်ႇသင်ဢႃႈ။ ၵေႃႈၼႆ ပေႃးမၼ်းႁဵတ်းၵၢၼ်ဢိမ်ႇယဝ်ႉၼႆ မၼ်းသမ်ႉလၼ်ႇဢွၵ်ႇၶိုၼ်းတီႈၶႃ ၶိုၼ်ႈမႃးၼိူဝ်သၼ်လင်သွင်ဢၼ်ၼႆႉ မႃးတႅၵ်ႇတီႈၼႃႈဢူၵ်းထင်ၵမ်း။ ၵေႃႈၼႆ သမ်ႉယဝ်ႉ တေသမ်ႉပွၵ်ႈၶိုၼ်းမႃးတီႈၽႃႇတိၼ်ၼႆႉ သမ်ႉထၢတ်ႈၾႆးဢဝ်ၵမ်းၼႆႉ ပေႃးၵတ်းၵေႃႈၵတ်း ပေႃးမႆႈၵေႃႈမႆႈၼႃႇ။ ပေႃးၵတ်းၵေႃႈၵတ်း ပေႃးမႆႈၵေႃႈမႆႈၼႃႇ။ ပေႃးၵတ်း ပေႃးတၢၼ်ႇၼမ်ႉၶႅင် ပေႃးမႆႈၵေႃႈ ႁႃတီႈဝႃႈမၼ်းမီး။ သမ်ႉၶိုၼ်းႁၼ်ၶိုၼ်းၸၢတ်ႈၵဝ်ႇ ၸဝ်ႈၵဝ်ႇ ဢၼ်ယၢမ်ႈပဵၼ်မေးပိူၼ်ႈ ယၢမ်ႈပဵၼ်ၵူၼ်းယိင်းၼမ်ၼႃႇ။ ဢလူဝ်း ၶႅၼ်းလီဢိမ်ႇဢႃႈ ၵမ်းၼႆႉ ဢလူဝ်း ၵူၼ်းၸၢႆးၵေႃႈဢမ်ႇၶႂ်ႈပဵၼ် မႄႈယိင်းၵေႃႈဢမ်ႇၶႂ်ႈပဵၼ်ဢႃႈ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်တႄႉ။ ၵဝ်ၼႆႉ ထၢင်ႇဝႃႈပဵၼ်ၵူၼ်းၸၢႆးတိၵ်းတိၵ်းၼႆႉ ဢမ်ႇၸႂ်ႈလူး။ ၵဝ်ၼႆႉပဵၼ်မေးပိူၼ်ႈ ပဵၼ်မႄႈယိင်းၼႆႉ ၼမ်ၼႆသေ ပဵၼ်ၵူၼ်းၸၢႆးလူးၼႆႉ ဢဝ်ဢိမ်ႇပႅတ်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ တႅၵ်ႇဢဝ်တီႈၽႃႇတိၼ်ဢဝ် ၶိုၼ်ႈမႃးသၼ်လင်မိူၼ်ၵဝ်ႇ။ မႃးတဵၼ်ႈတီႈၼႃႈဢူၵ်းၼႆႉၵေႃႈ တႅၵ်ႇပႅတ်ႈတီႈၼႃႈဢူၵ်းဢဝ်ၵေႃႈ ပိူင်ႈပႅတ်ႈယဝ်ႉၵေႃႈ ၵမ်းၼႆႉ ယိင်းဢမ်ႇမီး ၸၢႆးဢမ်ႇမီးယဝ်ႉ ၵမ်းၼႆႉ သၢင်ၵေႃႈဢမ်ႇမီး ၽီၵေႃႈဢမ်ႇမီးဢႃႈ ပဵၼ်ယုၵ်ႈပဵၼ်ၼၢမ်ႇ ပဵၼ်သင်သင်သင်ၵေႃႈဢမ်ႇႁူႉဢႃႈ ဢမ်ႇမီးၽူႈယိင်းၽူႈၸၢႆးပႅတ်ႈယဝ်ႉ။ ႁဵတ်းၸိူင်ႉၼၼ်ပႅတ်ႈဢႃႈ။ ၵေႃႈၼႆ ပေႃးၼင်ႈသိုပ်ႇၵႂႃႇထႅင်ႈၼႆ ႁႅင်းဝေႇတၼႃႇမၼ်းပႄႉ မိူၼ်ၼင်ႇၾႆးၼႆႉ လုၵ်ႉၶိုၼ်ႈမႃးထိုင်ဢႅဝ်ၼႆႉ။ ပေႃးႁႃတေၶိုၼ်ႈမႃးၼႆ ပေႃႈၼႆႉၽုတ်းဢွၵ်ႇမႃး ပေႃႈမႂ်းယင်းတိုၵ်ႉယူႇ တိုၵ်ႉပဵၼ်ယူႇ၊ မိူဝ်ႈလႂ်ပေႃႈမႂ်းပူၼ်ႉၵႂႃႇဢဝ်ၵွၼ်ႇလႄႈ ပႆႇထိုင်ၶၢဝ်းယၢမ်းတိူဝ်ႉ လၼ်ႇလူင်းၶိုၼ်းၼႃႇ ဢမ်ႇၵႂႃႇလႆႈ။ ၸႂ်ၼႆႉမၼ်းပိူင်ႈၼႃႇ ဢမ်ႇမိူၼ်ၵဝ်ႇ။ ပေႃးမႃးထတ်းတူၺ်းၼႂ်းလူမ်း ထၢတ်ႈလိၼ်ၼမ်ႉလူမ်းၾႆး ၼႂ်းပၢၵ်ႇပုၼ်ႈၼႆႉ ႁၢႆၵႂႃႇယူႇ 75 ပုၼ်ႈ ၵိုတ်း 25 ပုၼ်ႈ ပဵၼ်ၸိူင်ႉၼၼ်ပႅတ်ႈဢႃႈ။ ၵေႃႈၼႆ ၸင်ႇတေႁူႉၶိုၼ်းမူတ်းမူတ်းဢႃႈ မိူဝ်ႈဢၼ်တူဝ်ၸဝ်ႈၵဝ်ႇလႆႈထူပ်းဢွၼ်တၢင်းသုတ်းၼႆႉ ပဵၼ်ၸိူင်ႉႁိုဝ် မၼ်းလူႉၸိူင်ႉႁိုဝ် မၼ်းပဵၼ်ၸိူင်ႉႁိုဝ်ၵႂႃႇ ဢွၼ်တၢင်းၼၼ်ႉ။ ၵေႃႈၼႆ ပွၵ်ႈထူၼ်ႈသွင်မႃး သမ်ႉပဵၼ်ၸိူင်ႉႁိုဝ် သမ်ႉလူႉၸိူင်ႉႁိုဝ်ၵႂႃႇ ႁၼ်ၶိုၼ်းမူတ်းမူတ်း။ ၵေႃႈၼႆ ထူၼ်ႈသၢမ်မႃး သမ်ႉပဵၼ်ၸိူင်ႉႁိုဝ် လူႉၸိူင်ႉႁိုဝ် ႁၼ်ၶိုၼ်းမူတ်းမူတ်းဢႃႈ။ မၼ်းဝႆးၼႃႇ။ ၵေႃႈၼႆ ၸင်ႇတေႁူႉလီလီဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပဵၼ်ၸိူင်ႉႁိုဝ်ၼႆ ၸင်ႇတေပွင်ႇၸႅင်ႈလႅင်းၸႂ်လီလီ။ ဢၼ်ၶဝ်ဢဝ်ၶဝ်ၸူႉတုမ်ၸပ်းယၢႆႈၸိုမ်းယွတ်ႇ မၼ်းပဵၼ်ၼမ်ႉ ဢဝ်ၸူႉတုမ်ၸပ်းယၢႆႈၸိုမ်းယွတ်ႇ။ ၼႆ တီႈတႄႉၵေႃႈ မၼ်းၵေႃႈယူႇၽႂ်ယူႇမၼ်းၵေႃႈ ၼင်ႇၵဝ်ႇ ၸင်ႇတေႁူႉလႆႈလီလီဝႃႈ ၼႂ်းထၢတ်ႈလိၼ်ၼမ်ႉလူမ်းၾႆး ၼႂ်းဝေႇတၼႃႇၼႆႉ ၼႂ်းပၢၵ်ႇပုၼ်ႈၼႆႉ ၵိုတ်း 25 ပုၼ်ႈၼႆႉ ၵွႆပႅတ်ႈယူႇ 75 ပုၼ်ႈၼႆႉဝႃႈ ဢမ်ႇမီးယဝ်ႉ။ ပေႃးပဵၼ်ၸိူင်ႉၼၼ်မႃးၵေႃႈ ဢႃးလူဝ်း မၼ်းတိုၼ်းဢမ်ႇမီးၽူႈယိင်းၽူႈၸၢႆး တိုၼ်းၵိၼ်ၵေႃႈၵိၼ်ၸိူင်ႉၼၼ်ၵႄႈ ၶဝ်ႈၵေႃႈ ယူႇၵေႃႈယူႇၸိူင်ႉၼၼ်ၵႄႈ မၼ်းတိုၼ်းဢမ်ႇမီးၽႂ်သေၵေႃႉၼၼ်ႉၼႃႇ ၼႂ်းလူၵ်ႈလေႃးၵၼႆႉ။ ဢမ်ႇမီးၽူႈယိင်းၽူႈၸၢႆး ဢမ်ႇမီးသတ်း ဢမ်ႇမီးသတ်ႉတဝႃႇ ဢမ်ႇမီးၽီမီးသၢင် ပိူၼ်ႈတၢင်ႇၸိုဝ်ႈဢဝ်လွၵ်းလွၵ်းလၢႆလၢႆၵႄႈ မၼ်းဢမ်ႇမီးတႄႉ မၼ်းပဵၼ်ပီႈငႅပ်ႈသဵင်ႈသဵင်ႈၵႄႈ။ ဢၼ်မီးယူႇၼႆႉ မၼ်းပဵၼ်ပရမတ်ႉၼႃႇ ဢၼ်တႄႉမၼ်းၼႆႉ ၸင်ႇတေပွင်ႇၸႅင်ႈလႅင်းၸႂ်ၼႃႇ။ ၵေႃႈထၢမ်တြႃး သမ်ႉပဵၼ်ၶမ်ႈၶိုၼ်းသုတ်းထၢႆႉဢၼ်ၼၼ်ႉၵေႃႈ ၵမ်ႈၼမ်ၼၼ်ႉ လႆႈထူပ်းၺႃးၶမ်ႈၶိုၼ်းသုတ်းထၢႆႉပႅတ်ႈၼမ်။ ပေႃးမႃးထၢမ်ပေႃႈဝုၼ်ႇ ပေႃႈဝုၼ်ႇ ၶႅမ်ႉဢႃႈ ပေႃႈဝုၼ်ႇၵေႃႈဢမ်ႇဝႃႈသင်။ ၵေႃႈၼႆ ပေႃးထိုင်တီႈပွၵ်ႈမႃးၼႆႉ မၼ်းၸဝ်ႈၵေႃႈဝႃႈဢွၵ်ႇမႃးတၢင်းလင်ဝႃႈ ပေႃးပဵၼ်ၽူႈယိင်းတႄႉၵေႃႈ ယူႇဢမ်ႇလႆႈ၊ ပေႃးပဵၼ်ၽူႈၸၢႆးတႄႉၵေႃႈ ပေႃးဝႆႉမိူၼ်ပီႈမိူၼ်ၼွင်ႉၼႆ တေလႆႈယူႇ။ ယိၼ်းၶမ်ၸိူင်ႉၼၼ်ၵႄႈ မိူဝ်ႈသွင်ၼႃႈတႄႉ မၼ်းၸဝ်ႈဢမ်ႇလၢတ်ႈ။ ၵေႃႈၼႆ ပေႃးပွၵ်ႈမႃး မႃးဢႅဝ်ႇ သမ်ႉၵႂႃႇၸွမ်းၵၼ် ၵူႈၽူဝ်ၵူႈမေးၼႃႇ ၵႂႃႇထၢႆႇၽုင် တၢင်းၼႆႉတၢင်းၼႃႈ။ ပေႃးပွၵ်ႈမႃး ႁဝ်းမိူဝ်းဢႅဝ်ႇထမ်ႈၸဵင်းလၢဝ်ၼႆႉ မိူဝ်းဢႅဝ်ႇၸွမ်းၸဵင်းမႂ်ႇၸိူင်ႉၼႆ။ ၵေႃႈၼႆ ပေႃးတေမႃးထၢႆႇဢဝ်ၼႆႉ ပေႃးႁႃဢဝ်မိုဝ်းမႃးယႅပ်ႉၼႆ ၼႆႉပၢၵ်ႈပႅတ်ႈယဝ်ႉ။ ဢဝ် ႁဵတ်းသင်ၼၼ်ႉ ပဵၼ်တြႃးၵူဝ်မေးပႅတ်ႈလႃႇၼႆၼႆႉ ႁဵတ်းၸိူင်ႉၼၼ်ၼႃႇ ယူႇဢမ်ႇလႆႈဢႃႈ။ ၵေႃႈၼႆ ပေႃးပွၵ်ႈမႃးႁေႃမႃးႁိူၼ်းၼႆႉၵေႃႈ မၼ်းဢမ်ႇၸၢင်ႈယူႇဢႃႈ တီႈၼွၼ်းၼႆႉ မၼ်းတိုၼ်းယူႇဢမ်ႇလႆႈဢႃႈ။ ၵမ်းၼိုင်ႈ သုၵ်ႉၵလႃႇၵလႆႈဝႃႈသိုဝ်ႈသိုဝ်ႈဝႃႈ ဢမ်ႇၸၢင်ႈႁဵတ်းႁိုဝ် ဝႆႉမိူၼ်ၵၼ် မိူၼ်ပီႈမိူၼ်ၼွင်ႉ ပဵၼ်ၸိူင်ႉၼၼ်ၵႂႃႇ။ ၼွၼ်းၵေႃႈၼွၼ်းဢမ်ႇလႆႈ တေၼွၼ်းမိူၼ်ၵူႈၸိူင်ႉၼႆၵေႃႈဢမ်ႇလႆႈ လႆႈဢဝ်တၢင်ႇမႃးၼွၼ်းၼႃႇ။ ပေႃးၼွၼ်းၼႆၵေႃႈ ၸႂ်ၼႆႉၶႂ်ႈဢွၵ်ႇတိၵ်းတိၵ်းဢႃႈ ၸႂ်ၼႆႉမၼ်းယူႇၸွမ်းတူဝ် မၼ်းဢွၵ်ႇၵႂႃႇတိၵ်းတိၵ်းဢႃႈ။ ပေႃးမၼ်းၼင်ႈၸိူင်ႉၼႆၵေႃႈ ၶိုၼ်ႈတိၵ်းတိၵ်းဢႃႈ တြႃးမၼ်းၶႂ်ႈမႃးၼႃႇ ဢဝ်သေ မၼ်းၶႂ်ႈယဝ်ႉ မၼ်းၶႂ်ႈမႃးၼႃႇ မၼ်းပဵၼ်ၸိူင်ႉၼႆ။ ႁဝ်းဝႃႈတူဝ်ထူပ်း ၵမ်းၵမ်း ပေႃးယဝ်ႉ ပေႃးဢုၼ်ႇမႃးႁွင်ႉတိၵ်းတိၵ်း မႃးလႄႈ မႃးလႄႈ ယႃႇပေယူႇဢဝ်ဢႃႈ ၶႃႈတိုၵ်ႉမီးပေႃႈမီးမႄႈဢေႃႈၼႆ။ ပေႃႈမႄႈတႄႉ ဢဝ်မႃးလုမ်းလႃးတီႈဝတ်ႉၵေႃႈလႆႈယူႇ လဵင်ႉလူလုမ်းလႃးလႆႈယူႇ ဢမ်ႇပဵၼ်သင် ပေႃႈမႄႈတႄႉၼႆ ပေႃးဢုၼ်ႇဝႃႈၸိူင်ႉၼၼ်တိၵ်းတိၵ်း။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃး ပေႃႈထဝ်ႈၵေႃႈ သမ်ႉပဵၼ်ၼႆၵေႃႈ ဢထိထၢၼ်ႇ ၵေႃႈ ၶွင်ပေႃႈထဝ်ႈ မိူဝ်ႈၵူႈပွၵ်ႈလႄႈ ပဵၼ်ၵူၼ်းပွႆႇငိုၼ်းပွႆႇသင်ၼေႃႈ မၼ်းၵေႃႈၶၢၼ်ၸႂ်။ ပေႃးၵၢင်ၶိုၼ်းၼေႃႈ ၵေႃႈ ပႆလႃႇမႃးႁွင်ႉပွၵ်ႈၼိုင်ႈ ပႆၸဝ်ႉမႃးႁွင်ႉပွၵ်ႈၼိုင်ႈ မၼ်းၸဵပ်းၼႃႇဝႃႈ တွင်ႉၸဵပ်းၼၼ်ႉၼႃႇ။ ပေႃးယဝ်ႉၵေႃႈ ႁဵတ်းၶဝ်ႈတူမ်ႈ ၵိၼ်ၶဝ်ႈတူမ်ႈၵူႈဝၼ်းၼႃႇ ၼႂ်းၶၢဝ်းတၢင်း 2-3 ပီၼႆႉ ၽႂ်ၵႂႃႇလဵင်ႉၵေႃႈ ဢမ်ႇၵိၼ် ႁဝ်းသမ်ႉလႆႈလုမ်းလႃး ပတ်ႉၶီႈပတ်ႉယဵဝ်ႈ ဢၢပ်ႇၼမ်ႉဢၢပ်ႇသၢင် ၸဵတ်ႉၶီႈၸဵတ်ႉယဵဝ်ႈပၼ် တၢင်ႇၵေႃႉၵေႃႈ ႁဵတ်းဢမ်ႇၸိူၵ်ႈ ၼႆႉၵေႃႈ လႆႈလုမ်းလႃးမႃး ၶၢဝ်းတၢင်း 3 ပီ လုမ်းလႃးပေႃႈထဝ်ႈၼႆႉ ပဵၼ်ပေႃႈ ဢႃႇယု 90 ပၢႆၼၼ်ႉ။ ၵမ်းၼႆႉ ၵမ်းလိုၼ်းသုတ်းမႃးလူး ပေႃႈၵေႃႈ ၶၢၼ်ၸႂ်တၢၼ်ႇၼႆႉ သႆႈၵေႃႈပွင်ႇ လၢႆၸိူဝ်ႉလၢႆလွင်ႈ ပဵၼ်ယေႃးၵႃႇၼႆႉ သမ်ႉပဵၼ်လႄႇၽႅတ်ႈထႅင်ႈ။ ဢလူဝ်း ပေႃးဝႃႈမၼ်းတေႁၢႆတႄႉ ႁူႉဝႃႈမၼ်းဢမ်ႇႁၢႆၼႃႇ။ တင်ႈဢထိထၢၼ်ႇလီလီ ဢဝ်ၼမ်ႉလိပ်းဝႆႉၼင်ႇၵဝ်ႇ။ တြႃးတီႈၶႃႈလႆႈထူပ်းမႃး ပေႃးမၼ်းပဵၼ်ဢၼ်ၸႅတ်ႈဢၼ်မၢၼ်ႇတႄႉ မၼ်းတေပဵၼ်ၸၢတ်ႈလိုၼ်းသုတ်းၼႃႇ၊ မၼ်းတေဢမ်ႇလႆႈထဝ်ႈလႆႈ မၼ်းတေဢမ်ႇလႆႈၵိူတ်ႇလႆႈတၢႆတႄႉလႄႈသင်ၼႆ။ ဝူဝ်းတြႃး ပေႃးမီးၸိူင်ႉၵေႃႈ ႁႂ်ႈၸဵဝ်းလႆႈႁပ်ႉႁႄ ႁႂ်ႈမၼ်းပေႃးၶႃႈၼႆဢေႃႈ။ ႁႂ်ႈပေႃးလႆႈၵႂႃႇတီႈၵတ်းၵတ်းယဵၼ်ယဵၼ် ႁႂ်ႈၵမ်း တင်ႈဢထိထၢၼ်ႇၼႆၵေႃႈ ႁႂ်ႈၵိၼ်ၼမ်ႉလိပ်း။ ပေႃးဝႃႈၵိၼ်ယဝ်ႉၼႆ တိုၼ်းၶိုၼ်းလႆႈၼွၼ်းၶူၼ်ၼေႃႈ။ ၼႂ်းၶၢဝ်းတၢင်း 3-4 ပီၼႆႉ ဢမ်ႇႁၼ်ၶူၼ်ဢီႈပွၵ်ႈ၊ ဢမ်ႇလႆႈၼွၼ်းလပ်းလီဢီႈပွၵ်ႈ၊ လႆႈလုမ်းလႃး လႆႈတူၺ်းထိုင်သေႇသေႇ။ ပေႃးပဵၼ်ၸိူင်ႉၼႆၵေႃႈ ဢဝ်ၼွၼ်း ပေႃးထိုင်မွၵ်ႈ 3 မူင်းမႃး ႁူဝ်ၸႂ်ၼႆႉၵိုတ်းပႅတ်ႈ။ ယဝ်ႉၵေႃႈ ပၼ်သၽေႃးတြႃးၵေႃႈ မၼ်းၵေႃႈ ႁူဝ်ၸႂ်တိုၵ်ႉတဵၼ်ႈယူႇ။ ယူႇယူႇ မွၵ်ႈၵႃႈ 3 မူင်းပၢႆ ၶႂၢႆးၼႆႉၵေႃႈ ၵႂႃႇဢဝ်။ ပေႃးၵႂႃႇဢဝ်ၵေႃႈ ဢမ်ႇႁိုင်ၼၢၼ်းၼႆႉၵေႃႈ ၵၢၼ်ယၢင်ႇယဝ်ႉတူဝ်ႈလီငၢမ်းယဝ်ႉၼႆၵေႃႈ လႆႈၶဝ်ႈမႃးၼႂ်းသႃႇသၼႃႇ လႆႈမႃးႁေႃး မႃးသင်ႇ မႃးသွၼ်။ ဢၼ်ၼႆႉႁဝ်းဝႃႈ မိူဝ်ႈဢၼ်တူဝ်ထူပ်းပေႃႈဝုၼ် မၼ်းၼမ်လိူဝ်ၼၼ်ႉၵွၼ်ႇ။ ဢၼ်ၼႆႉႁဝ်းၵေႃႈဝႃႈ တီႈဢၼ်တူဝ်ထူပ်း ၸဝ်ႈၵဝ်ႇလႆႈထူပ်းမႃး ၵွပ်ႈပိူဝ်ႈမၼ်းပဵၼ်ၽိင်ႈထုင်း တီႈပဵၼ်လုၵ်ႈၼွင်ႉတပႄး သြႃႇသုမႃး ၸဝ်ႈပႃးလႂ်ပႃးလႂ် ၼႂ်းဝၢၼ်ႈမိူင်းပိူၼ်ႈ ပိူၼ်ႈၵေႃႈႁေႃးၸိူင်ႉၼႆၵူၺ်းၼင်ႇၵဝ်ႇ။ တူဝ်ထူပ်းတူဝ်သင် ႁဝ်းလႆႈထူပ်းလႆႈၺႃးမႃး လႆႈပဵၼ်လုၵ်ႈႁၵ်ႉ လုၵ်ႈၼွင်ႉတပႄးတၢမ်ၸႂ် တီႈပေႃႈဝုၼ် လႆႈမၵ်းမၼ်ႈ လႆႈသင်ႇလႆႈသွၼ်မႃး လႆႈၽိုၵ်းမႃး တီႈၼႂ်းမိုဝ်းတႄႉတႄႉၼၼ်ႉ။ ဢၼ်ၼႆႉၵေႃႈ ပိူၼ်ႈၵေႃႈႁေႃးၵၼ်ၸိူင်ႉၼၼ်ၼႃႇ။ ဢၼ်ၸဝ်ႈပိူၼ်ႈပဵၼ်လုၵ်ႈၼွင်ႉတပႄး ဢၼ်လႆႈထူပ်းတြႃး တီႈဢၼ်မၼ်းၸဝ်ႈလႆႈသင်ႇလႆႈသွၼ်မႃး ၼႂ်းဢၼတ်ႉတၼၼ်ႉ။ ၵွပ်ႈပိူဝ်ႈႁဝ်းၼႆႉ ဢမ်ႇၸႂ်ႈဝႃႈ ၵႂႃႇထၢမ်ယွႆႈထၢမ်ယႅမ်ႉ။ ပေႃးဝႃႈႁဵတ်းၵၢၼ်တြႃးၼႆႉ မၼ်းထိုင်တႄႉတႄႉယဝ်ႉၼႆ ၵွႆးၵႂႃႇထၢမ်ဢႃႈ။ မၢင်ပွၵ်ႈမၢင်ၵေႃႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ၊ ၵႂႃႇထၢမ်ၵႂႃႇၵူႈၸိူဝ်ႉၵူႈလွင်ႈ တူဝ်ၸဝ်ႈၵဝ်ႇ ယင်းဢမ်ႇႁဵတ်းပဵၼ် ယင်းဢမ်ႇႁဵတ်းထိုင်ၼႃႇ။ ပေႃးထၢမ်ပူၼ်ႉလိူဝ်သေ ဢၼ်တူဝ်ၸဝ်ႈၵဝ်ႇထိုင်ၵႂႃႇ ဢၼ်ၼႆႉ ႁဝ်းသမ်ႉဢမ်ႇမီးဢၵျၢင်ႉၼႆႉ။ ပေႃးႁဝ်းႁဵတ်းယူႇလႄႈ ႁဝ်းဢမ်ႇၸၢင်ႈၵႂႃႇတႄႉတႄႉ ဢမ်ႇၸၢင်ႈမိူဝ်းတႄႉတႄႉ တေလႆႈႁဵတ်းၸိူင်ႉႁိုဝ်ၼႆ ၸင်ႇလႆႈမႃးထၢမ်။ ႁိုင်ႁိုင်လႆႈထၢမ်ၼိုင်ႈပွၵ်ႈ၊ ဢၼ်လႆႈထၢမ်တႄႉတႄႉၵေႃႈ ဢမ်ႇပူၼ်ႉလႆႈႁႃႈပွၵ်ႈၵူၺ်း ဢၼ်တူဝ်ၸဝ်ႈၵဝ်ႇလႆႈထၢမ်။ မၼ်းၸဝ်ႈၵေႃႈ ၵႄႈပၼ်ၵမ်းလဵဝ်။ တေလႆႈႁဵတ်းၸိူင်ႉၼႆ တိုၵ်ႉမီးမႃႇၼယူႇ။ မၼ်းဢမ်ႇႁၼ်ၸဵပ်း၊ ပေႃးဢမ်ႇႁၼ်ၸဵပ်း ၼင်ႈၼိူဝ်မၢၵ်ႇႁိၼ်ၼႃႇ၊ ၼင်ႈၼိူဝ်မၢၵ်ႇႁိၼ်ၵေႃႈ ဢမ်ႇၸဵပ်းၶႃႈ။ ပေႃးၸိူင်ႉၼၼ် တူၺ်းတီႈမၼ်းတွတ်ႇလႄႈ ဢၼ်ၼႆႉ သြႃႇသုမႃးဝႃႈၼၼ် တူၺ်းတီႈမၼ်းတွတ်ႇၵေႃႈ မၼ်းသမ်ႉႁၼ်တႄႉ။ ၵူၺ်းၵႃႈ ဢထိထၢၼ်ႇၵေႃႈ သမ်ႉလူဝ်ႇလႆႈမီးယူႇတိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇပဵၼ်ဢထိထၢၼ်ႇ ပေႃးဝႃႈမၼ်းပဵၼ်တႄႉ ၸိုဝ်ႈတႄႉ ၸႂ်ႈတႄႉ မၼ်းမႃးၵမ်းလဵဝ်တြႃးၼႆႉ။ ၼႆႉၵေႃႈ မၼ်းမီးလွင်ႈတၢင်းမၼ်ႈၸႂ်ၵမ်းလဵဝ်ၼၼ်ႉၼႃႇ။ ၵၢၼ်ႁဵတ်းၵၢၼ်တြႃး ဢေႃႈ မၼ်းတေပဵၼ်ၸၢတ်ႈသုတ်းၸၢတ်ႈသဵင်ႈၵဝ်တႄႉ ၼႂ်းၽဝၸၢတ်ႈပၢၼ်ၼႆႉတႄႉ ၵဝ်တေၶတ်းၸႂ်ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်းၵႂႃႇ ၼႂ်းၽဝၸၢတ်ႈလိုၼ်းသုတ်းၼႆႉ။ မၼ်းၵေႃႈပဵၼ်ႁႅင်းၸႂ်ဢၼ်ၼိုင်ႈၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းဢထိထၢၼ်ႇမႃးၵမ်းလႂ်ၵေႃႈ သမ်ႉပဵၼ်ၸိူင်ႉၼၼ် သမ်ႉမႃးတႄႉလူး။ မၼ်းၵေႃႈတေပဵၼ်ၸၢတ်ႈၵမ်းလိုၼ်းသုတ်းတႄႉ ဢီႈလၢႆလႄႈ ဢၼ်ၼႆႉၵေႃႈပဵၼ် ၽိသဵတ်ႇၼႂ်းဝၼ်းမိူဝ်ႈၼႆႉ ပဵၼ်ဢၼ်ထူးသၢၼ်း ဝၼ်းထီႉ 31 လွင်ႈတၢင်းၶူပ်ႉၶူပ်ႇ 3 ပီတဵမ် ၼႃႇ တီႈပေႃႈဝုၼ်းထီး ဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်း မိူင်းၼႃႉ ဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ဢၼ်လႆႈၶဝ်ႈသူၼ်မႁႃၶမ်းၵႂႃႇ သႃႇဢုပတိသေႇသၼိပ်ႉပၢၼ်ႇၼၼ်ႉၼႆၵေႃႈ ဢၼ်ၼႆႉႁဝ်းယူႇတီႈဝတ်ႉၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတွၼ်ႈတီး မိူင်းတႆးပွတ်းၸၢၼ်းၼႆႉၼႆၵေႃႈ ၶုၵ်းၸႂ်လႆႈၶႆႈၸႂ် ထိုင်ဝၼ်းထီႉ 31 ၶွပ်ႈၶူပ်ႇၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈမႄႈၶူးဝႃးဢႃႇၸၢၼ်ႁဝ်း လႆႈမႃးသင်ႇမႃးသွၼ် ယဝ်ႉၵေႃႈ တူဝ်ၸဝ်ႈၵဝ်ႇလႆႈထူပ်းလႆႈၺႃး လႆႈပဵၼ်လုၵ်ႈၼွင်ႉတပႄးမႃး 10 ပီပၢႆၼႆၵေႃႈ ဢဝ်ၶိုၼ်းမႃးလဝ်ႈၼႄ ဢၼ်ႁဝ်းဝႃႈ တီႈဢၼ်လႆႈပဵၼ်လုၵ်ႈၼွင်ႉ တပႄးပေႃႈဝုၼ်လႄႈသင် ဢၼ်ၵေႃႉဢမ်ႇပႆႇလႆႈႁၼ်ပေႃႈဝုၼ်တိူဝ်ႉလႄႈ သမ်ႉၶိုၼ်းလႆႈမႃးႁဵတ်းၵၢၼ်တြႃး ၼႆၵေႃႈ ပိုင်ႈဢိင်လိူဝ်သေ ပေႃႈမႄႈၶူးဝႃးဢႃႇၸၢၼ်ႁဝ်း သႅင်ငဝ်ႈၵဝ်ႉႁဝ်းလႄႈ ဢမ်ႇလူင်ဢမ်ႇလိုမ်း ႁဝ်းပေႃးလႆႈပဵၼ်တီႈ တွင်းၵိုမ်းၵႂႃႇ ဝၼ်းထီႉ 31 ၵူႈပီ ၵူႈပီၼႆၵေႃႈ ႁဝ်းပေႃးၶုၵ်းၸႂ်လႆႈၶႆႈၸႂ်ထိုင် ဢမ်ႇၸႂ်ႈဝႃႈ ႁဝ်းပွႆႇပႅတ်ႈ ပွႆႇၽႃႈ ပွႆႇဝၢင်း ဢမ်ႇၶႂ်ႈၵႂႃႇယူႇၵႂႃႇသဝ်း ဢမ်ႇၸႂ်ႈ။ ႁဝ်းယူႇတီႈလႂ်သဝ်းတီႈလႂ်ၼႆ ပေႃးႁဝ်းယၢင်ႈၸွမ်းသဵၼ်ႈတၢင်း ၶေႃႈသင်ႇၵႂၢမ်းသွၼ်ၶွင်ပေႃႈဝုၼ်ႁဝ်းၼႆၵေႃႈ ႁဝ်းၵေႃႈတေလႆႈႁွတ်ႈၸွတ်ႇထိုင် မိူၼ်ၼင်ႇဢၼ်ၸဝ်ႈၶဝ်ႁွတ်ႈၸွတ်ႇထိုင်ၼင်ႇၵဝ်ႇ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆႉၼႆႉၵေႃႈ ပဝ်ႉမၢႆဢၼ်သုင်သုတ်းၼၼ်ႉၵေႃႈ ၼင်ႇႁိုဝ်လႄႈ ဢုပႃႇတၢၼ်ႇ တၼ်ႇႁႃႇဢုပႃႇတၢၼ်ႇ မၼ်းတေသုတ်းသဵင်ႈၵဵင်ႈႁၢႆၵွၼ်ႇၵေႃႈ ၶတ်းၸႂ်ၵၼ် ၶတ်းၸႂ်ၵူႈမိူဝ်ႈၵူႈဝၼ်းၼၼ်ႉၼႃႇ ၵူႈဝူင်ႈၵူႈလိူၼ်ၼၼ်ႉၼႃႇ မၼ်းတေသုတ်းတေသဵင်ႈမိူဝ်ႈလႂ်ၵေႃႈ ဢဝ်ဝႃႈပဵၼ်တၢင်းၼႃႈ မိူဝ်ႈဢမ်ႇပႆႇသုတ်းပႆႇသဵင်ႈ မိူဝ်ႈဢမ်ႇပႆႇယဝ်ႉပႆႇတူဝ်ႈတိူၼ်ႈၼၼ်ႉၵေႃႈ တေလႆႈၶတ်းၸႂ် တေဝႆႉၵၢၼ်သုၼ်ႇတူဝ် ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉၵေႃႈ တေဝႆႉၵၢၼ်သုၼ်ႇတူဝ်ၼႆႉ ပဵၼ်ဢၼ်လမ်ႇလွင်ႈ။ ၵၢၼ်ဢၼ်တင်းၼမ်ၼႆႉၵေႃႈ တိုၵ်ႉဝႃႈဝႆႉဝႃႈ ပေႃးဢႃႇယု 50 မႃးၼႆႉၵေႃႈ ႁဵတ်းထိုင် 50 မိူဝ်ႈလဵဝ်ၵေႃႈ ဢႃႇယုမႃး 55 ဢဝ် 40 45 ၼႃႇ တင်း 5 ပီၵႂႃႇ တႃႇတေႁဵတ်းပရႁိတ တႃႇတေႁဵတ်းပုၼ်ႈတႃႇၵူၼ်းသုၼ်ႇၼမ် ပုၼ်ႈတႃႇႁႂ်ႈပိူၼ်ႈပေႃးလႆႈႁူႉႁၼ်တြႃးၼၼ်ႉ ဝၢႆးသေၼၼ်ႉမႃးၵေႃႈ တေဢမ်ႇပေႃးၶႂ်ႈလၢတ်ႈၵႃႈႁိုဝ် တေႁဵတ်းမိူၼ်ပေႃႈဝုၼ်ၼၼ်ႉၼႃႇ ပေႃးလၢတ်ႈၵေႃႈလၢတ်ႈၸိုဝ်ႈၸိုဝ်ႈၸႂ်ႈၸႂ်ႈၵမ်းလဵဝ် ဢမ်ႇလူဝ်ႇလၢတ်ႈၵမ်းယၢဝ်းၵမ်းပွၵ်ႈၵမ်းသင်ဢႃႈ။ ပိူဝ်ႈဝႃႈ ၼႂ်းၶၢဝ်းတၢင်း 4-5 ပီၼႆႉၵေႃႈ ယင်းတိုၵ်ႉမီးဝႃႇမီးႁႅင်းၵေႃႈ ၼင်ႇႁိုဝ်လႄႈ သၢမ်တီႈသၢမ်တၢင်း တီႈဢၼ်ႁဝ်းလႆႈတႄႇတင်ႈမႃး ပေႃႈဝုၼ်ႁဝ်းမႃးတႄႇတီႈၼႆႈ ၸဝ်ႈႁဝ်းၵေႃႈသမ်ႉၶိုၼ်း ၼႃႇ ႁဵတ်းၵိင်ႇၽႄၵႂႃႇထႅင်ႈ ၼႂ်းထမ်ႈပွင်ႇၼႃးယိူင်းလႄႈသင် ၼႂ်းဢၼတ်ႉတၼွင်ၶဵဝ် ဝဵင်းတႃႈၶီႈလဵၵ်းလႄႈသင် ၸိူဝ်းၼႆႉၵေႃႈ ၼႂ်းသၢမ်တီႈသၢမ်တၢင်းၼႆႉၵေႃႈ ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ ၵေႃႈတေႁႂ်ႈမၼ်း ပေႃးလႆႈပဵၼ်ပၢင်တြႃးၵႂႃႇၵူႈပီပီ ဢၼ်ဝႃႈဢၼ်မိူၼ်ၼင်ႇ ႁႅင်းၸဝ်ႈၵဝ်ႇပဵၼ်လႆႈၵိုဝ်းၵေႃႈ တေႁဵတ်းၵႂႃႇ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃး တေၵိုတ်းၼၼ်ႉၼႃႇ မီးၵိုဝ်းၵေႃႈဢဝ်မၼ်းဝႃႈၼၼ်ႉၼႃႇ ဝႆႉၶၢဝ်းတၢင်းထိုင် 5 ပီၵႂႃႇ ပေႃး 5 ပီၵေႃႈ ထုၵ်ႇတီႈယူႇ ႁဵတ်းပုၼ်ႈတႃႇသုၼ်ႇတူဝ် ထုၵ်ႇတီႈႁဵတ်းလိၵ်ႈႁဵတ်းလၢႆးၵေႃႈ တေႁဵတ်းဢွၵ်ႇမႃး မိူဝ်ႈၶၢဝ်းယၢမ်းၼၼ်ႉ ဢၼ်သင်ႇဢၼ်သွၼ်ၵေႃႈ တေဢမ်ႇပေႃးၶႂ်ႈသင်ႇၶႂ်ႈသွၼ်ၵႃႈႁိုဝ် မိူဝ်ႈယင်းတိုၵ်ႉမီးႁႅင်းၶႂ်ႈလၢတ်ႈၶႂ်ႈသွၼ်ယူႇၵေႃႈ လူဝ်ႇသွၼ်ၼၼ်ႉၼႃႇၼေႃႈ။ ပေႃးထိုင်မီးႁႅင်းၶႂ်ႈလၢတ်ႈၶႂ်ႈသွၼ်မႃး ၶႂ်ႈဝူၼ်ႉသွင်မႃး ၶႂ်ႈဢိမ်ႇမႃးၵေႃႈ မၼ်းလူဝ်ႇၵတ်းယဵၼ်ၼၼ်ႉၼႃႇ။ မၼ်းၵေႃႈမီးၶိင်ႇမီးၶၢဝ်းမီးယၢမ်းဢႃႈ တေသွၼ် 60 70 80 တေသွၼ်ယူႇတီႈၵေႃႈ မၼ်းတၢင်ႇၼိုင်လႆႈၼင်ႇၵဝ်ႇ။ မၼ်းၵေႃႈလူဝ်ႇၽိုၵ်းၼေႃႇတႅၼ်းၶိူဝ်း ၽိုၵ်းဢၼ်ၽူႈမီးၼမ်ႉၵတ်ႉၼႆလႄႈ မေႃသင်ႇမေႃသွၼ် မေႃၵျၢင်ႉတိုဝ်းၵမ်ၵႂႃႇတၢင်းၼႃႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ လူဝ်ႇထီႇလူဝ်ႇသင်ႇ မၼ်းပဵၼ်တီႈၵဝ်လူး ၽႂ်မႃးသွၼ်လႆႈၼႆ တိုၼ်းမီး ၸႂ်ႈဝႃႈတႃႉၸိူင်ႉၼၼ်။ ၽႂ်မီးၼမ်ႉၵတ်ႉၼမ်ႉၶႅၼ်ႇၼႆၵေႃႈ မႃးဢွၼ်ႁူဝ်ထူဝ်းၼႃႈၵႂႃႇၼႆၵေႃႈ ၶႅၼ်းႁႃတီႈဝႃႈ ၶႅၼ်းၸူမ်း ၶႅၼ်းလီဢႃႈ။ ပေႃးတီႈလႂ်မၼ်းပေႉတူဝ် မိူၼ်ၼင်ႇပေႃႈမႄႈ ပေႃးႁၼ်လုၵ်ႈလၢင်းပေႉတူဝ်ၵေႃႈ ၸူမ်းၸွမ်းၼၼ်ႉၼႃႇ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ။ သြႃႇသုမႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃႈမႄႈၵေႃႈ မိူၼ်ၵၼ် မိူၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးႁၼ်လုၵ်ႈလၢင်းပေႉတူဝ်ၵေႃႈ မႆႈၸႂ်ဢဝ်ၼႃႇ ၵတ်းယဵၼ်ဢဝ်ၼႃႇ။ ပေႃးလုၵ်ႈလၢင်းပေႉတူဝ်ၼႆၵေႃႈ မႆႈၸႂ်ယူႇ မႆႈၸႂ်တႄႉ ဢမ်ႇဝႃႈၼႃႇ ဢမ်ႇၸႂ်ႈဝႃႈ ၵႂႃႇတၢင်းၼႃႈ လိုမ်းတၢင်းလင်တႄႉ ဢမ်ႇပဵၼ်ၸိူင်ႉၼၼ်ၼင်ႇၵဝ်ႇ။ မၼ်းပဵၼ်လၢႆၸိူဝ်ႉလၢႆလွင်ႈ တီႈဢၼ်ႁဝ်းထုၵ်ႇတီႈလႆႈယူႇၵႂႃႇလႄႈ တီႈလႆႈသိုပ်ႇၵႂႃႇလႄႈ တီႈလႆႈမီးလွင်ႈတၢင်းၶၼ်ႇတီႇ မီးလွင်ႈတၢင်းၼဵၵ်ႉၶမ်ႇမပႃႇရမီႇတႄႉတႄႉ ယႃႇပေဝူၼ်ႉပုၼ်ႈတႃႇသုၼ်ႇတူဝ်ၸဝ်ႈၵဝ်ႇ လႄႈဝူၼ်ႉတႃႇသႃႇသၼႃႇ ဝူၼ်ႉတႃႇၶေႃႈသင်ႇၵႂၢမ်းသွၼ် ပေႃႈဢုၼ်ႇထီးႁဝ်းၼၼ်ႉ တေလႆႈႁိူဝ်ႈပိူင်ႇသႂ်ၵႂႃႇ ၵေႃႉပဵၼ်ပေႃႈမႄႈၶူးဝႃးဢႃႇၸၢၼ်ႇႁဝ်းၼၼ်ႉ ၶႅၼ်းၼၼ်ႉၼႃႇ ၵူၼ်းပဵၼ်သြႃႇသုမႃးၼၼ်ႉၵေႃႈ မိူၼ်ပေႃႈမိူၼ်မႄႈ ပေႃးႁၼ်လုၵ်ႈလၢင်းပေႉတူဝ်ၼႆၵေႃႈ ႁူမ်ၸူမ်းၸွမ်း မီးတၢင်းမႆႈၸႂ် မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ပေႃးႁၼ်လီၵေႃႈၸူမ်းၸွမ်း ပေႃးဢမ်ႇပေႉတူဝ်ၵေႃႈ မႆႈၸႂ်ၸွမ်းၼၼ်ႉၼႃႇ။ မၢင်ပွၵ်ႈၵေႃႈ မၼ်းလူဝ်ႇလၢတ်ႈဢွၵ်ႇသူပ်းၼၼ်ႉမၼ်းၵေႃႈ မၼ်းၵေႃႈတေလႆႈတူၺ်းၵၼ် ယူႇၵၼ်ၵႂႃႇ တေႃႇထိုင် ၵူၼ်းႁဝ်းတႄႉၵေႃႈ တၢင်းၼႃႈမၼ်းတေမီးတၢႆၵၼ်ၼႃႇ၊ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်ထႅင်ႈဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈဢမ်ႇပႆႇတၢႆတိူဝ်းၼၼ်ႉၼႆႉ ႁဝ်းယူႇၽဝလႂ် ႁဝ်းယူႇဢၼ်မဵဝ်းလႂ်ၵေႃႈ ႁႂ်ႈႁၵ်ႉၽဝတီႈႁဝ်းယူႇ ႁႂ်ႈၶဝ်ႈၸႂ် ႁႂ်ႈပွင်ႇၸႅင်ႈလႅင်းၸႂ် ၵၢၼ်တီႈႁဝ်းႁဵတ်းယူႇ ႁႂ်ႈမီးယေႃးၼိသေႃးမၼသိၵႃႇရ ႁႂ်ႈမီးသၼ်ႇတ ႁႂ်ႈမီးၸႂ်ပီႇတိ မီးၸႂ်ဝီႇရိယသတိ ႁႂ်ႈလႆႈမီးႁႅင်းႁႃႈပိူင် သတိ ႁွင်ႉဝႃႈ သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ။ ပေႃးႁဵတ်းၸိူင်ႉၼႆၵေႃႈ ဝၼ်းၼိုင်ႈဝၼ်းၼိုင်ႈ ဝူင်ႈၼိုင်ႈဝူင်ႈၼိုင်ႈ လိူၼ်ၼိုင်ႈလိူၼ်ၼိုင်ႈ ပီၼိုင်ႈပီၼိုင်ႈၵေႃႈ ႁဝ်းတေလႆႈထူပ်းလႆႈၺႃးၼင်ႇၵဝ်ႇတြႃးၼႆႉ။ ၶႂ်ႈလႆႈၼႃႇၵေႃႈ ဢမ်ႇလီ၊ ၶၢၼ်ႉၼႃႇၵေႃႈ ဢမ်ႇလီ၊ ဢဝ်ပုင်ႇမၢၼ်ႇၼႃႇ ၵူႈၶိင်ႇၵူႈၶၢဝ်းယၢမ်း မိူဝ်ႈႁဝ်းလၵ်ႉ မိူဝ်ႈႁဝ်းလုၵ်ႉႁဝ်းၼင်ႈ မိူဝ်ႈႁဝ်းၵႂႃႇႁဝ်းပႆၵေႃႈ ယႃႇပေလူင်လိုမ်းတြႃး။ မိူဝ်းၼႃႈလႄႈလင်ၵေႃႈ ႁႂ်ႈမၼ်းၽဵင်ႇပဵင်းၵၼ်၊ လပ်ႉလင်ၵေႃႈ ႁႂ်ႈမိူၼ်ၼင်ႇႁဝ်းႁဵတ်း၊ တၢင်းၼႃႈၵေႃႈ ႁႂ်ႈမိူၼ်ၼင်ႇႁဝ်းႁဵတ်းၼႆႉ မၼ်းၸႂ်ႈတၢင်းၼႃႈပိူင်ၼိုင်ႈ တၢင်းလင်သမ်ႉပိူင်ၼိုင်ႈ ဢမ်ႇမီး ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁိုင်ယဝ်ႉ ၶၢဝ်းယၢမ်းၵေႃႈ ၽေႃးလီယဝ်ႉဢႃႈ။ မၼ်းပဵၼ်ဝၼ်းထူးသၢၼ်း ပဵၼ်ဝၼ်းၽိသဵတ်ႇ တီႈဢၼ်ႁဝ်း ၶုၵ်းၸႂ်လႆႈ ၶႆႈၸႂ်ထိုင် ၵုမ်ႇၵျေးၸူး ပေႃႈမႄႈၶူးဝႃးဢႃႇၸၢၼ်ႇႁဝ်း ႁွင်ႉဝႃႈ ပေႃးဝုၼ်ႇထိဝိၸိတထမ်ႇမၼၼ်ႉၼႆႉၵေႃႈ ၸင်ႇလႆႈဢဝ်တူဝ်ထူပ်း ထမ်းတြႃးဢၼတ်ႉတလႄႈ တူဝ်လႆႈထူပ်းလုမ်းလႃး ႁဵတ်းဝေႇယႃႇဝိၸ်ႉၸ လုမ်းလႃးပေႃးဝုၼ်ႇမႃး။ မိူဝ်ႈပေႃးဝုၼ်ႇယူႇလီၵိၼ်ပၼ်ၵေႃႈ ႁဝ်းၵေႃႈလႆႈသူင်ႇၵူၼ်းမိူဝ်းလုမ်းလႃးဢဝ်လူး။ တူဝ်ၸဝ်ႈၵဝ်ႇၵေႃႈ လႆႈၵႂႃႇလုမ်းလႃးၵေႃႈ လၢႆလိူၼ်ၼင်ႇၵဝ်ႇ။ ပေႃးဝုၼ်ႇသမ်ႉ ႁိုဝ်လိုပ်ႈပွၵ်ႈမႃးတိၵ်းတိၵ်း တၢင်းပုၼ်ႉမီးၽႂ်တူၺ်းၼႆ ၵေႃႈလႆႈၵႂႃႇလုမ်းလႃး 4-5-6 လိူၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းပဵၼ်လုၵ်ႈၼွင်ႉတပႄးၵေႃႈ ပွင်ႇဝႃႈ ႁဝ်းၵေႃႈဢမ်ႇလႆႈပွႆႇလႆႈၽႃႈ။ တီႈဢၼ်ၵမ်းလိုၼ်းသုတ်း ပေႃးဝုၼ်ႇႁဝ်းတေၶဝ်ႈသူၼ်မႁႃၶမ်းၵႂႃႇၼႆႉ ႁဝ်းႁႃးၵူႈၵေႃႉၵေႃႈ လႆႈၵႂႃႇႁွတ်ႈၸွတ်ႇထိုင် လႆႈၵႂႃႇဝႆႈၵႂႃႇသႃ လႆႈၵႂႃႇႁဵတ်းဝေႇယႃႇဝိၸ်ႉၸ လႆႈၵႂႃႇဢုမ်ႈႁွပ်ႇ ဢၢပ်ႇၼမ်ႉဢၢပ်ႇသင် လႆႈၸဵတ်ႉၶီႈၸဵတ်ႉယဵဝ်ႈ လႆႈလုမ်းလႃးမၼ်းၸဝ်ႈၵေႃႈ ၼႆႉပွင်ႇဝႃႈ ႁဝ်းၵေႃႈဢမ်ႇၵိုတ်းၽႆး ဢမ်ႇၵိုတ်းၽိတ်းၵိၼ်ၼႅင်ႈဢႃႈ။ မိူဝ်ႈတူဝ်မၼ်းၸဝ်ႈယူႇၵေႃႈ ႁဝ်းၵေႃႈလႆႈလုမ်းလႃး ထိုင်တီႈတူဝ်မၼ်းၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ႁဝ်းၵေႃႈသမ်ႉလႆႈယၢင်ႈၸွမ်းသဵၼ်ႈတၢင်းတီႈမၼ်းၸဝ်ႈသင်ႇသွၼ်ယူႇၵေႃႈ ဢၼ်ၼႆႉပွင်ႇဝႃႈ လုၵ်ႈႁူႉၵုမ်ႇၵျေးၸူးပေႃႈမႄႈ လုၵ်ႈၼွင်ႉတပႄးႁူႉၵုမ်ႇၵျေးၸူးသြႃႇသုမႃးၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၸွမ်းသဵၼ်ႈတၢင်းပေႃးဝုၼ်ႇၼႆႉၼႆၵေႃႈ ဢၼ်ၼႆႉၵေႃႈပွင်ႇဝႃႈ ႁူႉၵုမ်ႇၵျေးၸူး ယၢင်ႈၸွမ်းသဵၼ်ႈတၢင်းမၼ်းၸဝ်ႈၼင်ႇၵဝ်ႇ။ လီလိူဝ်သေ ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းမႃးႁဵတ်းၵၢၼ်တြႃး တီႈတႄႉမၼ်းပဵၼ်ဢၼတ်ႉတၼႃႇၼေႃႈ။ ႁႂ်ႈႁဝ်းဝူၼ်ႉတူၺ်းလိုၵ်ႉလိုၵ်ႉလီလီ ဢၼတ်ႉတမၼ်းဢမ်ႇမီးသင်ဢဝ်လူး။ ဢုပ်ႉပိူင်ႇၽွင်းငမ်းမၼ်းလႆႈဢၼ်တႄႉလူး။ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ ၼၼ်ႉၼႃႇ ပဵၼ်ဢၼတ်ႉတၼႃႇ။ ၼႂ်းၸႂ်တႄႉ ဢမ်ႇၶႂ်ႈၵႂႃႇလႂ်ၼႃႇ ၶႂ်ႈထူပ်းလႆႈၺႃးၵၼ်ယူႇတိၵ်းတိၵ်း။ ပေႃးဝုၼ်ႇႁဝ်းၵေႃႈ ဢမ်ႇၶႂ်ႈၵႂႃႇတၢင်းလႂ်ၼႃႇ မၼ်းပဵၼ်ၸိူင်ႉၼၼ်ၼေႃႈ။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼ်ပိူၼ်ႈပၢင်သၵုလၼႃႇ မိူဝ်ႈၽြႃးပဵၼ်ၸဝ်ႈတေဢဝ်ၶဝ်ႈသုတ်ႈမႁႃၶမ်းမႃးၵေႃႈ ၽြႃးပဵၼ်ၸဝ်ႈၵေႃႈလွတ်ႈဢၼ်ၼႆႉလူး။ ဢၼိၸ်ႉၸ ဝတ သင်ႇၶႃႇရႃႇ ဢၼိၸ်ႉၸ ဢၼ်ဢမ်ႇမၼ်ႈဢမ်ႇၵိုမ်းၼႆႉ သင်ႇၶႃႇရ လႅၵ်ႈလၢႆႈပိၼ်ႇပုတ်ႈၵႂႃႇတိၵ်းတိၵ်း။ ဝတ သင်ႇၶႃႇရႃႇ ၵွပ်ႈပိူဝ်ႈမီးဝတ သင်ႇၶႃႇရႃႇ မီးလွင်ႈတၢင်းသင်ႇၶႃႇရ လွင်ႈတၢင်းၵိူတ်ႇၵိူတ်ႇတၢႆတၢႆယူႇလႄႈ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈမီးဢုပႃႇတၢၼ်ႇ မီးတၼ်ႇႁႃႇ ၸႂ်တိတ်းၸႂ်ၸပ်းၸႂ်ပႅတ်ႈယူႇလႄႈ ၸင်ႇတေလႆႈၵိူတ်ႇၵိူတ်ႇထဝ်ႈထဝ်ႈပဵၼ်ပဵၼ်တၢႆတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼၼ်ႉၼႃႇ။ ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး ၼႆႉ ပေႃးဝႃႈႁဝ်းလပ်းလႆႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁွင်ႉဝႃႈ ဢုပႃႇတၢၼ်ႇတၼ်ႇႁႃႇယဝ်ႉၼႆၸိုင် ႁဝ်းၸင်ႇတေထိုင်တီႈသုၶၵတ်းယဵၼ်လႆႈဝႃႈ ၸင်ႇတေထိုင်ပဵၼ်ၼိၸ်ႉၸလႆႈဝႃႈ ဢၼ်ၼႆႉ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼ်ႁဝ်းလႆႈမႃးယုင်ႈၼၢမ်ႇၶၼ်ႇထႃႇ တုၵ်ႉၶ ဝတ သင်ႇၶႃႇရႃႇ ဢၼ်ႁဝ်းလႆႈမႃးၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶဢေႃႈဝႃႈ။ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈသင်လႄႈပဵၼ်ႁဵတ်ႇႁႂ်ႈတုၵ်ႉၶ ၵွပ်ႈပိူဝ်ႈႁဝ်းမီးၸႂ်ဢုပႃႇတၢၼ်ႇ ၸႂ်တိတ်းၸႂ်ၸပ်းၸႂ်ၸွႆးၸႂ်ပႅင်း ၵွပ်ႈပိူဝ်ႈမီးတၼ်ႇႁႃႇၵိလေႇသႃႇလူင်လႄႈ မီးဢုပႃႇတၢၼ်ႇ ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼၼ်ႉလႄႈ ၵွပ်ႈပိူဝ်ႈမၼ်းပဵၼ်ဢတ်ႉတၼၼ်ႉၼႃႇ ပေႃးလီဝႃႈတႄႉ ဢၼတ်ႉတၼႆႉ မၼ်းၸႂ်တိတ်းသင်လူး။ ဢုပႃႇတဝယထမ်ႇမိၼေႃး ပေႃးႁူႉၸၵ်းဢၼတ်ႉတယဝ်ႉ ထမ်ႇမိၼေႃး မၼ်းပဵၼ်ဢၼတ်ႉတ ပဵၼ်ထမ်း။ ပေႃးႁူႉၸၵ်းဢၼတ်ႉတၼႆၸိုင် ၵွၵ်းပႅတ်ႈဢတ်ႉတတိတ်ႉထိၼႆႉၼႃႇ။ ဢုပႃႇတဝယထမ်ႇမိၼေႃး ပေႃးဢုပႃႇတၢၼ်ႇတူၵ်းမူတ်းသုတ်းသဵင်ႈ တၼ်ႇႁႃႇတူၵ်းမူတ်းသုတ်းသဵင်ႈၵေႃႈယဝ်ႉ တုၵ်ႉၶဢၼ်ဝႃႈၼႆႉၵေႃႈ သုတ်းသဵင်ႈၵိင်ႈႁၢႆၵႂႃႇ ၶဝ်ႈၵႂႃႇတီႈပဵၼ်သၼ်ႇတိသုၶ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ်။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇယဝ်ႉၵေႃႈ ပဵၼ်သၼ်ႇတိသုၶယဝ်ႉ။ ဢၼတ်ႉတ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတ ဝတ သင်ႇၶႃႇရႃႇဝႃႈ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတဝႃႈ မၼ်းၵိုမ်းဝႃႈ မၼ်းလုၵ်ႉတီႈဢၼိၸ်ႉၸတုၵ်ႉၶမႃးလႄႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈဝႃႈ မၼ်းၶႂ်ႈပဵၼ်သင်ၵေႃႈပဵၼ် ၶႂ်ႈတၢႆပဵၼ်ႁိုဝ်ၵေႃႈပဵၼ် မၼ်းၶႂ်ႈလႅၵ်ႈလၢႆႈၶၢႆႉၸိူဝ်ႉၵေႃႈပဵၼ်ၵႂႃႇတိၵ်းတိၵ်းဝႃႈ ဢၼတ်ႉတ ဝတ သင်ႇၶႃႇရႃႇ။ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈမီးၸႂ်ဢုပႃႇတၢၼ်ႇ ၸႂ်ၸပ်းၸႂ်ပႅင်း မီးတၼ်ႇႁႃႇၵိလေႇသႃႇလူင်ဝႆႉယဝ်ႉလႄႈ ထမ်ႇမႃႇ ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ပေႃးႁူႉႁၼ်တြႃး ႁူႉႁၼ်သၽေႃးထမ်းတြႃး ပေႃးပွင်ႇၸႅင်ႈလႅင်းၸႂ်သၽေႃးထမ်းတြႃး ပွင်ႇၸႅင်ႈလႅင်းၸႂ်သၽေႃးထမ်းတြႃးၼႆႉ ပဵၼ်သင်လႃႇ ပဵၼ်ဢၼတ်ႉတ။ ဢုပႃႇၸိတႃႇ ၼိရုတ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ပေႃးမိူဝ်ႈၼၼ်ႉၵွၼ်ႇ မၼ်းၸင်ႇတေႁွတ်ႈၸွတ်ႇထိုင်ၵႂႃႇတီႈဢမတထၢတ်ႈ ႁွင်ႉဝႃႈ သၼ်ႇတိသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ ႁွတ်ႈလႆႈၼႆ။ ဢၼ်ၼႆႉ ၼႂ်းပၢင်သၵုလၼၼ်ႉ ပေႃးဢဝ်မႃးပိၼ်ႇတူၺ်းၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ။ မၼ်းမီးလွင်ႈဢၵျွင်းဢၵျူဝ်း ၵွပ်ႈပိူဝ်ႈဢၵျွင်းတုၵ်ႉၶ ၸင်ႇတေပဵၼ်ဢၵျူဝ်းတုၵ်ႉၶ။ ပေႃးလပ်းႁဵတ်ႇႁၢၵ်ႈဢဝ်ဢၵျွင်းတုၵ်ႉၶလႄႈၵေႃႈ ဢၵျူဝ်းသုၶမၼ်းၼႆႉ ႁွတ်ႈၵမ်းလဵဝ်ၼႆလႄႈ ဝႃႈမၼ်းပဵၼ်သဵတ်ႈၸႃႇတြႃးသီႇပိူင်ၵမ်းလဵဝ်။ ၼႂ်းပၢင်သၵုလၼၼ်ႉ ႁဝ်းၵေႃႈလႆႈယိၼ်းလႆႈထွမ်ႇ ၵူၺ်းၵႃႈ ႁဝ်းဢမ်ႇႁူႉတီႈပွင်ႇမၼ်းၵႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ ၼႆႉ တီႈပေႃႈဝုၼ်ႁဝ်းလႄႈ ၶဝ်ႈသူၼ်မႁႃၶမ်းၵႂႃႇၼၼ်ႉၵေႃႈ ပေႃးႁဝ်းမႃးၶုၵ်းၸႂ်လႆႈ ၶႆႈၸႂ်ထိုင် ဢမ်ႇမီးၽႂ်လွတ်ႈလႆႈလူး။ မၼ်းၵေႃႈမီးဢၼ်ၼႆႉၸိူဝ်းလွင်ႈ တိုၵ်ႉပဵၼ်တုၵ်ႉၶယူႇတိၵ်းတိၵ်းၼႃႇ မိူဝ်ႈယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇ ဢမ်ႇမီးဢၼ်လႂ်တီႈဢုပ်ႉပိူင်ႇ။ မိူဝ်ႈလႂ်ၶဝ်ႈႁွတ်ႈၸွတ်ႇထိုင် သူၼ်မႁႃၶမ်းၵႂႃႇယဝ်ႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ တွၼ်ႈၼင်ႇမီးၶၼ်ႇထႃႇယူႇၵေႃႈ ယင်းတိုၵ်ႉပဵၼ်သဢုပတိသေႇသၼိပ်ႉပၢၼ်ႇယူႇၵေႃႈ ယင်းတိုၵ်ႉလူဝ်ႇပဵၼ်တုၵ်ႉၶယူႇ။ ယင်းမီးလွင်ႈတၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ်ယူႇ။ ယင်းဢမ်ႇယူႇလီၵိၼ်မၢၼ်ႈ ႁဝ်းလႆႈထူပ်း ႁဝ်းလႆႈလုမ်းလႃး ပေႃႈဝုၼ်မႃးၼၼ်ႉ မၼ်းၸဝ်ႈၵေႃႈယင်းပဵၼ် ယေႃးၵႃႇတၢင်းၸဵပ်းတၢင်းပဵၼ် ယေႃးၵႃႇၵူၼ်းထဝ်ႈၵူၼ်းပဵၼ် ထိုင်တီႈၵမ်းလိုၼ်းသုတ်းမႃးၵေႃႈ ၵႃႈတေလႆႈတၢႆပႅတ်ႈၼႆႉ ပေႃးၵႂၢမ်းၵူၼ်းႁဝ်း ဢၼ်တၢႆၼႆႉ ၶဝ်ၸူမ်းၼႃႇ ဢၼ်ပဵၼ်ၸဝ်ႈရႁၢၼ်းတႃႇ ပၸ်ႉၸေႇၵပုတ်ႉထၶဝ် ၽြႃးပဵၼ်ၸဝ်ႈၼၼ်ႉ ၵွင်ၼၵ်းလူင်ၼႆႉ ၵဝ်တေလႆႈဝၢင်းပႅတ်ႈယဝ်ႉၼႆႉ ၵဝ်တေဢမ်ႇလႆႈႁၢပ်ႇမိူဝ်းယဝ်ႉ။ ဢၼ်မိူဝ်းႁဵတ်းႁၢင်ႈသၢင်ႈပွင်ၵဝ်ၼႆႉ ဢမ်ႇႁူႉၵီႈၽဝၸၢတ်ႈပၢၼ်ၼႆႉ ၵဝ်ၵုမ်ႇၵၢႆပဵၼ်လုၵ်ႈၼွင်ႉတပႄး မိူဝ်းၸႂ်ႉၵိၼ်ၵဝ်မႃးၼႆႉ ပေႃႈလဵင်ႉဢတ်ႉတမႃႇၼလႄႈ မႄႈလဵင်ႉပႃႈလေႃးၽဢိူၺ်း ၵမ်းၼႆႉ ၵဝ်သိမ်းၸၢတ်ႈမိူဝ်းပႅတ်ႈယဝ်ႉ၊ မိူဝ်းတေဢမ်ႇလႆႈပဵၼ် ပေႃႈလဵင်ႉမႄႈလဵင်ႉၵဝ်ထႅင်ႈ၊ ၵဝ်ၵေႃႈတေဢမ်ႇလႆႈပဵၼ်လုၵ်ႈၼွင်ႉမိူဝ်းထႅင်ႈယဝ်ႉၼႆ။ ဢၼ်ၼႆႉ ပေႃးပဵၼ်ၶေႃႈၵႂၢမ်းပေႃႈဝုၼ်ထီးၼင်ႇၵဝ်ႇ တီႈတႅမ်ႈဢွၵ်ႇၼႂ်း တၢင်းယၢင်ႈ ၸဝ်ႈပူႇထီးၼၼ်ႉ ၶၢဝ်းတၢင်းၸဝ်ႈပူႇထီးၼၼ်ႉ မီးၼႂ်းၼၼ်ႉ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽၼၼ်ႉ ဢွၼ်ဢၢႆႈတႃႇသ ၶိုၼ်ႈၵႂႃႇမိူင်းၽီမိူင်းသၢင် လူင်းၵႂႃႇဢပႄႇသီႇၽုမ်ႇမိ ထိုင်ၼႃးလၢႆးလႄႈသင် ပဵၼ်ပဵတ်ႉတႃႇလႄႈသင် ပဵၼ်ဢသုရၵၢႆႇလႄႈသင် ပဵၼ်သတ်းတိရိတ်ႉသၢၼ်ႇလႄႈသင် ၼႆႉ မၼ်းၸဝ်ႈတႅမ်ႈဝႆႉ။ ၶၢဝ်းတၢင်းၸဝ်ႈပူႇထီးၼၼ်ႉ ၼႂ်းထႆးႁွင်ႉဝႃႈ ทางเดินของหลวงพ่อธี ၼၼ်ႉ ဢၼ်ၼၼ်ႉၵေႃႈ ပေႃႈဝုၼ်ထီးႁဝ်းတႅမ်ႈၼႂ်းပပ်ႉလိၵ်ႈဝႆႉၼၼ်ႉၼႃႇ။ ဢၼ်ၼႆႉၵေႃႈ ဢၼ်ႁဝ်းလႆႈၽတ်းလူၽတ်းတူၺ်းၵေႃႈ မီးၼႂ်းၼၼ်ႉမူတ်းလူး။ ပိူၼ်ႈႁွင်ႉဝႃႈ ပေႃးၶဝ်ႈသူၼ်မႁႃၶမ်းၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇယဝ်ႉၵေႃႈ ၵွင်ၼၵ်းလူင် တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် မၼ်းၵေႃႇသၢင်ႈႁိူၼ်းဝႆႉၼၼ်ႉ ၵွႆပႅတ်ႈပင်းပႅတ်ႈယဝ်ႉ ဢမ်ႇလႆႈဝႅၵ်ႇဝႆႉထႅင်ႈယဝ်ႉ ၸူမ်းၵၼ်ၼႃႇ။ ၸဝ်ႈရႁၢၼ်းတႃႇပိူၼ်ႈ ပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈပိူၼ်ႈ တႃႇတေလႆႈတၢႆၼႆႉ ၸူမ်းၼႃႇဝႃႈ။ မၼ်းဝႅၵ်ႇမႃးႁိုင်ယဝ်ႉလူးၼေႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း ႁၼ်လႄႈသင် ဝူၼ်ႉလႄႈသင် ႁိုင်ၽဵင်ႇပဵင်းၵၼ် ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ဝူၼ်ႉတုၵ်ႉၶၼၼ်ႉပဵၼ်ဢၼတ်ႉတ ထမ်းမီးႁၼ်ၼႃႇ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄး သၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ႇ ၸပ်းယၢႆႈ ၸိမ်းယွတ်ႇ ပဵၼ်လု ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄး သၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ႇ ၸပ်းယၢႆႈ ၸိမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ပေႃႈဝုၼ်ထီးၼင်ႇၵဝ်ႇ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဝ်းမႃးၼင်ႈ ၼင်ႈႁႂ်ႈၸဵပ်းၵိူတ်ႇ ၸဵပ်းၵႅၼ်ႇတူင်ႉတွတ်ႇ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ႁၼ်ႁဵတ်ႇၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင် ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ႁဵတ်ႇသုၶသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပဵၼ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဝုၼ်ထီးၼင်ႇၵဝ်ႇ။ ဢၼ်လႂ်လႃႇ ဢၼ်မီး ဢၼ်ၸႂ်ႈဝႃႈပဵၼ်ၵႂၢမ်းသွၼ် ၶွင်ပေႃႈဝုၼ်ထီးၼၼ်ႉ ဢၼ်ၼႆႉၵေႃႈ ႁဝ်းၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ။ ႁဝ်းၵႆႉလႆႈလႄႇလႆႈယိၼ်းမႃးႁိုင်ၼႃႇ။ ဝႃႈပေႃးဢမ်ႇဢဝ်ၶေႃႈသင်ႇၵႂၢမ်းသွၼ် ၶွင်ပေႃႈဝုၼ်မႃး ဢဝ်ၶေႃႈသင်ႇၵႂၢမ်းသွၼ်ၸဝ်ႈၵဝ်ႇ သွၼ်တိၵ်းတိၵ်း မၼ်းၸႂ်ႈၸိူင်ႉၼၼ်။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းၸႂ် ဢၼ်ႁဝ်းလႆႈမႃးႁေႃးၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းလႆႈမႃးၵျၢင်ႉၵူႈမိူဝ်ႈၵူႈဝၼ်းၼႆႉ ၼႆၵေႃႈ ၼင်ႇႁဝ်းႁႃး ပေႃးတေပွင်ႇၸႅင်ႈလႅင်းၸႂ်ၵႂႃႇ ႁဝ်းပေႃးတေလႆႈၶုၵ်းၸႂ်လႆႈၶႆႈၸႂ်ထိုင် ႁေႃးသင်ႇၵႂၢမ်းသွၼ်ၼၼ်ႉၼႆၵေႃႈ ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢၼ်ၼႆႉၵေႃႈပဵၼ်ၶေႃႈသင်ႇၵႂၢမ်းသွၼ်ၶွင်ပေႃႈဢုၼ်ႇထီးၼင်ႇၵဝ်ႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉတူၺ်းလီလီ လႆႈသဵင်ႈဢၼ်မၼ်းပေႃႇမႃးၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵိူဝ်ၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်းပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။